ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ်ၵမ်လပ်းတႆး လွင်ႈမႃးဝႃႈလႆႈယူႇ 15 ၶမ်ႈ၊ လိူၼ် 3 လွင်ႈမိူင်းဝႃႈလႆႈယူႇ 14 ၶမ်ႈ၊ ပီၶရိတ်ႉ ဝၼ်းထီႉ 17 လိူၼ်ၸၼ်ႇၼဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ ၼႃႇ တီႈဝၢၼ်ႈတိုၵ်းသီႇၸၼ်ႉ ဝၢၼ်ႈၼမ်ႉၸမ်း ၼႃႇ ဝၢၼ်ႈပေႃႈဢွၵ်ႇ ၸၢႆးတၢၼ်း မႄႈဢွၵ်ႇ ၼၢင်းဢိူၺ်ၼူၼ်း ၽွမ်ႉၶွပ်ႈၶူဝ်း တင်းမူတ်းတင်းသဵင်ႈ သီႇယႅၵ်ႈၾႆးလႅင် ႁိူဝ်ႉဢႃးထွၼ်း ၼိုင်ႈ သွင် ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႆႉၵေႃႈ ႁွတ်ႈထိုင်မႃး ပဵၼ်ၶမ်ႈၶိုၼ်း ၵမ်းလိုၼ်းသုတ်း ပဵၼ်ၶမ်ႈၶိုၼ်း တီႈဢၼ်ႁဝ်းဝႃႈ တေလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵမ်းလိုၼ်းသုတ်းၼႆလႄႈ ၼႂ်းၶၢဝ်းတၢင်း တီႈဢၼ်ႁဝ်းတေလႆႈဢွၼ်ၵၼ် ၵျၢင်ႉတိုဝ်းၵမ်ၵႂႃႇ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ၼႆႉၵေႃႈ ဢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈၼႆႉၼႆႉၵေႃႈ ယိူင်းၸူးထိုင် ၵေႃႉပဵၼ်သြႃႇသုမႃး ပေႃႈဝုၼ်ႇထီး ဝိၸိတထမ်ႇမ ႁူဝ်ပဝ်ႈလူင် ဢၼတ်ႉတဝိပတ်ႉသၼႃႇ ပဵၼ်ၸဝ်ႈတႆးႁဝ်းၼႆႉ ၶွပ်ႈၶူပ်ႇမႃးယူႇ 4 ပီ ပူၼ်ႉမႃးယူႇ 17 ဝၼ်း မိူဝ်ႈၼႆႉၼႆႉၵေႃႈ ဢၼ်ၼႆႉ ဢဝ်လွင်ႈတၢင်းၼႆႉလႄႈ ယိူင်းၸူးထိုင် ပူႇၸေႃႇပူႇၸႃႇထိုင် ၵေႃႉဢၼ်ပဵၼ်သြႃႇငဝ်ႈၵဝ်ႉႁဝ်း တီႈလႆႈမႃးသင်ႇသွၼ်ႁႂ်ႈႁဝ်း ပေႃးလႆႈႁူႉၸၵ်းဢၼတ်ႉတ ယဝ်ႉၵေႃႈ ႁဝ်းဝႃႈပဵၼ်လုၵ်ႈၼွင်ႉတပႄး ၵေႃႈသမ်ႉၶိုၼ်းပဵၼ်ၼေႃႇတႅၼ်းၶိူဝ်းလႄႈ သိုပ်ႇသၢႆၸႂ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၼႃႇ ဢၼ်ဝႃႇတ လွင်ႈၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ မီးဝႆႉၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈယၢမ်ႈၸွမ်းသဵၼ်ႈတၢင်း သင်ဝႃႈႁဝ်းပဵၼ်ၵူၼ်းၼႆၵေႃႈ ႁဝ်းတေလႆႈမီးသြႃႇၼၼ်ႉၼႃႇၼေႃႈ၊ မီးၶူးဝႃးဢႃႇၸၢၼ်ႇၼၼ်ႉၼႃႇ၊ ပဵၼ်ပေႃႈ ပဵၼ်တိုင်းပေႃႈ ပဵၼ်တိုင်းမႄႈႁဝ်းၼၼ်ႉၼႃႇ။ ဢၼ်ႁဝ်းၵိူတ်ႇမႃးၼႂ်းလေႃးၵၼႆႉ ႁဝ်းမီးပေႃႈမီးမႄႈ၊ တႃႇၵိူတ်ႇႁဝ်းမႃး ဢၼ်ၵိူတ်ႇၼႂ်းထမ်းတြႃးၼၼ်ႉ သမ်ႉပဵၼ်ပေႃႈမႄႈၼႂ်းထမ်း မိူၼ်ၼင်ႇပဵၼ်ဢူႈ မိူၼ်ၼင်ႇပဵၼ်မႄႈႁဝ်း တင်းသွင်ၵေႃႉ။ ယွၼ်ႉပိူဝ်ႈၼၼ်လႄႈ ဢဝ်လွင်ႈတၢင်းဢၼ်ၼႆႉလႄႈ သမ်ႉၶိုၼ်း ပူႇၸေႃႇပူႇၸႃႇ ၼင်ႈတြႃး ၽိုၵ်းဝႆႉဝၢင်းတူဝ်ဝၢင်းၸႂ် တီႈဢၼ်ၸဝ်ႈႁဝ်းလႆႈသင်ႇလႆႈသွၼ်လႆႈႁေႃးမႃး တေႃႇထိုင်ပေႃးၶဝ်ႈသူၼ်မႁႃႇၶမ်းၵႂႃႇ သမ်ႉၶိုၼ်းဢၼ်ႁဝ်းႁႃး တေပဵၼ်လုၵ်ႈၼွင်ႉပွင်ပၢႆ ဢၼ်ၵဝ်ႇလႄႈသင် ဢၼ်ၵၢင်လႄႈသင် ဢၼ်တိုၵ်ႉမႃးမႂ်ႇၼၼ်ႉလႄႈသင် ၼႆၵေႃႈ ႁႂ်ႈႁူႉလွင်ႈ ၵၢၼ်ဢၼ်ႁဝ်း လူဝ်ႇလႆႈမေႃတွပ်ႇၵုမ်ႇၵျေးၸူး ၶူးဝႃးပေႃႈမႄႈဢႃႇၸၢၼ်ႇႁဝ်းၼၼ်ႉ ၵွပ်ႈပိူဝ်ႈၶဝ်ၸဝ်ႈတႄႉၵေႃႈ ယိူင်းၸူးထိုင် လုၵ်ႈႁၵ်ႉလုၵ်ႈၼွင်ႉတပႄး တင်းမူတ်းတင်းသဵင်ႈၼႆႉ ၼင်ႇႁိုဝ်လႄႈ ပေႃးတေပူၼ်ႉတုၵ်ႉၶ ၼင်ႇႁိုဝ်လႄႈ ပေႃးတေထိုင်သုၶ တီႈၵတ်းယဵၼ် ၼင်ႇႁိုဝ်လႄႈ ပေႃးတေပိၵ်ႉဢပႄႇသီႇၽုမ်ႇမိလႆႈ ၼင်ႇႁိုဝ်လႄႈ ပေႃးတေပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၵေႃႈ ဝႃႈပေႃႈမႄႈၶူးဝႃးဢႃႇၸၢၼ်ႇ ၵေႃႉလႂ်သေဢမ်ႇဝႃႈ တီႈဢၼ်ပိူၼ်ႈၶၢမ်ႈပူၼ်ႉၵႂႃႇတၢင်းၾင်ႇပုၼ်ႉယဝ်ႉၼႆႉ ၶဝ်ႈၵႂႃႇတီႈပဵၼ်ဢၼုပတိသေႇသၼိပ်ႉပၢၼ်ႇယဝ်ႉၼႆႉၵေႃႈ မိူဝ်ႈၶဝ်တိုၵ်ႉၸဝ်ႈတိုၵ်ႉယူႇၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈႁူႉလႆႈပွင်ႇၼၼ်ႉၼႆႉၵေႃႈ ၶဝ်ၸဝ်ႈၵေႃႈသိုပ်ႇႁဵတ်း ပိုတ်ႇပၢင်တြႃးမႃး ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆလႄႈ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇႁၢႆဢမ်ႇၶၢတ်ႇ ၵႂႃႇၼႆၵေႃႈ ႁဝ်းၵေႃႈသမ်ႉၶိုၼ်းပဵၼ်လုၵ်ႈၼွင်ႉတပႄးလႄႈ သမ်ႉၶိုၼ်းဢဝ်လွင်ႈတြႃး တီႈဢၼ်မၼ်းၸဝ်ႈလႆႈထူပ်း လႆႈဢၼ်မႃးၸီႉသင်ႇသွၼ်ပၼ်ႁဝ်းၼႆလႄႈ ဢၼ်ႁဝ်းၵေႃႈတေႃႇတႄႉလႆႈထူပ်းဢိတ်းဢွၼ်ႇ ပေႃးတေဢဝ်ၶိုတ်းတႄႉၵေႃႈ မၼ်းၶိုတ်း ပေႃးသြႃႇသုမႃးႁဝ်းၼင်ႇၵဝ်ႇ တေႃႇတႄႉၶီႈလႅပ်ႈတိၼ်ဢိတ်းၼိုင်ႈၵေႃႈ ယင်းပႆႇၶိုတ်းၵွၼ်ႇ။ ၵူၺ်းၵႃႈ ဢမ်ႇၶိုတ်းၸိူင်ႉႁိုဝ်ၼႆၵေႃႈ တေႃႇတႄႉဢၼ်မီးဝႆႉၸိူင်ႉႁိုဝ် တူဝ်ထူပ်းလႆႈၸိူင်ႉႁိုဝ် ဢၼ်လႆႈပဵၼ်လုၵ်ႈၼွင်ႉတပႄး ပေႃႈဝုၼ်ႇထီးမႃး ၼႂ်းၶၢဝ်းတၢင်း 15 ပီလုမ်းလုမ်းၼႆႉၼႆၵေႃႈ သမ်ႉၶိုၼ်းဢဝ်မႃးသင်ႇ မႃးဝွၵ်ႇၵၢဝ်ႇၼႄ ဢၼ်ႁဝ်းႁႃး ၽူႈဢၼ်သူၼ်ၸႂ် ၼႂ်းၵၢၼ်ၵျၢင်ႉတိုဝ်းၵမ် လွင်ႈတၢင်းသဵၼ်ႈတၢင်း ဢၼ်တေဢွၵ်ႇပူၼ်ႉမူၼ်ႉလွတ်ႈ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈလႆႈမႃးသပ်းလႅင်း ၵူႈမိူဝ်ႈၵူႈဝၼ်းၼႃႇ တေႃႇထိုင် ဝၼ်းထီႉ 10 ႁွတ်ႈထိုင်မႃး ဝၼ်းထီႉ 17 ဢၼ်ၼႆႉၵေႃႈ ပဵၼ်တီႈဢၼ်ၶမ်ႈၶိုၼ်း ၵမ်းလိုၼ်းသုတ်း ၵူၺ်းၵႃႈ မၼ်းသုတ်းယူႇသေတႃႉၼႆၵေႃႈ ၶိုၼ်းမိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆၵေႃႈ ႁဝ်းယႃႇပေသုတ်းၼၼ်ႉၼႃႇၼေႃႈ။ ၵေႃႈၵႃႈႁေႃၵႃႈႁိူၼ်းႁဝ်းၵေႃႈ ႁႂ်ႈလႆႈၶုၵ်းၸႂ်လႆႈၶႆႈၸႂ်ထိုင် ၵၢၼ်တီႈဢၼ်ႁဝ်းမႃးၽွမ်ႉႁူမ်ႈၵၼ်လႄႈ လႆႈမႃးပိုတ်ႇပၢင်တြႃးၼၼ်ႉ ၼင်ႇႁိုဝ်လႄႈ ဝၼ်းၼႃႈထႃႈပၢႆမႃး တေၽုတ်းတေပေႃႇ တေမီးမႃးၸိူင်ႉႁိုဝ်ၼႆ ၽႂ်ပဵၼ်လႆႈၸိူင်ႉႁိုဝ်ၼႆၵေႃႈ ၸွႆႈၵၼ်ဝူၼ်ႉ ၸွႆႈၵၼ်ၶိတ်း ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၵႂႃႇ။ တၢင်းၼႃႈၵေႃႈ ပိူဝ်ႈၵူၼ်းႁဝ်း ၵူၼ်းၵဝ်ႇႁဝ်းၵေႃႈမီး ၵူၼ်းမႂ်ႇႁဝ်းၵေႃႈမီး ႁဝ်းဝႃႈၼႆ ၵူၼ်းၵဝ်ႇၵေႃႈၵႄႇ ၵူၼ်းမႂ်ႇႁဝ်းၼမ်။ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေသိုပ်ႇသၢႆၸႂ် သႃႇသၼႃႇၽြႃးပဵၼ်ၸဝ်ႈၼၼ်ႉၼႆၵေႃႈ မၼ်းတေလႆႈၸွႆႈလိူဝ်ၵၼ်။ တႄႉဝႃႈ မုၼ်ၸဝ်ႈလႄႈ တေလႆႈႁဵတ်းလႆႈမူတ်းမူတ်းၵေႃႈ ဢမ်ႇလႆႈၼင်ႇၵဝ်ႇ ပေႃးဢမ်ႇမီးဢုပႃႇသၵ်ႉ ဢုပႃႇသိၵႃႇ ဢမ်ႇမီးမုၼ်ၸဝ်ႈ ဢမ်ႇမီးမႄႈၶၢဝ်ၶဝ် ၼႂ်းပုတ်ႉထဝေႃးရိသတ်းသီႇ ပေႃးဢမ်ႇမီးသီႇဢၼ်ၼႆႉၼႆၵေႃႈ ဢမ်ႇသိုပ်ႇၵႂႃႇလႆႈၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ ပိုင်ႈဢိင်မုၼ်ၸဝ်ႈပႃးလဵဝ်ၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးတၵႃႇ တႃႇတေႁဵတ်းလဵင်ႉလူလဵင်ႉသွမ်းၼၼ်ႉ တႃႇတေႁဵတ်းဝေႇယႃႇဝၸ်ႉၸၼႆႉၵေႃႈ မုၼ်ၸဝ်ႈဢမ်ႇႁဵတ်းလႆႈ။ ပေႃးတၵႃႇႁဝ်းၶဝ် ဢမ်ႇမီးၵၼ် ၽွမ်ႉႁူမ်ႈၵၼ် ပၼ်ဝႃႇပၼ်ႁႅင်းၵၼ် ပေႃးဝႃႈ ၼူၵ်ႉၸွၵ်ႇပေႉလႅမ်ၶႃးၼၼ်ႉၼႃႇ ၸၢင်ႉႁၢၼ်ႉပေႉတုမ်ႇမႆႉၼၼ်ႉၼႃႇ ၽႂ်ႁဵတ်းလႆႈၵေႃႈ ၵေႃႈဢဝ်တၢမ်းၵမ်လင်းၸဝ်ႈၵဝ်ႇ။ ႁဝ်းမီးၸေႇတၼႃႇၸိူင်ႉႁိုဝ်ၼႆၵေႃႈ လွင်ႈတၢင်းၸေႇတၼႃႇႁဝ်းတႄႉၼႆၵေႃႈ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်းလႄႈ ဝႆႉမႃးႁဵတ်းလႆႈ ဢမ်ႇၸႂ်ႈ။ ႁဝ်းမီးၸေႇတၼႃႇ ႁူမ်ၸူမ်းၸွမ်း ဢၼ်ပိူၼ်ႈလႆႈႁဵတ်းလႆႈၸၢင်ႈ လႆႈတိုဝ်းလႆႈၵမ် ႁဝ်းဢမ်ႇပဵၼ်လႆႈၼႆၵေႃႈ ႁဝ်းႁူမ်ၸူမ်းၸွမ်းပိူၼ်ႈၵေႃႈ လႆႈဝႃႈပဵၼ် မၼေႃးၵုသူဝ်ႇ။ ဝၸီႇၵုသူဝ်ႇၼႆၵေႃႈ ဢၼ်ႁဝ်းလႆႈမွၵ်ႇၵၼ်မႃးၼၼ်ႉၼႃႇ ႁဝ်းမီးပၢင်တြႃး ပိူၼ်ႈႁဵတ်းပၢင်တြႃး မႃးလႄႈ ႁဝ်းဢွၼ်ၵၼ်ၵႂႃႇၼင်ႈ ဢွၼ်ၵၼ်ၵႂႃႇၸၢင်ႈတူၺ်း ၸိမ်းတူၺ်းလႄႈ ဢၼ်ၼႆႉ ႁဝ်းလႆႈမွၵ်ႇသွၵ်ႇၵၢဝ်ႇၼႆႉၵေႃႈ လႆႈဝႃႈပဵၼ် ဝၸီႇၵုသူဝ်ႇၼႃႇ။ ၵေႃႈၼႂ်းၵႃႇယၵုသူဝ်ႇၼႆႉ လိူဝ်သေၼၼ်ႉၵေႃႈ တူဝ်ႁဝ်းၵေႃႈ သမ်ႉလႆႈမႃးၸၢင်ႈ မႃးတိုဝ်း မႃးၵမ်ၸွမ်းၼႆႉ ဢၼ်ၼႆႉၵေႃႈ ပွင်ႇဝႃႈၵုသူဝ်ႇ လႆႈဝႃႈမၼ်းတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းဢႃႈ။ ၵွပ်ႈပိူဝ်ႈၼၼ်တႄႉ ယႃႇပေပႂ်ႉၵေႃႉလဵဝ် လူဝ်ႇလႆႈၽွမ်ႉႁူမ်ႈၵၼ်ၼၼ်ႉၼႃႇ မၼ်းၸင်ႇတေပဵၼ်ဢၼ်လဵဝ်ၵၼ်လႆႈ မၼ်းၸင်ႇတေလူင်းႁိူဝ်းလမ်လဵဝ်ၵၼ်လႆႈ မၼ်းၸင်ႇတေထိုင်ၾင်ႇတၢင်းၼႃႈလႆႈ။ ပေႃးမၼ်းၶၢတ်ႇၵႂႃႇဢၼ်လႂ်ဢၼ်ၼိုင်ႈၼႆၵေႃႈ မၼ်းဢမ်ႇသူမ်ပုၼ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဝႃႈ ဢွၼ်ၵၼ်မႃးႁဵတ်း ၸၢင်ႈတိုဝ်းၵမ်ယူႇၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇၶၢတ်ႇဢမ်ႇပုတ်း ပဵၼ်ဢၼ်တီႈၽွမ်ႉႁူမ်ႈၵၼ်ယူႇ ဝႃႈၸိူင်ႉၼၼ်သေတႃႉၼႆၵေႃႈ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေပဵၼ်ၶၢဝ်းယၢဝ်းၵႂႃႇတၢင်းၼႃႈၼၼ်ႉၼႆ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းႁဝ်းၵေႃႈ ႁဝ်းၵေႃႈလူဝ်ႇႁဵတ်းၵႂႃႇမၢၼ်ႇမၢၼ်ႇ ပဵၼ်လႆႈဝၼ်းၼိုင်ႈပွၵ်ႈၵေႃႈလီ သွင်ပွၵ်ႈၵေႃႈလီ ၶႅၼ်းလိူဝ်ႁဝ်းဢမ်ႇႁဵတ်းလႃးလႃးၼၼ်ႉၼႃႇ။ လွင်ႈၶေႃလွင်ႈယွၼ်းႁဝ်းၼၼ်ႉ ဢမ်ႇပေႃးလူဝ်ႇယွၼ်းၼမ် ဢမ်ႇပေႃးလူဝ်ႇၶေႃၼမ်ဢႃႈ ဢမ်ႇပေႃးလူဝ်ႇလၢတ်ႈၼမ်ဢႃႈ။ မိူၼ်ၼင်ႇႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ ပေႃးႁဝ်းယူႇႁေႃယူႇႁိူၼ်းႁဝ်းႁင်းၵူၺ်းၵေႃႈ ဝႆႈၽြႃးတြႃးသင်ႇၶႃႇ လူႇၶၼ်ႇထႃႇႁႃႈပိူင်ပၼ်ၽြႃးတြႃးသင်ႇၶႃႇ လိူဝ်သေၼၼ်ႉၼႆၵေႃႈ ၵၼ်ႇတေႃးဢရိယႃႇၵေႃႈ ႁဝ်းၵေႃႈၼင်ႈလပ်းတႃၵေႃႈ လူဝ်ႇတူၺ်းတူဝ်တူၺ်းၸႂ် တူၺ်းတြႃးၼႂ်းတူဝ်ၼႂ်းၸႂ်ႁဝ်းဢႃႈ မၼ်းဢမ်ႇပေႃးလူဝ်ႇလႆႈသုၵ်ႉသၵ်ႉႁၢင်ႈၼမ်ဢႃႈ။ ၵမ်ႈၼမ်တႄႉ ႁဝ်းၵႆႉလၢတ်ႈၼမ် ႁဝ်းၵႆႉပၼ်ၼမ် ႁဝ်းသမ်ႉယွၼ်းၼမ် ၵူၺ်းၵႃႈ ဢၼ်ႁဵတ်းသမ်ႉဢမ်ႇပေႃးမီးၼၼ်ႉၼႃႇ မၼ်းၵေႃႈဢမ်ႇမီးတီႈလႂ်ပၼ်ၼင်ႇၵဝ်ႇ ဢၼ်ႁဵတ်းမၼ်းသမ်ႉၵႄႇ ဢၼ်ပၼ်သမ်ႉၼမ်ၼႆၼေႃႈ။ ႁဝ်းဝႃႈလၢႆးၼႆႉ မၼ်းပဵၼ်လၢႆးငၢႆႈ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းႁဝ်းၵေႃႈႁဵတ်းၸွမ်း ၵူၺ်းၵႃႈ ပေႃးႁဝ်းယူႇၸွမ်းဝတ်ႉၸွမ်းဝႃး ၸွမ်းပိူၼ်ႈၼႆၵေႃႈ ႁဝ်းတေၵႂႃႇၶတ်းပိူၼ်ႈၵေႃႈ သမ်ႉဢမ်ႇလီၼင်ႇၵဝ်ႇ။ ႁဝ်းၼႆႉယူႇၸွမ်းၵၢၼ်ၵူၼ်းၼႃႇၼေႃႈ။ ႁဝ်းၵေႃႈၵႃႈလႆႈယူႇတီႈလႂ်ၵေႃႈ ၵႃႈတေလႆႈဢဝ်ၼၼ်ႉပဵၼ်ပိူင်မၼ်းၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းပွၵ်ႈမႃးႁေႃမႃးႁိူၼ်း ပဵၼ်တီႈသုၼ်ႇတူဝ်ႁဝ်းတႄႉၵေႃႈ ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းလႆႈၼင်ႇၵဝ်ႇ။ ပေႃးႁဝ်းၵႂႃႇၼႂ်းၵၢင်ၵႄႈပိူၼ်ႈၼႆၵေႃႈ ႁဝ်းၵႂႃႇၶတ်းပိူၼ်ႈၵေႃႈ သမ်ႉဢမ်ႇလီၼႆ။ ဢၼ်ၼႆႉၵေႃႈ လူဝ်ႇမေႃယူႇမေႃသဝ်းၵႂႃႇ။ ဢမ်ႇၸႂ်ႈဢၼတ်ႉတ ဢမ်ႇဢဝ်သင်သေၸိူဝ်ႉသေလွင်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဵတ်းၵၢၼ်ဢၼ်လႂ်ၵေႃႈ လူဝ်ႇၶဝ်ႈၸႂ်ၵၢၼ်ဢၼ်ၼၼ်ႉ။ မဵဝ်းႁဝ်းယူႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းယူႇၸွမ်းဝတ်ႉၸွမ်းဝႃး ယူႇၸွမ်းၼႂ်းၵႄႈသင်ၶူမ်း ၼႂ်းၵႄႈၵူၼ်းတင်းၼမ်တႄႉၵေႃႈ ႁဝ်းတေၵႂႃႇၶတ်းပိူၼ်ႈၵူႈၸိူဝ်ႉၵူႈလွင်ႈၵေႃႈ ဢမ်ႇလႆႈ။ လူဝ်ႇသမ်ႉလူဝ်ႇလႆႈတူၺ်းၼင်ႇၵဝ်ႇ။ ပေႃးႁဝ်းၶတ်းၼႆ ႁဝ်းတေယူႇယၢပ်ႇ ပေႃးႁဝ်းဢမ်ႇပေႃးလူဝ်ႇၶတ်းၼၼ်ႉၼႃႇ ၸိုဝ်ႈၵေႃႈႁဵတ်းၸိူင်ႉၼၼ်ၵႂႃႇ။ ၵူၺ်းၵႃႈ ပိူင်လူင်မၼ်းတႄႉ မၼ်းမီးတီႈတူဝ်တီႈၸႂ်ႁဝ်းၼၼ်ႉၼႃႇ။ ပေႃးႁဝ်းၶႂ်ႈႁဵတ်းသုၼ်ႇတူဝ်တႄႉတႄႉၼႆၵေႃႈ ႁဝ်းၵေႃႈလူဝ်ႇယူႇဢၼ်တီႈဢမ်ႇပေႃးသုၵ်ႉသၵ်ႉသင် ႁဝ်းယူႇႁေႃယူႇႁိူၼ်းႁဝ်း ႁဵတ်းၵႂႃႇၵေႃႈလႆႈၼင်ႇၵဝ်ႇ။ ၵူၺ်းၵႃႈ မၼ်းယၢပ်ႇဢႃႈၼေႃႈ။ ဢၼ်ႁဝ်းယူႇႁေႃယူႇႁိူၼ်းႁဝ်းၼႆႉ ၵႃႈၸူဝ်ႈမၼ်းတေႁဵတ်းလႆႈပဵၼ်လႆႈၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ ၵၢၼ်မၼ်းၼမ်ၼႃႇ။ ၵူၼ်းၵေႃႈမေႃ ဢူၼ်မေႃၼႃႇ ၵၢၼ်ၵေႃႈၼမ်ၼႃႇ မၼ်းႁႃၶေႃႈဢၢင်ႈလၢႆၸိူဝ်ႉလၢႆလွင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇပဵၼ်ၼၼ်ၼႆၵေႃႈ မၼ်းဢမ်ႇမီးၼင်ႇၵဝ်ႇ ပၢင်တြႃးၼႆႉ။ ပေႃးမၼ်းၵတ်းယဵၼ်ၵူႈတီႈၵူႈတၢင်းတႄႉ ၵွပ်ႈပိူဝ်ႈမၼ်းၵတ်းယဵၼ်ၵူႈတီႈၵူႈတၢင်း မၼ်းလေႃးလႄးသုၼ်သၢၼ်ၵၼ်ၼႃႇ။ ဢၼ်လႂ်တႄႉ ဢၼ်လႂ်ဢမ်ႇတႄႉ ဢၼ်လႂ်ထုၵ်ႇ ဢၼ်လႂ်ဢမ်ႇထုၵ်ႇ မၼ်းဢမ်ႇႁူႉၼႃႇ။ လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ မၼ်းဢမ်ႇၸႂ်ႈတေယွၼ်းဢဝ်လႄႈ ၶေႃဢဝ်လႄႈ သူးတွင်းဢဝ်လႄႈ လႆႈ မၼ်းဢမ်ႇလႆႈဢႃႈ။ ပေႃးႁဝ်းဢမ်ႇမႃးႁဵတ်း ဢမ်ႇမႃးၸိမ်းတူၺ်းၵေႃႈ ႁဝ်းဢမ်ႇႁူႉ ဢရသႃႇတြႃးၼႆႉ မၼ်းပဵၼ်ၸိူင်ႉႁိုဝ်။ ၼႆႉ ႁဝ်းဢွၼ်ၵၼ်မႃးၸိမ်းတူၺ်း ဢရသႃႇ ပွင်ႇဝႃႈ မိူဝ်ႈႁဝ်းႁဵတ်းလူႇလူႇ ငဝ်ႈပိုင်းမၼ်းတႄႉၵေႃႈ လိူဝ်ၸႂ်ႁင်းၽႂ်ႁင်းမၼ်းယူႇ။ 2-3 ဝၼ်းၼႆႉ မၢင်ၵေႃႉမၼ်းၼၢဝ်သႂ်ႇ ၶႆႈသႂ်ႇ ဢၼ်ၼၼ်ႉမၼ်းၸၢမ်းႁဝ်းဢႃႈၼေႃႈ။ ၵူၺ်းၵႃႈ မွၵ်ႈ 3 ဝၼ်းၼႆႉ ပေႃးပူၼ်ႉ 3 ဝၼ်းၵႂႃႇၵေႃႈ မၼ်းၵေႃႈႁိုဝ်ဝႃႈ ၵေႃႈဝဝ်တူဝ်ဝဝ်ၸႂ်ၼင်ႇၵဝ်ႇ။ မိူဝ်ႈႁဵတ်း 3 ဝၼ်းၼႆႉ လိူဝ်ၸႂ် 2-3 ဝၼ်းၼႆႉ ပေႃးၶႂ်ႈလႅၼ်ႈပွၵ်ႈ ၵူၺ်းၵႃႈ ပေႃးမၼ်း 3 ဝၼ်း 4 ဝၼ်းၵႂႃႇၵေႃႈ မၼ်းၵေႃႈ ပေႃးႁူႉတီႈပွင်ႇမၼ်းယဝ်ႉၵေႃႈ မၼ်းၵေႃႈၵႂႃႇငၢႆႈငၢႆႈလူမ်လူမ်မႃးသႄႉ။ မိူဝ်ႈပႆႇႁူႉတီႈပွင်ႇၼႆႉ ဢၢပ်ႈမၼ်းယၢပ်ႇၼႃႇ လိူဝ်ၸႂ်ၼႃႇ တုၵ်ႉၶၼႃႇ။ ၸႂ်ၼႆႉ ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ မႃးၵူႈသမ်ႇၵူႈသႅၼ်းပိူင်ဢႃႈ လိူဝ်ဢူၵ်းလိူဝ်ၸႂ်ၼႃႇ။ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ဢွင်ႇၵႂႃႇႁင်းၽႂ်ႁင်းမၼ်းၼႃႇ လုၼ်ႈၼႆႉ။ ၵေႃႈၽၢၼ်ႇပူၼ်ႉမႃးလႆႈလီဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ ၵမ်းလိုၼ်းသုတ်း တီႈဢၼ်ႁဝ်းတေလႆႈမႃးၽွမ်ႉႁူမ်ႈၵၼ်လႄႈ ဢွၼ်ၵၼ်ၵျၢင်ႉတိုဝ်းၵမ်တြႃးၵႂႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းတေဢမ်ႇလူင်တူဝ်တိုမ်းၶိင်းၼႆၵေႃႈ ႁဝ်းၵေႃႈၸင်ႇတေလႆႈပၼ်ဢဝ်ဝၢၼ်ႇတႃႉဢီးလွၼ်ႇဢီးၼိုင်ႈ ႁႂ်ႈလႆႈႁဝ်းပေႃးတေဢဝ်သႂ်ႇဢူၵ်းသႂ်ႇၸႂ်ႁဝ်းၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈ ပဵၼ်ၶိူင်ႈဢၼ်တီႈႁဝ်းတေႁဵတ်းႁဝ်းတိုဝ်းၵမ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆလႄႈ ၵေႃႈၵႃႈႁေႃၵႃႈႁိူၼ်းၼႆၵေႃႈ ႁဝ်းယႃႇပေလူင်လိုမ်း ႁဝ်းၵေႃႈလူဝ်ႇႁဵတ်းၵၢၼ်ႁဝ်းၵႂႃႇတိၵ်းတိၵ်း။ ပေႃးယဝ်ႉၵၢၼ်တၢင်ႇၸိူဝ်ႉတၢင်ႇလွင်ႈ ႁဝ်းၵေႃႈလူဝ်ႇၼင်ႈလပ်းတႃယူႇႁွင်ႈၽြႃး တင်ႈဢထိထၢၼ်ႇတီႈၽြႃးလီလီဢႃႈၼေႃႈ။ ယႃႇပေၵႂႃႇၼင်ႈတီႈႁွင်ႈၼွၼ်းဢႃႈ၊ ပေႃးၼင်ႈႁွင်ႈၼွၼ်းၼႆ ဢမ်ႇလႆႈ၊ ပေႃးၼင်ႈပၵ်းၶိတ်ႉပႅတ်ႈဢဝ်။ ပေႃးၼင်ႈၽြႃး သွင်ႇၼႃႈၽြႃး မၼ်းတေဢႃးၼႃႇၽြႃးဢိတ်းၼိုင်ႈၼၼ်ႉၼႃႇ။ ဢဝ်တီႈလွင်ႈတၢင်းဢႃးၼႃႇဢိတ်းၼိုင်ႈ ဢဝ်တီႈလွင်ႈတၢင်းၵဵင်းၸႂ်ဢိတ်းၼိုင်ႈၵေႃႈ မၼ်းတေသၵ်းသႃႇ။ ပေႃးဢဝ်တီႈၼွၼ်းဝႃႈတႄႉ မၼ်းဢမ်ႇလႆႈ။ ပေႃးၼင်ႈၵႂႃႇၵေႃႈ ပေႃးၵူၼ်ႉမႃးၵေႃႈ လူမ်ႉပႅတ်ႈလႄႈယဝ်ႉ။ မၼ်းပေႃးၶႂ်ႈမၢၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် တေၶဝ်ႈဢူၵ်းၶဝ်ႈၸႂ်လီလီငၢမ်းငၢမ်းၼၼ်ႉၼႆၸိုင်ၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းၶႃသၢႆႉၵေႃႈလႆႈ ၶႃသၢႆႉထပ်းၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း လၢႆးဢၼ်ႁဝ်းၼင်ႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၼင်ႈၸိူင်ႉၼၼ်ၼၼ်ႉၼႆ ပေႃးႁဝ်းဢမ်ႇထပ်းသၢႆႉထပ်းၶႂႃၼႆၸိုင် မၼ်းတေပဵၼ်ႁိုဝ်လႃႇၼႆ ပေႃးမၼ်းၸဵပ်းမႃးၼႆ မၼ်းတင်ႈလပ်ႉလႆႈ ယူႇလၢႆလႄႈ ၼင်ႈၶႃၵႆႇၵုတ်ႇၼႆႉ သၢင်ႇထုၵ်ႇလိူဝ်ပိူၼ်ႈၼႃႇ။ ပေႃးႁဝ်းၼင်ႈၵုတ်ႇၼႆတႄႉၵေႃႈ ပေႃးႁဝ်းၸဵပ်းမႃးတႄႉ မၼ်းၶႂ်ႈဝိတ်းၵႂႃႇဝိတ်းမႃး မၼ်းၶႂ်ႈၶွၼ်းၵႂႃႇၶွၼ်းမႃး။ ပေႃးႁဝ်းၼင်ႈၶႃတၢင်ႇႁဝ်းၼႆၸိုင် မၼ်းတေႁၼ်လီဢႃႈ တူဝ်ႁဝ်းၵေႃႈၼိမ်မႃး ၸႂ်ႁဝ်းၵေႃႈၼိမ်မႃး မၼ်းၸဵပ်းဢဝ်သေတႃႉၼႆၵေႃႈ ႁႂ်ႈယိူၼ်ႉဢဝ် ၵမ်းၵေႃႈ မၼ်းတေႁၢႆၵႂႃႇၼင်ႇၵဝ်ႇ၊ မၼ်းယူႇထႃႇဝရ မၼ်ႈၵိုမ်းလႆႈ တွင်ႈတႃဝၼ်းၼႆႉ မၼ်းယင်းဢမ်ႇတဵင်ႈယူႇၼႃႇ။ ပေႃးထိုင်ၶိင်ႇတူၵ်းၵေႃႈတူၵ်းၼင်ႇၵဝ်ႇ ဢမ်ႇၸႂ်ႈဝႃႈမၼ်းတဵင်ႈယူႇတိၵ်းတိၵ်းလူး။ မီးဢၼ်လႂ်တီႈမၼ်းယူႇထႃႇဝရ မၼ်ႈၵိုမ်းလႆႈ တေႃႈၼင်ႇလူၵ်ႈၵုၼ်ဢၼ်ႁဝ်းယူႇမိူဝ်ႈလဵဝ်ၵေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ ယင်းတေလူႉတေၵွႆတေပင်းယူႇၼႃႇ၊ မၼ်းတေၶႃႈလႃႇႁင်လႄႈ တူဝ်ႁဝ်းၼၼ်ႉ ဢမ်ႇၶႂ်ႈၵႂႃႇၵေႃႈ ၵႃႈတေလႆႈၵႂႃႇ၊ ဢမ်ႇၶႂ်ႈတၢႆၵေႃႈ ၵႃႈတေလႆႈတၢႆဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းဢၼ်ႁဝ်းဢမ်ႇပႆႇလႆႈတၢႆလိူဝ်ၼၼ်ႉၵေႃႈ ႁဝ်းလူဝ်ႇႁႃတၢင်း ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈတၢႆထႅင်ႈ၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇထႅင်ႈၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇႁႃလွၵ်းလၢႆးမၼ်းၼၼ်ႉၼႃႇ။ ယိင်ႈၸႂ်ႁဝ်းသုၵ်ႉသၵ်ႉ ၸႂ်ႁဝ်းပူင်ႇပိဝ်ၵေႃႈ ဢၼ်ၼၼ်ႉၼႃႇ မၼ်းပဵၼ်တီႈမေႃႇ တီႈႁဵတ်းႁႂ်ႈႁဝ်းၵိူတ်ႇထႅင်ႈ။ ၸႂ်ႁဝ်းယုင်ႈ ၸႂ်ႁဝ်းသုၵ်ႉၵိူဝ်ၵေႃႈ ဢၼ်ၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းၵိူတ်ႇထႅင်ႈ။ ပေႃးႁဝ်းၸႂ်ၼိမ်မႃး ၸႂ်ဢမ်ႇသုၵ်ႉဢမ်ႇသၵ်ႉ ဢမ်ႇၵႂႃႇဝူၼ်ႉလွင်ႈပိူၼ်ႈ ဢမ်ႇၵႂႃႇမႆႈၸႂ်လွင်ႈပိူၼ်ႈ ဢမ်ႇၵႂႃႇၶီၸႂ်လွင်ႈပိူၼ်ႈၼႆၵေႃႈ ၸႂ်ႁဝ်းၵွႆႈၼိမ်မႃးၼႆႉ လွင်ႈဢၼ်တႃႇႁဝ်းတေတႄႇပတိသၼ်ႇထေႇၼၼ်ႉၵေႃႈ ပွတ်းလူင်း ၸႂ်ႁဝ်းၵေႃႈၼိမ်ၶိုၼ်ႈၼႃႇ။ ၸႂ်ဢၼ်သုၵ်ႉသၵ်ႉ ၸႂ်ဢၼ်ၶီမွင်ၵေႃႈ မၼ်းဢမ်ႇမီးၼၼ်ႉၼႃႇ။ မၼ်းဢမ်ႇႁၼ်လႆႈၵမ်းလဵဝ်ၼႆၵေႃႈ မၼ်းတိုၼ်းႁၼ်လႆႈၵမ်းလႂ်ၵမ်းၼၼ်ႉၵမ်းလဵဝ်ဢႃႈ။ မၼ်းတုၵ်ႉၶဢဝ်သေတႃႉၼႆၵေႃႈ ၸႂ်ႁဝ်းၼႆႉၼိမ်မႃး။ ၸင်ႇဝႃႈ တုၵ်ႉၶတူဝ်မၼ်းထိုင် မၼ်းတၢၼ်ႇတုၵ်ႉၶၸႂ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵိတ်ႇတူဝ်ယူႇလႆႈ ၵိတ်ႇၸႂ်ယူႇယၢပ်ႇ ဢၼ်မၼ်းဝႃႈၼၼ်ႉၼႃႇ။ ဢၼ်ၼႆႉ ႁဝ်းဢဝ်တူဝ်မႃးပဵၼ်တိုၼ်းၼႆလႄႈ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၵတ်းယဵၼ် ပေႃးတေလႆႈသၢမ်းသႃႇၵႂႃႇ ၼင်ႇႁိုဝ်လႄႈ ပေႃးတေမေႃဝႆႉဝၢင်းၸႂ်ၵႂႃႇ။ ၵၢၼ်ဢၼ်ႁဝ်းၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ ဢၼ်ႁဝ်းထုၵ်ႇလီလႆႈၼႃႇလိူဝ်ပိူၼ်ႈၼႆႉ မၼ်းမီးယူႇသၢမ်ဢၼ်။ သုၶၼႂ်းမိူင်းၵူၼ်းလႄႈသင်၊ သုၶၼႂ်းမိူင်းၽီမိူင်းသၢင်လႄႈသင်၊ သုၶၼိပ်ႉပၢၼ်ႇလႄႈသင်။ ဢၼ်ၼႆႉ သၢမ်သုၶၼႆႉ ႁဝ်းလူဝ်ႇၶတ်းၸႂ်ႁႂ်ႈမၼ်းလႆႈ။ ၵၢၼ်ႁဝ်းၵိူတ်ႇမႃးပဵၼ်ၵူၼ်း သုၶၼႂ်းမိူင်းၵူၼ်းၼၼ်ႉ ႁဝ်းယူႇလီၵိၼ်ဝၢၼ် ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ပေႃးယူႇပေႃးၵိၼ်ၵႂႃႇ ႁဝ်းဢမ်ႇပဵၼ်ၼီႈပဵၼ်ၶွတ်ႇ ပိူၼ်ႈမႃးၼိၸ်ႉၸၵ်းႁဝ်း ႁဝ်းၵေႃႈဢမ်ႇၵႂႃႇၼိၸ်ႉၸၵ်းပိူၼ်ႈ၊ ႁဝ်းယူႇယႃႇပေႃးပဵင်းၵႂႃႇ ယူႇတၢမ်မီးတၢမ်ၵိူတ်ႇ ဢမ်ႇသၢင်ႈၽႃရ ဢမ်ႇသၢင်ႈလွင်ႈတၢင်းမႆႈတၢင်းႁွၼ်ႉၸဝ်ႈၵဝ်ႇၼႆၵေႃႈ ပွင်ႇဝႃႈသုၶၼင်ႇၵဝ်ႇ။ ဢမ်ႇၸႂ်ႈဝႃႈမၢၵ်ႈမီးလီပဵၼ်လႄႈ ပဵၼ်ၶုၼ်ဝၢၼ်ႈၶုၼ်မိူင်းဝႃႈ ပဵၼ်ၼၢႆးဢမ်းၽိူဝ်းဝႃႈ ပဵၼ်ၽူႈဝႃႈရႃႇၸၵၢၼ်ဝႃႈၸိူင်ႉၼႆ ပဵၼ်မႄႈထပ်းဝႃႈၸိူင်ႉၼႆ ပဵၼ် สส ပဵၼ်ၵူၼ်းယႂ်ႇၵူၼ်းလူင် ပဵၼ်ၼၢင်းႁေႃၶုၼ်ႁေႃၶမ်းၵေႃႈ မၼ်းဢမ်ႇၸႂ်ႈပဵၼ်တီႈဢၼ်ပျေႃႇတႄႉဝႃႈ။ ဢၼ်ပျေႃႇတႄႉတႄႉ ႁဝ်းၵိူတ်ႇမႃးၼိုင်ႈၽဝၸၢတ်ႈၼိုင်ႈၼႆႉ ႁဝ်းယူႇႁေႃယူႇႁိူၼ်းၵေႃႈ မၼ်းဢမ်ႇပဵၼ်တၢင်းမႆႈတၢင်းႁွၼ်ႉ၊ လုၵ်ႈလၢၼ်ႁဝ်းၵေႃႈ ဢမ်ႇပဵၼ်ဢၼ်မႆႈဢၼ်ႁွၼ်ႉယွၼ်ႉႁဝ်းၼၼ်ႉၼႃႇ၊ ႁဝ်းၵေႃႈ ဢမ်ႇႁွၼ်ႉမႆႈယွၼ်ႉၶဝ်။ လွင်ႈယူႇလွင်ႈသဝ်းၵေႃႈ ပေႃးယူႇပေႃးၵိၼ်ၵႂႃႇ ႁဝ်းဢမ်ႇမီးၼီႈမီးသိၼ် မီးငိုၼ်းမီးၶမ်းၼမ်သေတႃႉၼႆၵေႃႈ ပိူၼ်ႈလူႇၵေႃႈႁဝ်းလႆႈလူႇ ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼွၼ်းၵေႃႈႁဝ်းလႆႈၼွၼ်းမိူၼ်ၵၼ်ယူႇ။ ဢၼ်ၼႆႉပွင်ႇဝႃႈ သုၶမိူင်းၵူၼ်းၼၼ်ႉ။ တေဝႃႈ တေသုၶၼႆႉ တေမွၵ်ႈၵႃႈႁိုဝ်လႃႇ မၼ်းမီးမိူဝ်ႈတိုၵ်ႉၼင်ႇၵဝ်ႇ။ ပေႃးတေဢဝ်လွင်ႈၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၵိူတ်ႇမႃးၽဝၸၢတ်ႈပၢၼ်ၵူၼ်းၼိုင်ႈၸၢတ်ႈၼႆႉ ဢၼ်ပျေႃႇၼႃႇလိူဝ်ပိူၼ်ႈၼႆႉ မိူဝ်ႈၵိၼ်ၼႆႉ မိူဝ်ႈၼွၼ်းၵႄႈၼႃႇ လိူဝ်သေၼၼ်ႉၼႆႉ မၼ်းမီးတီႈပျေႃႇတီႈလႂ်လႃႇ။ လိူဝ်သေလူဝ်ႇတုၵ်ႉၶ လူဝ်ႇႁဵတ်းၵၢၼ်ၵႄႈၼႃႇ။ တၢင်းပျေႃႇတႄႉတႄႉၵေႃႈ မၼ်းမီးယၢင်ႇတႄႉ။ ၼႂ်းသုၶမိူင်းၵူၼ်းၵၢင်ၼႆႉ သင်ဝႃႈၵေႃႉလႂ်ပႆႇမီး ၶတ်းၸႂ်ႁဵတ်းႁႂ်ႈမၼ်းမီး မၼ်းလူဝ်ႇပႂ်ႉႁႂ်ႈမၼ်းမီးမႃးၼမ်ၼမ် ၵွႆးပျေႃႇ ဢမ်ႇၸႂ်ႈ။ ဢၼ်လမ်ႇလွင်ႈၼႆႉ ႁဝ်းယႃႇပေသၢင်ႈၽႃႇရၼႃႈတီႈ ႁဝ်းယႃႇပေသၢင်ႈတၢင်းမႆႈ ယႃႇပေႁႃတၢင်းမႆႈ။ ပေႃးႁဝ်းယူႇၸိူင်ႉၼႆၵႂႃႇၵေႃႈ မၼ်းၵေႃႈပျေႃႇၵႂႃႇႁင်းမၼ်းယူႇ ၼႂ်းလူၵ်ႈလေႃးၵလူင်ၼႆႉ။ ၵူၺ်းၵႃႈ ပျေႃႇၵႂႃႇယူႇၸိူင်ႉၼႆသေတႃႉၼႆၵေႃႈ မၼ်းပဵၼ်တီႈဢၼ်ၵတ်းယဵၼ်သိူဝ်းသႃႇလႆႈဝႃႈ ၵုမ်ႇၵႃႈၵိၼ်ၶွင်ၵဝ်ႇၵေႃႈ ဢမ်ႇယဝ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပိူၼ်ႈၸင်ႇတေမီးလွင်ႈတၢင်းတႃႇၼ သီႇလ လွင်ႈတၢင်းသမထ လႄႈ ဝိပသ်သၼႃႇၼၼ်ႉၼႃႇ။ ပေႃးၶႂ်ႈႁႂ်ႈၸၼ်ႉၶႅမ်ႉလႅပ်ႈလိူဝ်ၼႆထႅင်ႈၼႆၵေႃႈ လူဝ်ႇၶတ်းၸႂ်ႁႂ်ႈပဵၼ်ၶုၼ်ၽီၼၢင်းၽီႁႂ်ႈလႆႈၼၼ်ႉၼႃႇ။ ၵမ်းၼႆႉ ပျေႃႇၼႂ်းလူၵ်ႈလေႃးၵၼႆႉ မၼ်းပႆႇၶႃႈလႃႇႁင်ဝႃႈ မၼ်းၶိုၼ်းဢၼ်ပျေႃႇၼႂ်းမိူင်းၽီဝႃႈ မိူင်းသၢင်ၶဝ်ဝႃႈ။ ဢၼ်ၼၼ်ႉၵေႃႈ တေလႆႈႁဵတ်းၸိုဝ်ႈၵႂႃႇလႃႈ။ ၼႂ်းမိူင်းၽီမိူင်းသၢင်ၼၼ်ႉၼႆၵေႃႈ ႁဝ်းဢၼ်လမ်ႇလွင်ႈၼႆႉ ႁဝ်းလူဝ်ႇမီးသိၼ် ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈ လူဝ်ႇယူႇလူၺ်ႈၸွမ်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မေႃႁၵ်ႉလုၵ်ႈႁၵ်ႉလၢၼ် မေႃႁၵ်ႉပီႈႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉၼႃႇ။ မေႃယိုၼ်ႈမေႃပၼ်ပၼ်ပိူၼ်ႈ ၵၢၼ်ႁဝ်းပဵၼ်လႆႈမီးလႆႈ ႁဝ်းလူဝ်ႇႁူမ်ၸူမ်း မေႃႁူမ်ၸူမ်းၸွမ်းပိူၼ်ႈ။ ပိူၼ်ႈမၢၵ်ႈမီးလီပဵၼ်ၵေႃႈ လူဝ်ႇမေႃႁူမ်ၸူမ်းၸွမ်းပိူၼ်ႈ၊ ပိူၼ်ႈတူၵ်းတႅမ်ႇတူၵ်းယွၵ်ႇၵေႃႈ လူဝ်ႇမေႃဢီးလူပိူၼ်ႈ။ ထိုင်ၵႄႈၵမ်းလိုၼ်းသုတ်းမႃးၼႆၵေႃႈ ၸွႆႈဢမ်ႇလႆႈ ၵႃႈၵႃႈလႆႈဝၢင်းပႅတ်ႈၼင်ႇၵဝ်ႇ။ ႁဝ်းတေၵႂႃႇၵုမ်ႇၵႃႈၸႂ်တိတ်းၸႂ်ၸပ်းၸႂ်ပႅတ်ႈၵေႃႈ ႁႃဢမ်ႇယဝ်ႉၼင်ႇၵဝ်ႇ။ ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈ ဝႆႉၸႂ်ၽိူဝ်ႇၽႄႇ ပုၼ်ႈတႃႇၵူၼ်းတင်းၼမ်။ ပေႃးႁဝ်းလႆႈလီ ၶႂ်ႈႁႂ်ႈပိူၼ်ႈလႆႈလီ၊ ဢၼ်ပိူၼ်ႈယၢပ်ႇ ႁဝ်းၵေႃႈၶႂ်ႈၸွႆႈ ၸိူင်ႉၼႆ မၼ်းပဵၼ်သဵၼ်ႈတၢင်း ၼၼ်ႉၵေႃႈ ႁဝ်းၵႆႉၵႆႉဢဝ်သိၼ်ႁႃႈ ဢမ်ႇၵႃးဢဝ်သိၼ်ပႅတ်ႇပႃးၼႆၵေႃႈ ဢၼ်ၼၼ်ႉၼႃႇ မၼ်းတေပဵၼ်သဵၼ်ႈတၢင်း တီႈဢွၼ်ႁဝ်းၵႂႃႇမိူင်းၽီ ဢွၼ်ႁဝ်းၵႂႃႇမိူင်းသၢင်ၼၼ်ႉၼႆၵေႃႈ တေလႆႈႁဵတ်းသမထ။ ဢၼ်ၼႆႉမၼ်းပဵၼ်သုၶ တီႈၼႂ်းမိူင်းၶူင်းၵၢင်လႄႈ ၼႂ်းမိူင်းၶူင်းၵၢင်ၼၼ်ႉ ဢၼ်ဝႃႈမႃးမိူဝ်ႈၸဝ်ႉ ဢၼ်သုၶၼႂ်းမိူင်းၽီလႄႈမိူင်းသၢင်ၼၼ်ႉ ၵူၺ်းၵႃႈ မၼ်းပဵၼ်တီႈဢၼ်ယဝ်ႉဢႃႈ။ သုၶၼႂ်းမိူင်းၶူင်းၵၢင် ၼႂ်းမိူင်းၽီမိူင်းသၢင်ၼၼ်ႉ မၼ်းယင်းႁဵတ်းႁႂ်ႈႁဝ်းတၢႆၵိူတ်ႇယူႇဢႃႈ။ ပေႃးဢမ်ႇဝႃႈသုၶ ဢမ်ႇႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပေႃးဢမ်ႇပႆႇလပ်းဢပႄႇသီႇၽုမ်ႇမီးလႆႈ ပေႃးဢမ်ႇပႆႇပိုတ်ႇၽတူၼိပ်ႉပၢၼ်ႇလႆႈၼၼ်ႉၼႆၵေႃႈ ယင်းပဵၼ်တီႈဢၼ်ဝႆႉဝၢင်းၸႂ်တိူဝ်ႉဝႃႈ။ ယႃႇပေယုမ်ႇယမ်ဝႃႈ ဢၼ်ႁဝ်းလႆႈလူႇလႆႈတၢၼ်းမႃးၼမ်ၼႆႉ ပဵၼ်သင်ၵေႃႈတိူင်းမၼ်းၼႃႇ တၢႆၵေႃႈ ၵေႃႈတေဢမ်ႇတုၵ်ႉၶၼင်ႇၵဝ်ႇယဝ်ႉၼႆ ၸႂ်ႈဝႃႈ ၸၢင်ႈဝႆႉဝႆႉၸႂ်လႆႈတႄႉတႄႉဝႃႈၼၼ်။ ၵၢၼ်ႁဝ်းလႆႈလူႇလႆႈတၢၼ်းမႃး မၢင်ၸိူဝ်ႉမၢင်လွင်ႈၼႆႉ ႁဝ်းလူႇလူၺ်ႈလွင်ႈၽိတ်းသိၼ်ၽိတ်းထမ်းၼႃႇ။ ပေႃးႁဝ်းလူႇႁဝ်းတၢၼ်း ၵူႈၸိူဝ်ႉၵူႈလွင်ႈမႃး ႁဝ်းလူဝ်ႇႁဵတ်းပွႆးႁဵတ်းလဵတ်းလၢမ်းၸိူင်ႉၼႆ လူဝ်ႇၶႃႈဢသၢၵ်ႈသၢႆၸႂ်ပိူၼ်ႈတၢႆ ၸိူင်ႉၼႆလႄႈသင်ၼႆ လူဝ်ႇၵိၼ်လဝ်ႈမဝ်းယႃႈ ၸိူင်ႉၼႆလႄႈသင် လူဝ်ႇပျေႃႇပျေႃႇမူၼ်ႈမူၼ်ႈၼၼ်ႉလႄႈသင်ၼႆ ထိုင်တီႈႁဝ်းႁဵတ်းၵုသူဝ်ႇၼႆႉ တေႃႇတႄႉႁဵတ်းၵမ်းၼိုင်ႈၵေႃႈယဝ်ႉ။ မိူၼ်ႁဝ်းႁဵတ်းသင်ၵေႃႈယဝ်ႉယႃႇ ႁဵတ်းဢၼ်လႂ်ၵေႃႈ မၼ်းလေႃးလေးသုၼ်သၢၼ် ၸွမ်းလွင်ႈတၢင်းၽိတ်းသိၼ်ၽိတ်းထမ်းမူတ်းၼႆႉ မၼ်းပွင်ႇဝႃႈ မၼ်းပဵၼ်တႃႇၼဢၼ်ၸႅတ်ႈတိူဝ်ႉဝႃႈ မၼ်းလူဝ်ႇလွတ်ႈလႅဝ်းဝႃႈၼႆ တေဢမ်ႇလႆႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆဝႃႈ တေဢမ်ႇလႆႈလဵင်ႉလဝ်ႈလဵင်ႉယႃႈလဵင်ႉသင်ဝႃႈ လွင်ႈဢပၢႆႇယမုၵ်ႉ တင်းမူတ်းတင်းသဵင်ႈၼႆႉ ႁႂ်ႈလွတ်ႈၽေးဝႃႈ ပေႃးပဵၼ်လႆႈတႄႉ သိၼ်ႁႃႈၶေႃႈၼႆႉ ႁႂ်ႈလွတ်ႈဝႃႈ ၸင်ႇတေပဵၼ်တႃႇၼဢၼ်လီဝႃႈ။ ပေႃးဝႃႈမၼ်းလွတ်ႈလႆႈၼႆႉ မၼ်းယင်းတိုၵ်ႉဢၼ်ပဵၼ်တႃႇၼသုၼ်သၢၼ်လေႃးလေးၵၼ်ယူႇ။ သင်ဝႃႈႁဝ်းၶုၵ်းၸႂ်လႆႈတႃႇၼၼႆၸိုင်ၼႆႉ ဢၼ်ပဵၼ်ၽီပဵတ်း ၽီၵႆႇ ၽီဝူဝ်း ၽီၵႂၢႆးၼႆႉ ၶဝ်တေမႃးတိုဝ်ႉၸၼ်ႁဝ်းဢႃႈ။ ပေႃးသူဢမ်ႇႁူႉႁဵတ်းတၢင်းလူႇၵေႃႈ ဢမ်ႇလႆႈတၢႆ ၵွပ်ႈပိူဝ်ႈသူႁဵတ်းတၢင်းလူႇၼႆႉ ၵႆႇတေတၢႆယွၼ်ႉႁဝ်းလၢႆတူဝ် ပဵတ်းတေတၢႆယွၼ်ႉႁဝ်းလၢႆတူဝ် မူတေတၢႆယွၼ်ႉႁဝ်းလၢႆတူဝ် ဝူဝ်းၵႂၢႆးသမ်ႉတေတၢႆယွၼ်ႉႁဝ်းလၢႆတူဝ် ဢမ်ႇႁူႉ ပႃတေတၢႆယွၼ်ႉႁဝ်းလၢႆတူဝ်ၵေႃႈ ဢမ်ႇႁူႉၼၼ်ႉၼႃႇၼေႃႈ။ ၶဝ်ၸိူဝ်းၼၼ်ႉၼႃႇ ၶဝ်တေမႃးတိုဝ်ႉတူဝ် ၼၼ်ႉၼႃႇ ပေႃးၵႂႃႇၶုၵ်းၸႂ်လႆႈၵၢၼ် ဢၼ်ႁဝ်းလႆႈလူႇလႆႈတၢၼ်းမၼ်း ပေႃးဢမ်ႇပဵၼ်ဢၼ်ၸႅတ်ႈဢၼ်ၸၢင်ႇၼႆၵေႃႈ သမ်ႉပဵၼ်ဢပျၢတ်ႈၼင်ႇၵဝ်ႇဢႃႈ။ တေဝႃႈၶုၵ်းၸႂ်လႆႈသိၼ်ၼႆၵေႃႈ ႁဝ်းၵႂႃႇၼွၼ်းဝတ်ႉၼွၼ်းဝႃး လႆႈပဵၼ်သိၼ် လႆႈပဵၼ်သိၼ် ႁဝ်းၵေႃႈဢမ်ႇပႆႇႁူႉၼႃႇ။ မၢင်ၵေႃႉ ႁဝ်းမိူဝ်းၼွၼ်းဝတ်ႉယူႇ ပိူၼ်ႈၼွၼ်းၵေႃႈၼွၼ်းမိူၼ်ပိူၼ်ႈၸိူင်ႉၼၼ်ၼႃႇ။ ပေႃးထိုင်ၵႂႃႇတီႈဝတ်ႉတီႈဝႃး ဢမ်ႇလဝ်ႈၵၼ်ၵၼ်ၼႃႇ။ ၶႂ်ႈလွင်ႈၵဝ်ႇလွင်ႈလင် ၶႂ်ႈလွင်ႈမိူဝ်ႈတိုၵ်ႉပဵၼ်ဝၢဝ်ႇပဵၼ်သၢဝ် ၶႂ်ႈလွင်ႈတိုၵ်ႉမူၼ်ႈတိုၵ်ႉပျေႃႇၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၵပ်းထမ်း ဢမ်ႇၸႂ်ႈၵပ်းတြႃးလူး။ ပိူၼ်ႈၵႂႃႇဝတ်ႉၵႂႃႇဝႃးၼႆႉ ပိူၼ်ႈလူဝ်ႇမီးသိၼ်မီးထမ်းၼႃႇ။ လူဝ်ႇတူၺ်းသမထၼႃႇ လူဝ်ႇမီးသိၼ်မီးထမ်း လူဝ်ႇထိင်းဢိၼ်ႇတရေႇၸဝ်ႈၵဝ်ႇ လူဝ်ႇထိင်းၸႂ်ထိင်းသူပ်းထိင်းတူဝ်ၼႃႇ။ မၼ်းဢမ်ႇပဵၼ်ၸိူင်ႉၼၼ်ၼေႃႈ ပေႃးဢမ်ႇၵႂႃႇၸပ်းတီႈၸပ်းတၢင်းမၼ်းၵေႃႈ ပဵၼ်ဢၼ်ၶီႈၵႄႉၵၼ် ပဵၼ်ဢၼ်ၶွႆၵၼ် ႁိမ်တီႈယူႇတီႈသဝ်းၵၼ်ၸိူင်ႉၼႆၼႆႉ ဢဝ်လႆႈလူႇလႆႈတၢၼ်းဝႆႉလူး။ သဝ်ဝိႁၢၼ်လင်ၼႆႉ ဝိႁၢၼ်လင်ၼႆႉ သႃလႃလင်ၼႆႉ ပဵၼ်တီႈယူႇၵဝ်ၼႆႉ ၵူဝ်ပိူၼ်ႈႁူႉသမ်ႉဢဝ်ၸိုဝ်ႈႁဝ်းသႂ်ႇဝႆႉ ပေႃးပိူၼ်ႈၵႂႃႇယူႇၵႂႃႇၼွၼ်းၼႆႉ ႁႂ်ႈမၼ်းၸိူၵ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မိူဝ်ႈဢမ်ႇပႆႇတၢႆတိူဝ်ႉ မၼ်းပေႃးၶၢင်တီႈမၼ်းဝႆႉယဝ်ႉၼႃႇ။ မၼ်းဝႃႈမၼ်းလူႇမၼ်းၵေႃႈ မၼ်းလူႇဝတ်ႉတႄႉၼႃႇ။ ပေႃးဢမ်ႇသၢင်ႇထုၵ်ႇမႃးၼႆ ၵႂႃႇၶုၵ်းၸႂ်လႆႈ ၵၢၼ်ဢၼ်ႁဝ်းလႆႈယူႇလႆႈတၢၼ်းဝႆႉ သမ်ႉပဵၼ်ၵၢၼ်ဢၼ်ႁဝ်းလူႇၶွင်ၵဝ်ၵူၺ်းၼႆၸိုင် ပေႃးတၢႆမႃး ႁင်းၵႂႃႇပဵၼ်ပဵၵ်ႉတႃႇ ပႂ်ႉၸွမ်းဝတ်ႉၸွမ်းဝႃး ပႂ်ႉၸွမ်းသဝ်ဝိႁၢၼ် ပႂ်ႉၸွမ်းသႃလႃးဝိႁၢၼ် ၸိူဝ်းၼႆႉ ပေႃးပိူၼ်ႈၵႂႃႇၼွၼ်းၼႆၵေႃႈ ၵႂႃႇတဵၵ်းပိူၼ်ႈၼၼ်ႉၼႃႇ။ ၸိူဝ်းၼႆႉၵေႃႈ ၸၢင်ႈမီးဝႃႈၼႆ ပေႃးဢမ်ႇလူႇမေႃလူႇၵေႃႈ ပေႃးဢမ်ႇမေႃလူႇၼႂ်းသႃႇသၼႃႇ လူႇယဝ်ႉၵေႃႈယဝ်ႉ ပေႃးဢမ်ႇမေႃလူႇၵေႃႈ ပဵၼ်ၸိူင်ႉၼၼ်ၼၼ်ႉၼႃႇ။ လွင်ႈသိၼ်သီႇလၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းဢမ်ႇၶႂ်ႈ ႁဝ်းဢမ်ႇလၢတ်ႈ ၵူၺ်းၵႃႈ ႁဝ်းသမ်ႉ ႁဝ်းဢမ်ႇၵိၼ်သေတႃႉ ႁဝ်းဢမ်ႇႁႅမ်သေတႃႉၼႆ ႁဝ်းသမ်ႉလၢတ်ႈႁႂ်ႈပိူၼ်ႈမႃးပၼ်ႁဝ်းၼၼ်ႉၼႃႇ။ မိူၼ်လုၵ်ႈလၢၼ်ႁဝ်း ၵႆႉမႃးသူင်ႇၽၵ်းသူင်ႇသင်ၸိူဝ်းၼႆႉ ႁဝ်းဢမ်ႇမိူၼ်ၸႂ်ၼႆ ၵိူဝ်မၼ်းၸဵပ်းၼႃႇ ဢၼ်ၼႆႉမၼ်းၸိူင်ႉၼၼ်ၼႃႇ ၵဝ်ၶႂ်ႈၵိၼ်ၼိူဝ်ႉမူ ၵဝ်ၶႂ်ႈၵိၼ်ၼိူဝ်ႉၵႆႇ ၵဝ်ၶႂ်ႈၵိၼ်ၶႆႇ ၸိူဝ်းၼႆႉၵေႃႈ မၼ်းယိူၼ်းလႅင်းၵႂႃႇသင်ႇလုၵ်ႈသင်ႇလၢၼ်မၼ်းၼၼ်ႉ။ ပေႃးပွၵ်ႈသိၼ်လီမႃးၼႆ ဢဝ်ၵႆႇဢၼ်သူတ်းသူတ်းမႃးပၼ်ၵဝ်ၼႃႈ ၵဝ်ၸိူၵ်ႈၵိၼ်ပႃ ၵဝ်ၸိူၵ်ႈၵိၼ်မူ ၸိူဝ်းၼႆႉ။ ပေႃးၵႂႃႇသင်ႇၵေႃႈ ပွင်ႇဝႃႈ ႁႂ်ႈလုၵ်ႈလၢၼ်ႁဝ်းမိူဝ်းႁႅမ်ၵႆႇဝႃႈ။ ပေႃးၵႂႃႇၶႂ်ႈၵိၼ်ၼိူဝ်ႉၵႆႇၵေႃႈ ၶႂ်ႈၵိၼ်ၼိူဝ်ႉပႃၼႆၵေႃႈ ႁႂ်ႈလုၵ်ႈလၢၼ်ႁဝ်းမိူဝ်းႁႅမ်ပႃဝႃႈ။ ၶႂ်ႈၵိၼ်ၼိူဝ်ႉမူ ႁႂ်ႈလုၵ်ႈလၢၼ်ႁဝ်းမိူဝ်းႁႅမ်မူဝႃႈ။ မၼ်းၵေႃႈၸၢင်ႈမီးမႃးၸိူင်ႉၼၼ်ၼၼ်ႉၼႃႇ။ ၵၢၼ်ႁဝ်းၵမ်သိၼ်ၵမ်ထမ်းၼၼ်ႉ ပေႃးႁဝ်းဢမ်ႇမေႃထိင်းဢိၼ်ႇတရဵတ်ႉ ႁဝ်းသမ်ႉၵႂႃႇၼွၼ်းဝတ်ႉၼွၼ်းဝႃး ၵမ်သိၼ်ၵမ်ထမ်း ၵူၺ်းၵႃႈ ႁဝ်းပွၵ်ႈမႃး သမ်ႉသူပ်းသမ်ႉၼမ် ၶီႈပွင်ႉ ၶီႈလႃႇ ၶီႈၸႃႉ ယိင်ႈထဝ်ႈယိင်ႈၸႃႉ ပိူၼ်ႈဝႃႈၼၼ်ၼႃႇၼေႃႈ။ တႆးထဝ်ႈ တႆးၸၢင်ႈၸႃႉဝႃႈ၊ ၶႄႇထဝ်ႈသမ်ႉ ၶႄႇၸၢင်ႈၵႃႉဝႃႈ။ ၶႄႇၼႆႉ ပေႃးထဝ်ႈၵေႃႈ ၵႃႉတိၵ်းတိၵ်းဝႃႈ၊ ယိင်ႈထဝ်ႈယိင်ႈၵႃႉယိင်ႈၶၢႆဝႃႈ။ ၵူၺ်းၵႃႈ တႆးၼႆႉ ပေႃးယိင်ႈထဝ်ႈ သမ်ႉယိင်ႈၸႃႉဝႃႈ၊ ၶီႈၸႂ်လမ်ၼႃႇဝႃႈ။ ယႃႇပေမၼ်းပဵၼ်ၸိူင်ႉၼၼ် ႁဝ်းၵႆႉႁူႉၵႆႉလႆႈယိၼ်းၼႃႇၼေႃႈ၊ ၵႂႃႇၶဝ်ႈၵမ်ႇမထၢၼ်းမႃးဝႃႈ၊ ယူႇပဵၼ်လိူၼ်သွင်သၢမ်လိူၼ် ၵူၺ်းၵႃႈ ပွၵ်ႈမႃး ၸႂ်ၵေႃႈပွတ်း ၸႂ်ၵေႃႈၽဵတ်း လေႃးၽၵေႃႈယႂ်ႇ ၶီႈပွင်ႉၶီႈလႃႇၼႃႇ။ လုၵ်ႈလၢၼ်ၼႃႇ ဝႃႈၸိူင်ႉ မႄႈႁဝ်းပေႃႈၼႆႉ မိူဝ်ႈမၼ်းပႆႇၶဝ်ႈၵမ်ႇမထၢၼ်း မိူဝ်ႈမၼ်းပႆႇၵမ်သိၼ်ၼႆႉ မၼ်းၵေႃႈၸႂ်လီယူႇၼႆ။ ၵမ်သိၼ်မႃးၼႆႉ ႁဵတ်းသင်ပိူင်ႈဝႃႈပိူင်ႈဢႃႈၼႆ ပေႃးဢမ်ႇမိူၼ်ၵဝ်ႇဢႃႈၼႆ မၼ်းၸႂ်သိၼ်ၼႃႇယဝ်ႉၼႆ လုၵ်ႈလၢၼ်ႁဝ်းၵေႃႈ သမ်ႉတေဝႃႈႁဝ်းၸိူင်ႉၼၼ်ၼႃႇ။ ၸင်ႇဝႃႈ ၸႂ်ယႂ်ႇသိၼ်သီႇလၼႆႉၵေႃႈ ႁဝ်းၵေႃႈပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉတႄႉဝႃႈ။ ၸႂ်လႆႈလွင်ႈသမထ ဝႃႈသမထပဵၼ်ႁိုဝ် ႁဝ်းယင်းဢမ်ႇႁူႉတီႈပွင်ႇမၼ်းၼႃႇ။ ဢၼ်လႂ်ပဵၼ်သမထ ဝိပသ်သၼႃႇၼႆႉ ႁဝ်းယင်းဢမ်ႇယႅၵ်ႈလႆႈၼႃႇ။ ၵမ်ႈၼမ်ၼႆႉ ႁဝ်းဢမ်ႇယႅၵ်ႈလႆႈလူး။ ဝိပသ်သၼႃႇပဵၼ်ႁိုဝ် သမထပဵၼ်ႁိုဝ် ပုတ်ႉထေႃးပဵၼ်ႁိုဝ် ထမ်ႇမေႃးပဵၼ်ႁိုဝ် သင်ႇၶေႃးပဵၼ်ႁိုဝ် ဢရႁမ်ႇပဵၼ်ႁိုဝ် မရၼႃၼုသတိ သမ်ႉပဵၼ်ႁိုဝ်ၼႆ ဢၼုသတိ 10 ၸိူဝ်းၼႆႉ ဢသုၽ 10 ၸိူဝ်းၼႆႉ တသႅင် 10 ၸိူဝ်းၼႆႉ ဢႃႇရပတိၵုၼ်ႇလႄႈသင် ၽြူမ်ႇမဝိႁၢၼ်သီႇလႄႈသင် ဢရူပ်ႈသီႇသင်လႄႈသင် ၸိူဝ်းၼႆႉ ၼႂ်းသမထၼၼ်ႉ မၼ်းပဵၼ်ႁိုဝ်မီးႁိုဝ်ၼႆ ဝႃႈယုမ်ႇယမ်ဝႃႈ သမထပဵၼ်ဢၼ်လႂ်ၼႆ ႁဝ်းၵေႃႈတေဢမ်ႇႁူႉတီႈပွင်ႇမၼ်းၼႃႇ။ သမထၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၼိမ် ႁဵတ်းႁႂ်ႈႁဝ်းဢမ်ႇၸႂ်ၵႂႃႇတၢင်းၼွၵ်ႈ ၶုၵ်းၸႂ်လႆႈ ပုတ်ႉထေႃး ပုတ်ႉထေႃး ပုတ်ႉထေႃးၼႆၵေႃႈ ဢေႃႈ ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈ ယုမ်ႇယမ်ထိုင်ၽြႃးပဵၼ်ၸဝ်ႈ ႁွင်ႉဝႃႈ ပုတ်ႉထေႃး ပုတ်ႉထေႃးၼၼ်ႉ။ ပေႃးပဵၼ်ၼၼ်မႃးၼႆ ၽြႃးပဵၼ်ၸဝ်ႈၽုတ်းမႃးယဝ်ႉ ၸႂ်ႁဝ်းၵေႃႈၼိမ်ယဝ်ႉ ၼၼ်ႉပိူၼ်ႈႁွင်ႉဝႃႈ ပဵၼ်သမထၼႃႇ။ ၵူၺ်းၵႃႈ ပဵၼ်ႁိုဝ်တီႈပွင်ႇမၼ်းပဵၼ်ၸိူင်ႉ ၵွပ်ႈပိူဝ်ႈဢၼ်ၵၢၼ်ဢၼ်ႁဝ်းၼင်ႈမၼ်းၵႄႇၼၼ်ႉၼႃႇၼေႃႈ၊ ၵၢၼ်ဢၼ်ႁဝ်းသူတ်ႇ ႁဝ်းယွၼ်း ႁဝ်းၵွၼ်ႇၼႆႉ သမ်ႉၼမ်ၼၼ်ႉၼႃႇ ယူႇလႄႈ မၼ်းၵေႃႈဢမ်ႇႁူႉတီႈပွင်ႇမၼ်းတႄႉတႄႉ။ ႁဝ်းတေၸႂ်ယႂ်ႇသင်တႄႉၵေႃႈ ဢမ်ႇလႆႈၼင်ႇၵဝ်ႇဝႃႈၼႆ။ ၸင်ႇဝႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈ ဝႃႈတႃႇတီႈဝႆႉဝၢင်းၸႂ်လႆႈၼႆႉ လူဝ်ႇႁၼ်သဵတ်ႈၸႃႇတြႃး တီႈဢၼ်မၼ်းမီးၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇပေႃႇယူႇၼႆႉ ႁဝ်းလူဝ်ႇယွမ်းႁပ်ႉဝႃႈ။ ႁဝ်းထဝ်ႈၵေႃႈ ႁဝ်းလူဝ်ႇယွမ်းႁပ်ႉထဝ်ႈဝႃႈ၊ ႁဝ်းပဵၼ်ၵေႃႈ ႁဝ်းလူဝ်ႇယွမ်းႁပ်ႉႁဝ်းပဵၼ်ဝႃႈ။ ႁဝ်းတေတၢႆၵေႃႈ ႁဝ်းလူဝ်ႇမေႃယွမ်းႁပ်ႉဝႃႈ၊ မီးလွင်ႈတၢင်းထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢတ်ႇၵၼ်ဝႃႈ၊ ၵူၼ်းႁၵ်ႉသမ်ႉလႆႈၽၢတ်ႇ ၵူၼ်းၸင်းသမ်ႉလႆႈယူႇၸမ်ၼႆ။ ၵေႃႈတေလႆႈမေႃယွမ်းႁပ်ႉမၼ်းဝႃႈ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်ၶိုၼ်ႈ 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 တိၵ်းတိၵ်း ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ။ ႁဝ်းသမ်ႉၶႂ်ႈႁႂ်ႈမိူၼ်ၵဝ်ႇ မၼ်းဢမ်ႇပဵၼ်လႆႈလူး။ တွင်ႉၵဝ်ၸဵပ်း ယႃတီႈလႂ်ၵေႃႈဢမ်ႇလႆႈ ယႃတီႈလႂ်ၵေႃႈဢမ်ႇႁၢႆ။ သႃႇပုၼ်ႇပေႃးၸွတ်ႇမူတ်းယဝ်ႉၼႃႇ ၵႂႃႇပေႃးၸွတ်ႇပေႃးၸေးယဝ်ႉၼႃႇ ၵေႃႈဢမ်ႇႁၢႆလူး။ ပေႃးႁဝ်းဢမ်ႇမီးၸွမ်းလွင်ႈတြႃးၼႆ ႁဝ်းတေၵႂႃႇႁႃၵေႃႉၼႆႉၵေႃႉၼၼ်ႉ ႁႂ်ႈပိူၼ်ႈၸွႆႈႁဝ်းၵေႃႈ ဢမ်ႇၸွႆႈလႆႈဢႃႈ။ ပေႃးတိုၵ်းတိုၵ်းမႃးၵေႃႈ ပေႃးႁဝ်းဢမ်ႇမီးတြႃးဝႆႉၼႂ်းဢူၵ်းၼႂ်းၸႂ်ႁဝ်းၼႆ ၶွင်ဝႃႈမၼ်းပဵၼ်သဵတ်ႈၸႃႇ မၼ်းတိုၼ်းၵိူင်းယူႇတီႈၵဝ်ႇဢႃႈ မၼ်းဢမ်ႇမိူၼ်ၵဝ်ႇဢႃႈ။ ႁဝ်းသမ်ႉၶႂ်ႈႁႂ်ႈမၼ်းမိူၼ်ၵဝ်ႇၵေႃႈ မၼ်းဢမ်ႇပဵၼ်လႆႈ။ ဢၼ်ၼႆႉ ႁဝ်းတေလႆႈယွမ်းႁပ်ႉဝႃႈ ၵႂၢမ်းၸိင်ၼႆႉ။ မဵဝ်းဢၼ်ႁဝ်းပဵၼ်ယဝ်ႉၼႆ ႁဝ်းၵိၼ်ဢမ်ႇမႅၼ်ႈၵေႃႈ ႁဝ်းယႃႇပေၵိၼ်ၼၼ်ႉၼႃႇၼေႃႈ။ ႁဝ်းၵေႃႈလူဝ်ႇမေႃလႅပ်ႈၽွင်ႈ ဢၼ်လႂ်ၵိၼ်ဢမ်ႇမႅၼ်ႈ ၵိၼ်ယူႇတိၵ်းတိၵ်းၵေႃႈ မၼ်းတေၵႂႃႇလႆႈလႃႇ။ ႁဝ်းပဵၼ်သီႇသူဝ်ႇ ပိူၼ်ႈဝႃႈ ႁႂ်ႈယႃႇပေပေႉၵိၼ်ၼမ်ႉဝၢၼ်ၼမ် ယႃႇပေပေႉၵိၼ်ၽွင်ဝၢၼ်ၼမ် ႁဝ်းသမ်ႉၵိၼ်ယူႇတိၵ်းတိၵ်းၵေႃႈ မၼ်းတေၵႂႃႇႁဵတ်းၸိူင်ႉလႂ်လႃႇ။ ယႃႈဝိသဵတ်ႇၶိုၵ်ႉၵေႃႈ ယႃဢမ်ႇလႆႈၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်မႃးၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇမေႃယူႇမေႃသဝ်း။ သႃႇဝုၼ်ႇပိူၼ်ႈႁၢမ်ႈႁဝ်းယႃႇပေၵိၼ် ႁဝ်းသမ်ႉၵိၼ်ယူႇၼႃႇ။ ပေႃးႁဝ်းသမ်ႉၶႂ်ႈၼိူဝ်သႃႇဝုၼ်ႇ ႁဝ်းသမ်ႉၶႂ်ႈသွၼ်သႃႇဝုၼ်ႇထႅင်ႈၵွၼ်ႇၼႃႇ။ ပိူၼ်ႈယၢပ်ႇ ယႃၼႆႉမၼ်းမႅၼ်ႈ ဢဝ်ယႃမဵဝ်းၼႆႉ သမ်ႉၶႂ်ႈႁူႉလိူဝ်ပိူၼ်ႈထႅင်ႈဢႃႈ သမ်ႉၵႂႃႇႁႃပိူၼ်ႈယူႇ။ ဢၼ်ၼႆႉ ႁဝ်းတေလႆႈယွမ်းႁပ်ႉဢႃႈ ၵႂၢမ်းၸိင်တီႈမၼ်းပဵၼ်ယူႇၼႆႉ။ ပေႃးႁဝ်းဢမ်ႇယွမ်းႁပ်ႉလႆႈၵေႃႈ ႁဝ်းၵေႃႈတုၵ်ႉၶဝႆႉၼင်ႇၵဝ်ႇ။ ဢၼ်ၼႆႉ သဵတ်ႈၸႃႇတြႃး ဢၼ်ဝႃႈဝိပသ်သၼႃႇၼႆႉ ႁဝ်းလူဝ်ႇမေႃယွမ်းႁပ်ႉၵႂၢမ်းၸိင် ယွမ်းႁပ်ႉဢၼ်တႄႉတီႈမၼ်းပဵၼ်ယူႇ။ ႁဝ်းတိုၼ်းထဝ်ႈမၼ်း မီးၽႂ်တႃႇတေၼုမ်ႇမႃးၵူႈဝၼ်း၊ ဢသၢၵ်ႈၼမ်ၵေႃႈထဝ်ႈမႃး၊ ဢသၢၵ်ႈၼမ်ၼႆႉ ၼုမ်ႇမႃးဢမ်ႇမီး။ ၵွပ်ႈပိူဝ်ႈၼၼ် တေလႆႈႁၼ်သဵတ်ႈၸႃႇတြႃးဝႃႈ ၵဝ်ပေႃးထဝ်ႈပေႃးတၢၼ်ႇၼႆႉယဝ်ႉ ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ပဵၼ်ႁူဝ်ပဵၼ်ႁၢင် ၵဝ်ဢမ်ႇပႆႇႁူႉ။ တေလႆႈႁဵတ်းၸိူင်ႉႁိုဝ်။ ဢၼ်ႁဝ်းယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈသင်လႄႈယုမ်ႇယမ် မၼ်းၸဝ်ႈသမ်ႉမီးလွင်ႈတၢင်းသင်လႄႈ ႁဵတ်းႁႂ်ႈႁဝ်းယုမ်ႇယမ်။ ဢမ်ႇၸႂ်ႈဝႃႈ ယုမ်ႇယမ်မၼ်းပဵၼ်ႁုၼ်ႇႁၢင်ႈၵူၺ်းၼင်ႇၵဝ်ႇ ဢမ်ႇၸႂ်ႈၼႃႇ။ ၽြႃးၼႆႉ ယႂ်ႇၼႃႇလိူဝ်ပိူၼ်ႈၼႂ်းလူၵ်ႈဝႃႈ။ ႁဝ်းလူဝ်ႇၵႂႃႇဝႆႈ ပေႃးယႂ်ႇၼႆ ႁဝ်းတေမီးၸူၵ်ႈမီးလၢပ်ႈ ႁဝ်းတေပူၼ်ႉ ၼႆႉ ဢမ်ႇၸႂ်ႈၸိူင်ႉၼၼ်ဝႃႈ ၽြႃးၼႆႉ။ ၽြႃးၼႆႉ မၼ်းမီး မၼ်းဢမ်ႇၵပ်းၵၢႆႇလူၺ်ႈလွင်ႈၼႂ်းရူႇပထမ်းဝႃႈ။ ဢၼ်ႁဝ်းယုမ်ႇယမ်ၽြႃးၼၼ်ႉ ၽြႃးပဵၼ်ၸဝ်ႈၼႆႉ သမ်ႉသွၼ်သင်ၼႆၼႃႇ။ ဢၼ်ၵၢၼ်ႁဝ်းယုမ်ႇယမ်ၼၼ်ႉ ယုမ်ႇၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ။ ဢမ်ႇၸႂ်ႈဝႃႈယုမ်ႇဝႃႈတူဝ်မၼ်းၸဝ်ႈ မီးၽုင်းတၶူဝ်းလႄႈ ဝိၼ်ဢႃႇၵၢတ်ႇၵၢင်ႁၢဝ်လႆႈလႄႈ မီးၽုင်းတၶူဝ်းလိူဝ်ပိူၼ်ႈလႄႈ ႁဝ်းယုမ်ႇၸိူင်ႉၼၼ် မၼ်းဢမ်ႇၸႂ်ႈ။ ယုမ်ႇမၼ်းၸိူင်ႉၼၼ် မၼ်းတိုၵ်ႉပဵၼ်ပိူၵ်ႇမၼ်းယူႇ။ မၼ်းယင်းပႆႇၺႃးလွၼ်ႉ ပႆႇၺႃးၼိူဝ်ႉမၼ်းတိူဝ်ႉ ယႃႇပေဝႃႈလွၼ်ႉမၼ်းတိူဝ်ႉ။ ဢၼ်ႁဝ်းမေႃယုမ်ႇယမ်ၽြႃးၼႆႉ လူဝ်ႇမေႃယုမ်ႇယမ်ၵႂၢမ်းသွၼ်မၼ်းၸဝ်ႈ။ ၽြႃးပဵၼ်ၸဝ်ႈသမ်ႉသွၼ်သင်ၽွင်ႈ။ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မီးယၢင်ႇၽွင်ႈ မီးယၢင်ႇၵွႆးၵွႆး။ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼႆႉ။ မိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼၼ်ႉ ၶိုပ်ႈၵၢတ်ႈၶိုပ်ႈပၢၼ်ၼေႃႈ ၽြႃးပဵၼ်ၸဝ်ႈသွၼ်သင်ၵေႃႈ မီးမူတ်းဢႃႈ။ ႁဝ်းဝႃႈ ဢၼ်ပဵၼ်သဵၼ်ႈတၢင်း ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ၽူဝ်းထိယ ၽၵ်ႉၶိယ 37 ၼၼ်ႉၵေႃႈ တိုၵ်ႉသွၼ်ဝႆႉၼၼ်ႉၼႃႇ ၼႂ်းမႁႃႇသတိပထၢၼ်ႇသီႇလႄႈသင် ၸိူဝ်းၼႆႉၵေႃႈ သွၼ်ဝႆႉၼႂ်းဢိတ်ႉထိပၢတ်ႇသီႇလႄႈသင် ဢိၼ်ႇတရိယႃႇႁႃႈ ၽလႁႃႈ ၽုၸ်ႉၸင်ႇၵၸဵတ်း ဢရိယမၵ်ႉၵပႅတ်ႇပိူင် ၸိူဝ်းၼႆႉ မႃးႁူမ်ႈၵၼ်ၵေႃႈ မၼ်းမီးယူႇ 37 ၼႆႉ သဵၼ်ႈတၢင်းတႃႇတေပဵၼ် မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ မၼ်းတိုၼ်းမီးဝႆႉလီလီၼႃႇ။ ၵူၺ်းၵႃႈ ႁဝ်းၶႂ်ႈတူၺ်းၵႂၢင်ႈၵႂႃႇၼၼ်ႉ ထၢင်ႇၵေႃႈလႆႈ ဢၽိထမ်ႇမႃႇၼႆႉပဵၼ်ႁိုဝ် သုတ်ႉတၼ်ႇသမ်ႉပဵၼ်ႁိုဝ် ဝိၼယသမ်ႉပဵၼ်ႁိုဝ်ၼႆၵေႃႈ မၼ်းတူၺ်းလႆႈၵမ်းလဵဝ်။ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈတူၺ်းၼႂ်းပပ်ႉၼႂ်းလိၵ်ႈဢႃႈ၊ ၼႂ်းၾူၼ်းၵေႃႈမီးပႃးလိူဝ်ႇ၊ ၼႂ်းၶွမ်းၵေႃႈမီးပႃးလိူဝ်ႇ။ ပေႃးႁဝ်းၶႂ်ႈသိုၵ်းသႃတႄႉ ၶႂ်ႈတူၺ်းတႄႉ ၶႂ်ႈထွမ်ႇတႄႉ မၼ်းၵႂၢင်ႈယူႇယဝ်ႉဢႃႈ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမီးပေႃးတဵမ်ၵႂႃႇသဵင်ႈဢႃႈ။ ၵၢပ်ႈပၢၼ်သူဝ်ႇသျႄႇမိူဝ်ႈလဵဝ်ၼႆႉ မၼ်းႁႃငၢႆႈၼႃႇ။ ၶႂ်ႈထွမ်ႇတြႃးၸိုဝ်ႈ ၶႂ်ႈထွမ်ႇတြႃးတႆးႁႃႉ ၶႂ်ႈထွမ်ႇတြႃးထႆးႁႃႉ ၶႂ်ႈထွမ်ႇတြႃးမၢၼ်ႈႁႃႉၼႆၵေႃႈ မီးမူတ်းၼႃႇ။ ပေႃးႁဝ်းၶဝ်ႈၵႂႃႇၼႂ်းယူႇထုပ်ႉၸိူဝ်းၼႆႉ ၼႂ်းၵူးၵိူဝ်ႇၸိူဝ်းၼႆႉ ၶိုတ်းၵၢပ်ႈလဵဝ်ၼႆႉၵေႃႈ မီး မိူဝ်ႈၵူႈပွၵ်ႈယင်းမီးတၢၼ်ႇၼႆႉၼေႃႈ၊ မိူဝ်ႈၵၢပ်ႈၵူႈပွၵ်ႈၼၼ်ႉ မိူဝ်ႈလဵဝ်ၼႆႉမၼ်းမီးဢႃႈ။ ပေႃးႁဝ်းမေႃၶဝ်ႈၸႂ် မေႃၶဝ်ႈဢူၵ်းၶဝ်ႈၸႂ်ၼၼ်ႉ ၵွပ်ႈပိူဝ်ႈၼၼ် ၵၢၼ်တီႈႁဝ်းယုမ်ႇၽြႃးၼႆႉ ၼႂ်းဝႃႇၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ မၼ်းၸဝ်ႈၵေႃႈႁေႃးသင်ဝႆႉ။ ပေႃးမႃးႁုပ်ႈႁူဝ်သဵင်ႈသဵင်ႈၼေႃႈ ပေႃးႁဝ်းဢမ်ႇပေႉတူၺ်း ဢမ်ႇပေႉဢဝ်မႃးႁဵတ်း မၼ်းမီးပဵၼ် 84,000 ၼႆႉ မၼ်း တေဢဝ်ၶေႃႈလႂ်လႃႇၼႆႉ ပေႃးတေဝႃႈ တေဢဝ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႆႉၵေႃႈ ပဵၼ်ဢၼတ်ႉတၵူၺ်းဝႃႈ ၶိုဝ်းပွႆႇဝၢင်းၵူၺ်းဝႃႈ ထမ်းတင်းမူတ်းတင်းသဵင်ႈ ဝႃႇတၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ ပဵၼ်ဢၼတ်ႉတဝႃႇတ။ ယႃႇပေႁႂ်ႈႁဝ်းမီးလွင်ႈတၢင်းၸႂ်တိတ်းၸႂ် ၸပ်းၸႂ်ပႅၼ်ႈ၊ ယႃႇပေႁႂ်ႈႁဝ်းမႆႈၸႂ်ၵေႃႉၼႆႉၵေႃႉၼၼ်ႉ။ ႁႂ်ႈတူၺ်းၶဝ်လီလီ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ တေႃႇၼင်ႇတူဝ်ႁဝ်းၸႂ်ႁဝ်းၼႆႉ ၶၼ်ႇထႃႇႁႃႈပိူင်ၶွင်ႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈ၊ ယႃႇပေၵႂႃႇမႆႈၸႂ်ယွၼ်ႉပိူၼ်ႈ။ တူဝ်ႁဝ်းၼႆႉ ႁဝ်းယင်းဢမ်ႇၸၢင်ႈဢုပ်ႉပိူင်ႇလႆႈ၊ ႁဝ်းတေၵႂႃႇဢုပ်ႉပိူင်ႇလႆႈ မၼ်းဢမ်ႇပဵၼ်လႆႈ။ တေႃႇၼင်ႇတူဝ်ႁဝ်းၼႆႉ ႁႂ်ႈဢုပ်ႉပိူင်ႇတူၺ်းၵေႃႈ ယင်းဢမ်ႇပႆႇလႆႈ။ ယွမ်းႁပ်ႉလႄႈ ဢၼ်တႄႉမၼ်းမီးယူႇၼႂ်းတူဝ်ၼႂ်းၸႂ်ၼႆႉ တေၵႂႃႇယွၵ်ႇၸူဝ်ၸဝ်ႈၵဝ်ႇႁဵတ်းသင်လႃႇ။ ထဝ်ႈၵေႃႈယွမ်းႁပ်ႉထဝ်ႈလႄႈ ပဵၼ်ၵေႃႈယွမ်းႁပ်ႉပဵၼ်လႄႈ တေတၢႆၵေႃႈ ၵႃႈတေလႆႈယွမ်းႁပ်ႉတၢႆလႄႈ ၵူၺ်းၵႃႈ မိူဝ်ႈဢမ်ႇပႆႇထဝ်ႈ ပႆႇပဵၼ် ပႆႇတၢႆတိူဝ်ႉၼၼ်ႉၼႆႉ ႁဝ်းလူဝ်ႇလႆႈပွင်ႇၸႅင်ႈလႅင်းၸႂ် ဢၼ်ယိူင်းဢၢၼ်းဢၼ်သုင်သုတ်းၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၼိပ်ႉပၢၼ်ႇ။ ႁဝ်းဝႃႈပဵၼ်ပုတ်ႉထသႃႇသၼႃႇၵေႃႈ ႁဝ်းဢမ်ႇပႆႇလႆႈတိူဝ်ႉသေတႃႉၼႆၵေႃႈ ႁဝ်းလူဝ်ႇၽိုၵ်းႁႂ်ႈမၼ်းႁူႉၸၵ်းသဵၼ်ႈတၢင်း ႁူႉတီႈပွင်ႇမၼ်း ႁူႉၸၵ်းသဵတ်ႈၸႃႇပဵၼ်ႁိုဝ်။ ၵူၼ်းပုတ်ႉထသႃႇသၼႃႇတႄႉၼႆႉ ယုမ်ႇယမ်တုၵ်ႉၶပဵၼ်ဢၼတ်ႉတၼၼ်ႉ တူဝ်ႁဝ်းတီႈမၼ်းပဵၼ်ယူႇထဝ်ႈဢေႃႈ ဢမ်ႇၶႂ်ႈထဝ်ႈၵေႃႈထဝ်ႈလူး ဢမ်ႇဝႃႈလႆႈလူးၼႆ။ ၸဵပ်းမႃးၵေႃႈ ဢေႃႈ ၸဵပ်းၼႆႉၵေႃႈ ဢမ်ႇၶႂ်ႈၸဵပ်း ၵႃႈလႆႈၸဵပ်းလူးၼႆ ဝႃႈလႆႈလူးၼႆ။ ၸမ်တေတၢႆမႃးၵေႃႈ ဢေႃႈ ၵႃႈတေလႆႈတၢႆဢႃႈ၊ ထူပ်းၺႃးၵၼ်ၵေႃႈ ၵႃႈတေလႆႈၽၢတ်ႇၵၼ်ဢႃႈ ဢမ်ႇဝႃႈလႆႈလူးၼႆ။ တီႈၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဝႃႈၼၼ်ႉ ပဵၼ်ၸိူင်ႉၼႆၼေႃႈ။ ဢၼတ်ႉတ ဝႃႈၼၼ်ႉ ၶႂ်ႈၽၢတ်ႇၵၼ် ၵႃႈလႆႈၽၢတ်ႇဢႃႈ၊ ဢမ်ႇၶႂ်ႈထဝ်ႈ ၵႃႈလႆႈထဝ်ႈဢႃႈ။ ႁႂ်ႈမၼ်းၼုမ်ႇၵေႃႈ ဢမ်ႇပဵၼ်လႆႈ၊ ႁႂ်ႈမၼ်းၸဵပ်း ႁႂ်ႈမၼ်းႁၢႆၵမ်းလဵဝ်ၵေႃႈ ဢမ်ႇပဵၼ်လႆႈ၊ မၼ်းတေတၢႆ ယႃႇပေတၢႆၵေႃႈ ဢမ်ႇဝႃႈလႆႈ၊ ပေႃးၶႂ်ႈၵႂႃႇၵမ်းၵႄႈ ဢဝ်ၼႆ ၶဝ်ႈဢူၵ်းၶဝ်ႈၸႂ်ၼၼ်ႉ ဢၼတ်ႉတ ဝႃႈၼၼ်ႉ။ ဢၼ်ႁဝ်းယုမ်ႇယမ်ၽြႃးပဵၼ်ၸဝ်ႈၼၼ်ႉ ယုမ်ႇယမ်တြႃးပဵၼ်ၸဝ်ႈၼၼ်ႉ ယုမ်ႇယမ်သင်ႇၶႃႇၶဝ်ၸဝ်ႈၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈသင်ႇၶႃႇၶဝ်ၸဝ်ႈၼၼ်ႉ မေႃဢဝ်ၶေႃႈသင်ႇၵႂၢမ်းသွၼ် သင်ဝႃႈၽြႃးပဵၼ်ၸဝ်ႈႁဝ်း ပရိၼိပ်ႉပၢၼ်ႇၵႂႃႇသေတႃႉၼႆၵေႃႈ ယင်းတိုၵ်ႉမီးလုၵ်ႈႁၵ်ႉၽြႃးပဵၼ်ၸဝ်ႈလႄႈ ယၢင်ႈၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈလႄႈ ဢဝ်မႃးတေႃႇၶႆႈသင်ႇသွၼ်ႁဝ်း ဢဝ်ၶေႃႈသင်ႇၵႂၢမ်းသွၼ် တီႈဢၼ်မၼ်းၸဝ်ႈလႆႈႁေႃးဝႆႉလႄႈ ဢဝ်မႃးသင်ႇသွၼ်ပၼ်ႁဝ်း ၼင်ႇႁိုဝ်လႄႈ မၼ်းယၢဝ်း ၼင်ႇႁိုဝ်မၼ်းပေႃးတေပွတ်း၊ ဢၼ်မၼ်းၵႂၢင်ႈ ၼင်ႇႁိုဝ်ပေႃးတေၵႅပ်ႈ၊ ဢၼ်မၼ်းၼမ် ၼင်ႇႁိုဝ်ပေႃးတေၵႄႇ ၼင်ႇႁိုဝ်ႁဝ်းပေႃးလႆႈမေႃဝႆႉဝၢင်းၸႂ်လႆႈသိုဝ်ႈသိုဝ်ႈ။ ဢမ်ႇလူဝ်ႇလႆႈဢဝ်လွင်ႈတၢင်းဢၼ်သုၵ်ႉယုင်ႈယၢင်ႇမႃးယႃႉၵဝ်းၼႆႉ ႁဝ်းတေလႆႈႁဵတ်းၸိူဝ်းလၢႆးၸိူဝ်းၼႆႉၵေႃႈ ႁဝ်းၵေႃႈသမ်ႉမီးပုၼ်ႈၽွၼ်း တႃႇတေသွၵ်ႈႁႃၼင်ႇၵဝ်ႇ။ ဢၼ်ႁဝ်းၵူဝ်းၵႂၢႆႇ ဢၼ်ႁဝ်းဝႆႈသႃၵူႈဝၼ်းဝၼ်းၼႆႉ ၵုမ်ႇၵႃႈဝႆႈယူႇ ဢထိပ်ႉပႄႇမၼ်းပဵၼ်သင် ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ႁၢင်ႈပဵၼ်သင် ႁဝ်းသမ်ႉၶႂ်ႈႁူႉၼႆတႄႉၵေႃႈ ပွင်ႇဝႃႈ ႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉ။ ပဵၼ်ဢၼ်လႅၼ်ၵႄႈ ပဵၼ်ၸွမ်းၼႂ်းသဵၼ်ႈႁေႃႁိူၼ်း ပဵၼ်ၸွမ်းၼႂ်းမၢၵ်ႇၽုင်တိၼ် ဝတ်းဝႆ ပဵၼ်ၸွမ်းထဝဵၼ်းဝၢၼ်ႈ ပဵၼ်ၸွမ်းပၽေးၼီးၵႄႈ မၼ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းဢွၼ်ၵၼ်ႁဵတ်းမႃး ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈၼၼ်ႉ တေလႆႈႁူႉၸၵ်းလွင်ႈတၢင်းဝိပသ်သၼႃႇ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်လွင်ႈတၢင်းပိင်ႇၺႃႇ။ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၸိူင်ႉႁိုဝ်ၼႆ ဝူၼ်ႉၶူၼ်ႉတူၺ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ တီႈဢၼ်မၼ်းပဵၼ်ယူႇမီးယူႇၼႆႉ ဢၼ်လႂ်သမ်ႉလူဝ်ႇဢဝ်ၵွႆပႅတ်ႈဢွၼ်တၢင်း ဢၼ်လႂ်သမ်ႉလူဝ်ႇလႆႈၽၢၼ်ႇဢွၼ်တၢင်း။ ၽြႃးပဵၼ်ၸဝ်ႈႁဝ်းၵေႃႈ ႁၵ်ႉႁဝ်းပေႃးတၢၼ်ႇၼႆႉၼႆႉ မၼ်းၸဝ်ႈႁမ်ႉသွၼ်သင် ပေႃးတေဢဝ်တီႈယမ်ယမ်မၼ်းဝႃႈ ပေႃးတေဢဝ်ပွတ်းပွတ်းငၢႆႈငၢႆႈ ၶႂ်ႈပဵၼ် ၶႂ်ႈႁွတ်ႈထိုင်ၼိပ်ႉပၢၼ်ႇတိူဝ်ႉသေတႃႉၼႆၵေႃႈ သုၶၼႂ်းမိူင်းၵူၼ်းၼႆသင် သုၶၼႂ်းမိူင်းၽီမိူင်းသၢင်ၵေႃႈ ၶႂ်ႈၸၢမ်းတူၺ်းယူႇ ၶႂ်ႈၸၢမ်းတူၺ်းယူႇၼႆတႄႉၵေႃႈ ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်းတီႈဢၼ်ႁဝ်းႁဵတ်းယူႇၼႆႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၼိပ်ႉပၢၼ်ႇၵေႃႈ ၵွႆႈဢဝ်တၢင်းလင်ၵၼ်ၼႆႉ ၵေႃႈတိုၼ်းလႆႈယူႇၼင်ႇၵဝ်ႇ။ ဢၼ်ၼႆႉ ၼင်ႇႁိုဝ်ပေႃးတေလႆႈၼႆၵေႃႈ ႁဝ်းလူဝ်ႇၵွႆပႅတ်ႈဢတ်ႉတတူဝ်ၼႆႉ ဢတ်ႉတလႄႈ ဝိၸိၵိတ်ႉသႃႇသွင်တူဝ်ၼႆႉ။ ဢတ်ႉတ ယုမ်ႇယမ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼၼ်ႉၼႃႇ၊ ယုမ်ႇယမ်ဝႃႈပဵၼ်ၸႂ်ၵဝ် ၸဵပ်းၵဝ်၊ ယုမ်ႇယမ်ဝႃႈပဵၼ်ၶၼ်ႇထႃႇၶွင်ၵဝ်ၼႆႉ။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈမၼ်း။ မၼ်းၸဵပ်း မၼ်းၵူၼ်ႉၶိုၼ်ႈ မွႆႈၵႅၼ်ႇမႃးၵႃႈႁိုဝ်ၵေႃႈ လွင်ႈတၢင်းၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၼ်ႇၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းႁၼ်လႆႈၵမ်းလဵဝ် ဢမ်ႇလူဝ်ႇၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်း ဢမ်ႇလူဝ်ႇၸႂ်ႉဢၢၼ်ႇႁူဝ်လိူၼ်ႁူဝ်ပီ ဢမ်ႇလူဝ်ႇၸႂ်ႉဢၢၼ်ႇႁူဝ် 10 ပီ 20 ပီ။ ဢၼ်ႁဝ်းၼႆႉ ပႂ်ႉတူၺ်းမၼ်းမႃးၼႆႉ လၢႆသိပ်းပီ လၢႆသၢဝ်းပီယဝ်ႉၼႃႇ၊ ႁဝ်းၵေႃႈယင်းပႆႇပွင်ႇ ႁဝ်းၵေႃႈယင်းတိုၵ်ႉဝႃႈ ၼုမ်ႇမူႇတိၵ်းတိၵ်းၼႃႇ။ ပေႃးမႃးတူၺ်းလႆႈ တူဝ်ၸဝ်ႈၵဝ်ႇၼႆႉ ယင်းတိုၵ်ႉဝႃႈ ၸဝ်ႈၵဝ်ႇၼႆႉ ၼုမ်ႇယူႇ ပႆႇထဝ်ႈတိူဝ်ႉလူးၼႆၼႆႉ တိုၵ်ႉဝႃႈၸိူင်ႉၼၼ်ယူႇၼႃႇ၊ မၼ်းပႆႇပွင်ႇလူး တိုၵ်ႉယွင်ႈယူႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢမ်ႇဝႃႈလဵၵ်ႉဝႃႈၼုမ်ႇဢႃႈ မၼ်းမီးၵၼ်ၵူႈၵေႃႉ လွင်ႈဢၼ်ၸဵပ်း လွင်ႈဢၼ်ထဝ်ႈၼႆႉ တီႈမၼ်းပဵၼ်ယူႇမီးယူႇၼႆႉ တီႈဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇ တီႈမၼ်းယူႇၼႂ်းဢူၵ်းၼႂ်းၸႂ်ၼႆႉ ႁဝ်းသမ်ႉၶိုၼ်းတူၺ်းၶိုၼ်း တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ဢေႃႈ ပဵၼ်တုၵ်ႉၶတႄႉလူးၼႆႉ ၶၢၼ်ၸႂ်တႄႉလူးၼႆႉ။ ယွၼ်ႉပိူဝ်ႈသင်ၼႆၸဵပ်းလႃႇ၊ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်။ ဝူၼ်ႉၽိတ်းပေႃးၼၼ်ၵေႃႈ ၼိုင်ပၼ်ၽိုၼ်ႉပၼ်ၶၢႆႉပၼ်ပၢႆႈပၼ်ၼႆႉ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ မိူဝ်ႈၽုၵ်ႈ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈ မိူဝ်ႈၽုၵ်ႈဢမ်ႇလႆႈၵေႃႈ ပႃႈတီႇမႃးၵွၼ်ႇ၊ ပႃႈတီႇမႃးဢမ်ႇလႆႈ လိူၼ်တီႇမႃး၊ လိူၼ်တီႇမႃးဢမ်ႇလႆႈ ပီတီႇမႃး၊ ပီတီႇမႃးဢမ်ႇလႆႈ ၸၢတ်ႈၼႃႈမႃးၵွၼ်ႇ။ ယိင်ႈယူႇယိင်ႈၵႆတႄႉ ဢမ်ႇၶိုၵ်ႉဢဝ်။ လူဝ်ႇလႆႈၶတ်းၸႂ်ဝႃႈ ဢႃးလူဝ်း ၵဝ်ဢမ်ႇပႂ်ႉဝႃႈ မိူဝ်ႈၽုၵ်ႈၵေႃႈ ၵဝ်တေၶတ်းၸႂ်ႁဵတ်းႁႂ်ႈမၼ်းလႆႈမိူဝ်ႈၼႆႉ၊ မိူဝ်ႈႁိုဝ်းၵေႃႈ ၵဝ်ဢမ်ႇပႂ်ႉဢႃႈ ၶတ်းၸႂ်လႆႈမိူဝ်ႈၽုၵ်ႈဢႃႈ။ လိူၼ်ၼႃႈၵေႃႈ ၵဝ်ဢမ်ႇပႂ်ႉ ၵဝ်တေၶတ်းၸႂ်ႁႂ်ႈမၼ်းလႆႈလိူၼ်ၼႆႉဢႃႈ၊ ပီၼႃႈၵေႃႈ ၵဝ်ဢမ်ႇပႂ်ႉ ၵဝ်တေၶတ်းၸႂ်ႁႂ်ႈမၼ်းလႆႈပီၼႆႉဢႃႈ၊ ၸၢတ်ႈၼႃႈၵေႃႈ ၵဝ်တေဢမ်ႇပႂ်ႉဢႃႈ။ ၼႂ်းၸူဝ်ႈၵဝ် ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ၵဝ်တေၶတ်းၸႂ်ႁႂ်ႈမၼ်းလႆႈၸၢတ်ႈၼႆႉ။ လူဝ်ႇတိုတ်ႉမႃးၸမ်တိၵ်းတိၵ်း ယိင်ႈယူႇယိင်ႈၵႆတႄႉ ဢမ်ႇလႆႈၼႃႇ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼင်ႇၵဝ်ႇဢႃႈ။ လူဝ်ႇမေႃထၢင်ႇယႂ်ႇၸဝ်ႈၵဝ်ႇၼင်ႇၵဝ်ႇ။ ပေႃးႁဵတ်းၵၢၼ်လီဝႃႈၼႆ ယႃႇပေသေႃးၽႂ်ၼင်ႇၵဝ်ႇ။ မၼ်းလူဝ်ႇထၢင်ႇယႂ်ႇၸဝ်ႈၵဝ်ႇ။ ပေႃးတေႁဵတ်းၵၢၼ်မိူၵ်ႈၼႆတႄႉၵေႃႈ ၸိူင်ႉၼၼ်တႄႉ မၼ်းပေႃးတေႁဵတ်းၼင်ႇၵဝ်ႇၼေႃႈ။ ၵၢၼ်မိူၵ်ႈတႄႉၵေႃႈ ယႃႇပေထၢင်ႇယႂ်ႇၼင်ႇၵဝ်ႇ မၼ်းလီ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမိူၵ်ႈၼမ်ၼႃႇၼႃႇ၊ ႁဝ်းၸင်ႇတေမႃးဢဝ်ၼမ်ႉမိူၵ်ႈႁဝ်းဢွၵ်ႇဢၼ်ၼႆႉ။ ပေႃးတေဝႃႈသိုဝ်ႈသိုဝ်ႈၵေႃႈ ပေႃးႁဝ်းလီလႆႈၵႂႃႇၸွမ်းၽြႃးၶဝ်မူတ်းယဝ်ႉဝႃႈ၊ ၵွပ်ႈပိူဝ်ႈႁဝ်းတိုၵ်ႉမိူၵ်ႈယူႇဝႃႈ၊ ႁဝ်းတိုၵ်ႉမိူၵ်ႈတိုၵ်ႉလိူင်ႇယူႇဝႃႈ၊ ပေႃးႁဝ်းလီတႄႉ ႁဝ်းၵႂႃႇယဝ်ႉ။ ၵွပ်ႈပိူဝ်ႈမၼ်းပႆႇႁၢႆဢႃႈ၊ မၼ်းတိုၵ်ႉမီးယူႇၼၼ်ႉၼႃႇၼေႃႈ၊ ႁဝ်းမႃးဢဝ်ဢွၵ်ႇၼၼ်ႉၼႃႇ။ ၼင်ႇႁိုဝ်မၼ်းပေႃးတေႁၢႆၼၼ်ႉၵေႃႈ တေလႆႈၶတ်းၸႂ်ႁင်းၽႂ်ႁင်းမၼ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆႉ ႁဝ်းၵေႃႈဝႃႈသိုဝ်ႈသိုဝ်ႈၼၼ်ႉၼႃႇၼေႃႈ၊ မၼ်းၽႃႇမႆႉၵေႃႈ မၼ်းလူဝ်ႇဝေႉတႃၼၼ်ႉၼႃႇ။ မၼ်းလူဝ်ႇမီးမွၵ်ႇမီးဝၼ်းမၼ်းသင်ဢဝ်ဢႃႈ။ ႁႂ်ႈမၼ်းပွင်ႇမၼ်းၼႆႉ ႁဝ်းၸမ်တၢႆၵၼ်ၵူႈၵေႃႉဢဝ်ဢႃႈ။ ပီတေမႃးတေၺႃးၵၼ် ၺႃးၵေႃႈဢမ်ႇႁူႉဢႃႈ၊ ၽႂ်တေတၢႆဢွၼ်တၢင်း ၽႂ်ၵေႃႈဢမ်ႇႁူႉဢႃႈ။ မၼ်းဝႃႈလႆႈလူးၼႆႉ ၵၢၼ်တၢႆၼႆႉ၊ ၵူၼ်းၼုမ်ႇၵေႃႈမေႃတၢႆ၊ ၵူၼ်းထဝ်ႈၵေႃႈမေႃတၢႆ၊ ဝုၼ်ၸဝ်ႈၵေႃႈမေႃတၢႆၼင်ႇၵဝ်ႇ။ ဢမ်ႇသင်ႇထုၵ်ႇမႃး ဝုၼ်ၸဝ်ႈတေၵႂႃႇဢွၼ်တၢင်းၵေႃႈ ဢမ်ႇႁူႉၼင်ႇၵဝ်ႇ။ ဢၼ်ၼႆႉ မၼ်းဝႃႈလႆႈ ဢမ်ႇႁူႉလႆႈလူးၼႆႉ၊ တၢင်းၼႃႈၼႆႉ တေပဵၼ်ႁိုဝ်ၼႆႉ။ ႁဝ်းဝႃႈႁဝ်းထဝ်ႈ ဢမ်ႇပႆႇမိူဝ်း ဢမ်ႇဝႃႈလႆႈၼႃႇ။ ႁဝ်းၼုမ်ႇၼႃႇ ႁဝ်းဢမ်ႇပႆႇမိူဝ်း ဢမ်ႇဝႃႈလႆႈၼႃႇ။ ၽႂ်ၶႂ်ႈမိူဝ်းၵေႃႈ ၵမ်းၵႄႈၼႆႉ မၼ်းဝႆးၼႃႇလူး တၢင်းၼႃႈၼႆႉ။ လွင်ႈတၢင်းတၢႆၼႆႉ မၼ်းဢမ်ႇတၼ်းႁူႉတူဝ် မၢင်ပွၵ်ႈ ၶႂ်ႈပဵၼ်သင်ၵေႃႈ ပဵၼ်ၵႂႃႇ ဝႆးၼႃႇလူး။ မၼ်းပႄႉလီၵူဝ်လီၵၢၵ်ႇ။ လွင်ႈတၢင်းႁဝ်းဝႃႈၸိူင်ႉၼၼ်ၼႆႉ မၼ်းပဵၼ်သဵတ်ႈၸႃႇၵမ်းလဵဝ် ပဵၼ်ဢၼ်မၢၼ်ႇမႅၼ်ႈဢေႃႈၼႆႉ။ မၼ်းဢမ်ႇၸႂ်ႈပဵၼ်ဢၼ်ယွၵ်ႇဢၼ်လႅၼ်ၼႃႇ၊ မီးၵၼ်ၵူႈၵေႃႉ တေလႆႈပဵၼ်ၵၼ်ၵူႈၵေႃႉၼၼ်ႉလႄႈ။ လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်ၼႆႉ ဢၼ်ၸဵပ်းဢၼ်ၵူၼ်ႉဢၼ်ၶိုၼ်ႈၵေႃႈ မီးၵၼ်ၵူႈၵေႃႉၼႆႉ။ ပေႃးမၼ်းၼင်ႈၼႆႉ ဢမ်ႇမီးၽႂ်ဢမ်ႇမီးလူးၼႆႉ၊ ထၢမ်တူၺ်းၵူႈၵေႃႉၼႆႉ ဢမ်ႇၸဵပ်းၼႆႉ ဢမ်ႇမီးၵေႃႉ။ ပေႃးမၼ်းဢမ်ႇၸဵပ်းၵေႃႈ မၼ်းဢမ်ႇႁူႉၸၵ်းၸဵပ်းၼင်ႇၵဝ်ႇ၊ မၼ်းၵေႃႈဢမ်ႇၶႂ်ႈပူၼ်ႉၸဵပ်းၼင်ႇၵဝ်ႇ၊ မၼ်းၵေႃႈတေဢမ်ႇႁႃလွၵ်းလၢႆးတႃႇတေပူၼ်ႉၸဵပ်း။ ပေႃးမၼ်းပျေႃႇတိၵ်းတိၵ်းၵေႃႈ မၼ်းၵေႃႈဝႃႈတူဝ်မၼ်းပျေႃႇတိၵ်းတိၵ်း။ ပေႃးမၼ်းဢမ်ႇႁၼ်တုၵ်ႉၶၵေႃႈ မၼ်းဢမ်ႇၶႂ်ႈပူၼ်ႉဢဝ်တုၵ်ႉၶ၊ မၼ်းၵေႃႈဢမ်ႇႁႃလွၵ်းလၢႆးတႃႇတေပူၼ်ႉဢဝ်တုၵ်ႉၶ၊ မၼ်းၵေႃႈ ၶိုင်ပွင်ဝႃႈ မၼ်းပူၼ်ႉလႆႈယူႇတိၵ်းတိၵ်း တုၵ်ႉၶၼႆႉ မၼ်းပၢႆႈလႆႈယူႇတိၵ်းတိၵ်း မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလႄႈ ႁဝ်းတိုတ်ႉမႃးၸၼ်တူၺ်း ဝႃႈလဵၵ်ႉဝၼ်း ဝႃႈ 3700 ၼၼ်ႉၵေႃႈ ႁဝ်းဝႃႈ ၶိုဝ်းမၼ်းပေႃးလႆႈႁၼ်သဵတ်ႈၸႃႇတြႃးမိူၼ်ၵၼ် ၵွပ်ႈပိူဝ်ႈႁဝ်းႁႃးယူႇၼႂ်းပေႃးထိသတ်း တီႈဢၼ်မၼ်းယူႇၼႂ်းပၢင်တြႃးၵမ်းၼႆႉၼႆႉ ၵေႃႉလႂ်ၵေႃႈပဵၼ်ဢၼ်ၽွမ်ႉၼႃႇ ၵေႃႉလႂ်ၵေႃႈမီးတိုဝ်ႉတၢင်း ၵေႃႉလႂ်ၵေႃႈပဵၼ်ဢၼ်သၢင်ႇထုၵ်ႇၵူႈၵေႃႉ ၼင်ႇဢၼ်မီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉလႆႈၽူဝ်ႇၵူႈၵေႃႉၼႃႇ။ ႁဝ်းပူၼ်ႉ 7 ၶူပ်ႇမူတ်းယဝ်ႉၼႆႉ ႁဝ်းၵေႃႈၸၢင်ႈလႆႈတြႃးမိူၼ်ပိူၼ်ႈယူႇၼင်ႇၵဝ်ႇ။ ပေႃးႁဝ်းၶတ်းၸႂ်တႄႉၵေႃႈ ဢီႈသင်ၵေႃႈမၼ်းမီးတီႈႁဝ်းၶတ်းၸႂ်။ ပေႃးႁဝ်းဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်ႁဝ်းတႄႉၵေႃႈ မၼ်းတေၵႂႃႇလိူဝ်လႆႈလႃႇ။ ပေႃးတေဢဝ်လွင်ႈတၢင်းၶတ်းၸႂ်ဝႃႈတႄႉၵေႃႈ ၵုမ်ႇၵႃႈပျေႃႇၸွမ်းႁေႃၸွမ်းမိူင်း ပျေႃႇၸွမ်းဝၢၼ်ႈၸွမ်းမိူင်း ဝႃႈမၼ်းလေႃးလေးသုၼ်သၢၼ်ၵၼ်ၼေႃႈ။ မိူဝ်ႈပျေႃႇမီး မိူဝ်ႈတုၵ်ႉၶမီး မိူဝ်ႈၶူဝ်မီး မိူဝ်ႈႁႆႈမီးၼႃႇ။ ယဝ်ႉတေတၢႆပႅတ်ႈၵႂႃႇလၢႆလၢႆဢႃႈ ဢမ်ႇႁူႉတီႈပွင်ႇတီႈပဵဝ်ဢႃႈ။ သဵၼ်ႈတၢင်းပဵၼ်ႁိုဝ် တေလႆႈႁဵတ်းၸိူင်ႉႁိုဝ်ၵႂႃႇၵေႃႈဢမ်ႇႁူႉ၊ ယူႇၵႂႃႇၵႃႈဝႃႈၵႃႈပဵၼ် တေပိုင်ႈဢိင်သင်လႆႈတႄႉၵေႃႈဢမ်ႇႁူႉ။ ထိုင်တီႈၵမ်းလိုၼ်းသုတ်းမႃး ထိုင်တူဝ်ထိုင်ၸႂ်ဢဝ်ၼႆႉ တေဢမ်ႇမေႃဝႆႉဝၢင်းၸႂ်ဢဝ်။ ပေႃးႁဝ်းဢမ်ႇမႃးၽိုၵ်းဝႆႉ တင်ႈတႄႇႁူဝ်ငဝ်းပိုင်ႈမၼ်းလႄႈ ပေႃးႁဝ်းဢမ်ႇ တင်ႈတႄႇၼႆႉၵႂႃႇ ပေႃးႁဝ်းဢမ်ႇဢွၼ်ၵၼ်ႁဵတ်း ဢမ်ႇဢွၼ်ၵၼ်ၽိုၵ်းၵေႃႈ ႁဝ်းတေလႆႈၵိၼ်ၼႅင် ဝၼ်းၼိုင်ႈမႃးၸဝ်ႉၸဝ်ႉ။ ယူႇလၢႆလႄႈ ယႃႇပေၶႂ်ႈပဵၼ်သင်ဢႃႈ။ ၼႂ်းၽဝၸၢတ်ႈၼႆႉၼႆႉ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼင်ႇႁိုဝ်လႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းပေႃးတေပူၵ်းပုတ်းၵႂႃႇ၊ ဢပႄႇသီႇၽုမ်ႇမိ ၼင်ႇႁိုဝ်ပေႃးတေတူၵ်းၶၢတ်ႇၵႂႃႇၼၼ်ႉ။ ပေႃးမၼ်းတူၵ်းၶၢတ်ႇၵႂႃႇၵေႃႈ တၢင်းၼႃႈတႄႉ မၼ်းတိုၼ်းတေလႆႈၸၢင်ႈမၢၼ်ႇမၢၼ်ႇဢႃႈ။ တၢင်းၼႃႈၼၼ်ႉ ယၢင်ႇၼႂ်းမိူင်းၽီလႄႈသင် ပိူၼ်ႈႁွင်ႉဝႃႈ သုၵ်းသၢမ်ပြၵၢၼ်ၼၼ်ႉၼႃႇၼေႃႈ။ သုၵ်းၼႂ်းမိူင်းၵူၼ်းဝႃႈ၊ သုၵ်းၼႂ်းမိူင်းၽီမိူင်းသၢင်ဝႃႈ၊ သုၵ်းၼႂ်းၼိပ်ႉပၢၼ်ႇဝႃႈ။ ထၢင်ႇႁၢင်ႈလီလီဢေႃႈ။ ဢၵုသူဝ်ႇၵၢမ်ႇ ၵၢမ်ႇလမ်ၼႆႉ မူတ်းသုတ်းသဵင်ႈၵႂႃႇ။ ၼႂ်းၽဝၸၢတ်ႈၼႆႉ ပေႃးတၢႆၵႂႃႇၵေႃႈ ပေႃးဢမ်ႇပႆႇတၢႆၵေႃႈ တေလႆႈၶႃႈမူတ်း တူဝ်ၸဝ်ႈၵဝ်ႇ လႆႈႁဵတ်းၵၢမ်ႇသင်ဝႆႉၵေႃႈ ၵူၺ်းၵႃႈ လႆႈၶႃႈမူတ်းသေတႃႉၼႆၵေႃႈ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်သေတႃႉၼႆၵေႃႈ မၼ်းတိတ်းၵၼ်ၼင်ႇၵဝ်ႇ။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶၵေႃႈ ဢမ်ႇတိတ်းဢႃႈသုၶ။ လေႃးၵထမ်ႇမပဵၼ်ႁိုဝ်ၵေႃႈ မၼ်းၵေႃႈဢမ်ႇတုၵ်ႉၶၸွမ်းမၼ်း။ မၼ်းလီပဵၼ်လီ ပျေႃႇၶိုၼ်းလႃႈၼၼ်ႉ။ သုၶၼႂ်းမိူင်းၵူၼ်းၵၢင်ၵေႃႈ မီးႁူလီတႃလီ မီးၶႃလီမိုဝ်းလီ ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈၼႆလႄႈဝႃႈ လၢပ်ႈလႃႇၽႁဝ်းယႂ်ႇၼႃႇဢေႃႈ။ ဢၼ်ၼၼ်ႉမီးတီႈႁဝ်းဢႃႈ၊ ႁဝ်းတေၶတ်းၸႂ်ႁဵတ်းၸိူင်ႉမီးၸိူင်ႉ ထၢင်ႇႁဝ်းတေၵိၼ်ၶွင်ၵဝ်ႇႁႃႉ၊ ႁဝ်းတေႁႃဢၼ်မႂ်ႇထၢင်ႇဢၼ်ၼႆႉၵေႃႈ မီးတီႈႁဝ်းဢႃႈ ၵမ်းၼႆႉ။ ၵူၺ်းၵႃႈ ယုမ်ႇယမ်ဝႃႈ ႁဝ်းမႃးႁဵတ်းသၢင်ႈတိုဝ်းၵမ်တြႃး ၽွင်းယၢမ်းမိူဝ်ႈလူင်ၼႆႉ ၵွပ်ႈပိူဝ်ႈၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇၼမ်ၵေႃႈၵႄႇ။ သင်ႇဝေႇၵတြႃး ဢၼ်ဝႃႈၼႆႉ မၼ်းတိုၼ်းမီးယူႇ ႁင်းၽႂ်ႁင်းမၼ်း။ ပေႃးဢမ်ႇမီးတႄႉၵေႃႈ ၽႂ်တေမႃးၶႂ်ႈပျေႃႇလႃႇၼေႃႈ၊ ၽႂ်တေမႃးၶႂ်ႈတုၵ်ႉၶလႃႇ။ ၵေႃႈလင်ဝႃႈ ၶႂ်ႈပျေႃႇဝႆႉ။ ပေႃးမၼ်းမိူၼ်ဢူၵ်းမိူၼ်ၸႂ် ၵူႈၸိူဝ်ႉၵူႈလွင်ႈ မၢၵ်ႈမီးလီပဵၼ် မီးငိုၼ်းမီးၶမ်း မီးလုၵ်ႈမီးလၢင်းလီ ၵၢၼ်ငၢၼ်းၵေႃႈၼမ် လုၵ်ႈၼွင်ႉတပႄးၵေႃႈၼမ် ၸိူင်ႉၼၼ်တႄႉ ၶဝ်ဢမ်ႇႁူႉ လွင်ႈတၢင်းတုၵ်ႉၶၼႆႉပဵၼ်ႁိုဝ် ၶဝ်ၵေႃႈဢမ်ႇၶႂ်ႈမႃးၼင်ႈၼင်ႇၵဝ်ႇ တြႃးမႃးၼင်ႈတုၵ်ႉၶၼႆႉၵေႃႈ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ႁဝ်းဝႃႈၵူႈၵေႃႉၼႆႉ ၽၢၼ်ႇလွင်ႈတၢင်းတုၵ်ႉၶ လွင်ႈတၢင်းသင်ႇဝေႇၵတြႃး ၽၢၼ်ႇမႃးမိူၼ်ၵၼ်မူတ်း။ ၵူၼ်းဢီးမွမ်းၸမ်ႁဝ်း ၼုမ်ႇလႄႈႁဝ်းၵေႃႈၵႂႃႇယဝ်ႉဢႃႈ။ ပဵၼ်ႁိုဝ်မီးႁိုဝ်မႃး ဢၼ်ယူႇၸွမ်းၵၼ် ဢၼ်ယၢမ်ႈႁူႉၸၵ်းၵၼ်ၵေႃႈ ၵႂႃႇၽႂ်ၵႂႃႇမၼ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၼမ်ၵေႃႈၵႄႇ သင်ႇဝေႇၵတြႃးႁဝ်းၼႆႉ မၼ်းတိုၼ်းမီးဢႃႈ။ ပေႃးႁဝ်းဢမ်ႇမီးသင်ႇဝေႇၵတြႃးၼႆၵေႃႈ ႁဝ်းၵေႃႈတေဢမ်ႇၶႂ်ႈလႆႈထမ်း ဢမ်ႇၶႂ်ႈလႆႈတြႃးၼင်ႇၵဝ်ႇ။ ၵွပ်ႈပိူဝ်ႈယုမ်ႇဝႃႈ ၵေႃႉလႂ်ၵေႃႈမီးဢႃႈ သင်ႇဝေႇၵတြႃးၼႆႉ ဢမ်ႇၼမ်ၵေႃႈၵႄႇ ပေႃးၼမ်ၵေႃႈၸဵဝ်းၵႂႃႇၼၼ်ႉၼႃႇ ပေႃးၵႄႇၵေႃႈၼၢၼ်းၵႂႃႇၼၼ်ႉၼႃႇ ပေႃးဢမ်ႇမီးလႃးလႃးၵေႃႈ ၶႅၼ်းယၢပ်ႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးတူၺ်းၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇမီးယူႇ ၼႂ်းသဵတ်ႈၸႃႇတြႃး တီႈပဵၼ်တူဝ်တုၵ်ႉၶၼႆႉ လွင်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ယႃႇပေၵႂႃႇၵူဝ်မၼ်း တူၺ်းၵႂႃႇတိၵ်းတိၵ်း မၼ်းပဵၼ်ၵၢၼ်မၼ်းၼႃႇ။ ဢၼ်ၸဵပ်းဢၼ်ၵႅၼ်ႇၼႆႉ ယႃႇပေၶႂ်ႈႁႂ်ႈမၼ်းႁၢႆ တူၺ်းၵႂႃႇတိၵ်းတိၵ်း။ ပေႃးတူၺ်းၵႂႃႇတိၵ်းတိၵ်း ၵဝ်ၼႆႉ မၼ်းတေဢွၵ်ႇမႃး ႁူဝ်ငဝ်ႈမၼ်း ႁဵတ်ႇမၼ်းၼႆႉ တေဢွၵ်ႇမႃး။ ႁဵတ်ႇဢၵျွင်းမၼ်းၼၼ်ႉ ႁူဝ်ၵဝ်လူးၼႆႉ ၶႃၵဝ်လူးၼႆႉ မိုဝ်းၵဝ်လူးၼႆႉ တူဝ်ၵဝ်လူးၼႆႉၼႆႉ မၼ်းတေမႃးၸိူင်ႉၼၼ်။ ပေႃးမၼ်းမႃးၸိူင်ႉၼၼ်ယဝ်ႉၼႆၸိုင် သမ်ႉတေလႆႈဢဝ်ၵွၵ်းပႅတ်ႈ ပေႃးတေပွႆႇႁႂ်ႈမၼ်းဝူၼ်ႉၸိူင်ႉၼၼ်ၵေႃႈ ၶႃႈတေၸွမ်းမၼ်းၵႂႃႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈဢႃႈ။ တေလႆႈဢဝ်သင်လႃႇ ဝူၼ်ႉ တေလႆႈဢဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇၼႆႉ မၼ်းဢမ်ႇၸႂ်ႈၵဝ်လူး မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်လူးၼႆ။ ပေႃးမၼ်းၸႂ်ႈၵဝ်တႄႉၼႆ မၼ်းလူဝ်ႇၸဵပ်းလူဝ်ႇၵူၼ်ႈဢေႃႈ မၼ်းလူဝ်ႇထဝ်ႈလူဝ်ႇပဵၼ်ဢေႃႈၼႆ။ ဢေႃႈ မၼ်းဢမ်ႇၸႂ်ႈၵဝ်တႄႉလူးၼႆ သမ်ႉၶိုၼ်းလူဝ်ႇဢဝ်တၢင်းႁၼ်မၢၼ်ႇမႅၼ်ႈၼၼ်ႉ တေႃႇတိုဝ်းသႂ်ႇလွင်ႈတၢင်းႁၼ်ၽိတ်းဢႃႈ။ ဢဝ်လွင်ႈတၢင်းဝူၼ်ႉၽိတ်းၼၼ်ႉ တိုဝ်းတေႃႇသႂ်ႇလွင်ႈတၢင်း ဢၼ်ႁၼ်မၢၼ်ႇမႅၼ်ႈၼၼ်ႉ တေႃႇတိုဝ်းသႂ်ႇလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဢႃႈ။ မၼ်းႁိုဝ်ၼိုင် ႁိုဝ်တူင်ႉ ႁိုဝ်ၽိုၼ်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ပိုတ်ႇတႃ မိုၼ်းတႃ ႁိုဝ်မွင်းၶိင်ႇ မွင်းၶၢဝ်း မွင်းယၢမ်းၵေႃႈ ႁဝ်းယႃႇပေၸွမ်းမၼ်းဢႃႈ။ ဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မွင်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉယႃႇ။ ႁဵတ်းၸိူင်ႉၼႆၵမ်းၼိုင်ႈၵွၼ်ႇၼႃႇ ၸင်ႇတေတေႃႇမၼ်းလႆႈ ၸင်ႇတေတေႃႇသူႈမၼ်းလႆႈ။ လႄႈၵေႃႈ ပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်းၼႆႉၵေႃႈ ႁဝ်းသမ်ႉၶိုၼ်းဢဝ်လွင်ႈဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁေႃးၵႂႃႇသၢမ်ၶိုၼ်းၼၼ်ႉ ႁေႃး ႁေႃးလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ႁွတ်ႈထိုင်မႃး ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶိုၼ်းတေႁေႃး သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ ႁေႃးၸွမ်းၵၼ်သွင်တွၼ်ႈၵႂႃႇ။ ၵပ်းၵၢႆႇလူၺ်ႈလွင်ႈသၺ်ႇၺႃႇၼၼ်ႉၼႆႉ သၺ်ႇၺႃႇလွင်ႈတၢင်းႁဝ်းလႆႈၶုၵ်းၸႂ် လႆႈၶႆႈၸႂ်ထိုင်ဢၼ်လႂ်ဢၼ်ၼိုင်ႈ၊ တီႈဢၼ်ႁဝ်းလႆႈၽိတ်းဝၢင်းလႄႈသင်၊ တီႈဢၼ်ႁဝ်းလႆႈသူမ်ဝၢင်းလႄႈသင်၊ တီႈဢၼ်ႁဝ်းလႆႈပဵင်းပေႃးၸႂ်လႄႈသင်၊ တီႈဢၼ်ႁဝ်းဢမ်ႇပဵင်းပေႃးၸႂ်လႄႈသင်၊ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းဝူၼ်ႉမႃးမိူဝ်ႈလႂ် ၶုၵ်းၸႂ်လႆႈမႃးမိူဝ်ႈလႂ်ၼႆႉၵေႃႈ ပဵၼ်ဢၼ်ၸႂ်ၵဝ်ႇသဝ်ႈဝဝ်းမွင်ၸႂ် ဢၼ်ဢမ်ႇလီဢမ်ႇငၢမ်း ၼွၼ်းၼွၼ်း။ ၵမ်ႈၼမ်တႄႉ မၼ်းတေၵႂႃႇဝူၼ်ႉၶုၵ်းၸႂ်လႆႈ လွင်ႈတၢင်းဢၼ်ဢမ်ႇလီၵူၺ်းၼင်ႇၵဝ်ႇ၊ လွင်ႈတၢင်းလီၼႆႉ ႁိုင်ႁိုင်ၵႆႉဝူၼ်ႉၼိုင်ႈပွၵ်ႈၵူၺ်းၼင်ႇၵဝ်ႇ၊ မၼ်းဢမ်ႇပေႃးၶႂ်ႈဝူၼ်ႉၼမ်ၵႃႈႁိုဝ်။ ပေႃးမႃးႁဵတ်းၵၢၼ်တြႃး ပေႃးမၼ်းၸဵပ်းၵူၼ်ႈၶိုၼ်ႈမူၺ်ၵႅၼ်ႇမႃး ႁဝ်းၵႂႃႇႁဵတ်းၽိတ်းသင်ဢေႃႈၼႆ။ ဢေႃႈ မိူဝ်ႈၵဝ်ပဵၼ်လုၵ်ႈဢွၼ်ႇ မိူဝ်ႈၵဝ်ယူႇဝၢၼ်ႈၼွၵ်ႈၼႃးပၢင်ႇ မိူၼ်မႄႈႁဝ်းမႃးသွပ်ႇတြႃးမိူဝ်ႈၸဝ်ႉၼၼ်ႉၼႃႇၼေႃႈ၊ မႃးၸႅတ်ႈတြႃးမိူဝ်ႈၸဝ်ႉၼၼ်ႉၼႃႇ။ မိူဝ်ႈၵေႃႉလဵၵ်ႉၼႆႉ ႁဝ်းၵေႃႈဢမ်ႇႁူႉဝႃႈ ႁဝ်းယူႇဝၢၼ်ႈၼွၵ်ႈၼႃးပၢင်ႇၼၼ်ႉ ႁဝ်းႁဵတ်းၵူႈၸိူဝ်ႉၵူႈလွင်ႈဢႃႈ၊ ႁဝ်းၵႂႃႇႁႆႈၵႂႃႇသူၼ် ႁဝ်းၵႂႃႇဢဝ်ပႃဢဝ်ႁွႆ မႃးၵိၼ်ၼႆႉ။ သေၼၼ်ႉၼႆႉ မႅင်းဝီႈဢၼ်မိၼ်ယူႇၼိူဝ် တၢင်းၼိူဝ်ၼၼ်ႉၵေႃႈ ႁဝ်းၵေႃႈဢဝ် မႆႉတႅင်းပၼ်ၵူၼ်ႈမၼ်းၼႆႉၵေႃႈ ႁိုင်ဝိၼ်ၵႂႃႇ ဢဝ်ဝႆယၢင်ႈတႅင်းပၼ် မိူဝ်ႈလုၵ်ႈဢွၼ်ႇၼၼ်ႉၼႃႇၼေႃႈ။ ပေႃးမၼ်းၼင်ႇ ဢလူဝ်း ၶၢၼ်ၸႂ်လိူဝ်ၸႂ်ၼႃႇ 2-3 ဝၼ်းၼႆႉ ပေႃးဢမ်ႇလႆႈယူႇၼိမ်ယူႇသဝ်းဢႃႈ ၽုတ်းဢွၵ်ႇမႃးမူတ်းမူတ်းဢႃႈ လႆႈႁဵတ်းသင်ဝႆႉၵေႃႈၼႆဝႃႈ။ လႆႈႁႅမ်ပႃဝႆႉလၢႆ ၵႃႈႁိုဝ် လႆႈႁႅမ်ႁွႆဝႆႉၸိူင်ႉႁိုဝ်ၼေႃႈ၊ လႆႈဢဝ်ပႃဢဝ်ႁွႆၸိူင်ႉၼႆ လႆႈႁႅမ်ပဵတ်းႁႅမ်ၵႆႇၸိူင်ႉၼႆၵေႃႈ ဢွၵ်ႇမႃးမူတ်းဝႆႉ။ ၵႂႃႇႁဵတ်းမႅင်းဝီႈၵေႃႈ ဢွၵ်ႇမႃးမူတ်းဝႃႈ၊ ဝိၼ်တၢင်းသၢႆႉတၢင်းၶႂႃ ၸဵပ်းၵႂႃႇသဵင်ႈသဵင်ႈဝႃႈ။ ဢၼ်ၼႆႉ မၼ်းပေႃႇမႃး ႁွင်ႉဝႃႈ သၺ်ႇၺႃႇ ဢၼ်တူဝ်ၸဝ်ႈၵဝ်ႇ လႆႈႁဵတ်းၽိတ်းႁဵတ်းပိူင်ႈဝႆႉၼေႃႈ၊ ၸိူင်ႉၼႆ ၶဝ်ၽုတ်းဢွၵ်ႇမႃး။ ၵူၺ်းၵႃႈ ၽိတ်းယင်းႁူႉၽိတ်းၵေႃႈ ယင်းလီဢႃႈၼေႃႈ၊ ဢၼ်ၽိတ်းလႄႈ ဢမ်ႇႁူႉၽိတ်းၼႆႉ လိူဝ်ၸႂ်ၼႃႇၼၼ်ႉ။ ဢၼ်ႁဝ်းၽိတ်းၵေႃႈ ႁဝ်းယင်းႁူႉၽိတ်း ယင်းယွမ်းၽိတ်းယူႇၼႆၵေႃႈ ႁဝ်းၵေႃႈယင်းၶႅၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈဝႆႉၸႂ်မဵတ်ႉတႃႇ လီလီငၢမ်းငၢမ်း ႁႂ်ႈၵုသူဝ်ႇ တီႈဢၼ်ႁဝ်းဝႃႈလႄႈ မႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ ဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ် ၽြႃး တြႃး သင်ႇၶႃႇယဝ်ႉၼႆၸိုင် ဢၼ်လႆႈဢွၼ် ၵျၢင်ႉတိုဝ်းၵမ်တြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်း လုမ်းလုမ်းၼႆႉ ပဵၼ်ႁိုဝ်ၵေႃႈ ၵဝ်တေဢမ်ႇၽိုၼ်ႉၼိုင် ၵုသူဝ်ႇတၢင်းလီ တီႈဢၼ်ၵဝ်လႆႈႁဵတ်းၼႆႉၼႆၵေႃႈ ၶိုဝ်း ဝူၺ်ႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ တီႈဢၼ်လႆႈၶႃႈတၢႆ တင်ႈၸႂ်ၶႃႈတၢႆၵေႃႈလီ ဢၼ်ဢမ်ႇလႆႈတင်ႈၸႂ်ၶႃႈတၢႆၵေႃႈလီ ႁႂ်ႈသူလႆႈမႃးႁပ်ႉၽွၼ်းလီၵုသူဝ်ႇႁေၵမ်း။ ၵေႃႈသမ်ႉၶႅၼ်းမႃးဝႃႈၼၼ် ထိုင်တီႈၼင်ႈလႆႈမႃးလီလီဝႃႈ။ မဵဝ်းႁဝ်းဝႃႈၼၼ်ၼႃႇ ၵူၼ်းႁဝ်းၼႆႉ မၼ်းမိူၵ်ႈမၼ်းမီးဢႃႈ။ ပေႃးႁဝ်းတေၵုမ်ႇၵႂႃႇဝူၼ်ႉလွင်ႈဢၼ်ၼၼ်ႉ တိၵ်းတိၵ်းၵေႃႈ ႁမ်ႉယဝ်ႉၼင်ႇၵဝ်ႇ။ ၸွင်ႇဝႃႈ တၢင်းလင်ပူၼ်ႉမႃး ပဵၼ်သင်မႃးၵေႃႈယဝ်ႉဢႃႈ ႁိုင်လိုမ်းပႅတ်ႈသဵင်ႈသဵင်ႈႁႂ်ႈႁဝ်းတၢႆယဝ်ႉဢႃႈ ႁဝ်းသမ်ႉၶိုၼ်းၵိူတ်ႇမႂ်ႇဢႃႈ မိူဝ်ႈလဵဝ်ၼႆႉ ဢၼ်ၵူၼ်းၵဝ်ႇတီႈပူၼ်ႉမႃးၼႆႉ တၢႆမူတ်းယဝ်ႉဢႃႈ ယႃႇပေၶိုၼ်းဢဝ်မႃးဝူၼ်ႉၶိုၼ်းဢႃႈ လွင်ႈဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉၵေႃႈ ၵေႃႈၼႆ လွင်ႈဢၼ်ဢမ်ႇလီ ဢၼ်တေမႃးၼၼ်ႉၵေႃႈ ယႃႇပေႁဵတ်းလႃးလႃးၼၼ်ႉၼႃႇ၊ ယႃႇပေၶိုၼ်းႁဵတ်းဢႃႈ။ ဢၼ်ၵဝ်ႇလီ ဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉၵေႃႈ ယႃႇပေႁဵတ်းလႃးလႃး၊ လူဝ်ႇလႆႈမေႃထိင်းၸႂ်ႁဝ်း၊ လူဝ်ႇလႆႈမေႃထိင်းသူပ်းႁဝ်း၊ လူဝ်ႇလႆႈမေႃထိင်းတူဝ်ႁဝ်းၼႆ မိူၼ်ၸဝ်ႈႁဝ်းတိုၵ်ႉႁေႃးတြႃးၼႃႇ။ မႄႈႁဝ်းၶဝ်ၵေႃႈ တိုၵ်ႉဝႃႈတူၺ်း ဢႃႈ လုၵ်ႈလၢၼ်ႁဝ်းပွင်ႇဢႃႈ ၵမ်းၼႆႉ ပွင်ႇၸိူင်ႉႁိုဝ်ၼႆ မႄႈႁဝ်းၼႆႉ ပဵၼ်သင်ၵေႃႈဢမ်ႇႁူႉ၊ သမ်ႉဝႃႈပဵၼ်ၵူၼ်းၼွၼ်းဝတ်ႉဝႃႈ၊ သမ်ႉၵႂႃႇယူႇၸွမ်းဝတ်ႉၸွမ်းဝႃး ဢဝ်သိၼ်ယူႇဝႃႈၼႆ၊ ထဝ်ႈၵေႃႈထဝ်ႈတႄႉၼႆဝႃႈ။ သမ်ႉၶီႈပွင်ႉၶီႈလႃႇ ႁင်းလုၵ်ႈၼႃႇ၊ ဢီႈသင်ဢိတ်းၵေႃႈပွင်ႉ ဢီႈသင်ဢိတ်းၵေႃႈလႃႇဝႃႈ။ သမ်ႉပေႃႈႁဝ်းၵေႃႈ သမ်ႉၶီႈလႃႇၶီႈပွင်ႉပေႃႈႁဝ်းၼႃႇဝႃႈ။ မႄႈႁဝ်းဝႃႈမိူဝ်ႈၸဝ်ႉၼႃႇ ႁဝ်းသမ်ႉၶိုၼ်းမႃးၶႆႈၼႄၵၼ်ၼၼ်ႉၼႃႇ၊ မၼ်းမီးတႄႉပဵၼ်တႄႉၼၼ်ႉလႄႈ။ ပေႃးပဵၼ်ၼၼ်ၵေႃႈယွမ်း မႄႈႁဝ်းၵေႃႈယွမ်းၼၼ်ႉၼႃႇၼေႃႈ၊ မႄႈႁဝ်းၶႆႈမိူဝ်ႈၸဝ်ႉၼၼ်ႉ မႃးၵၼ်ႇတေႃး ႁဝ်းလႆႈႁဵတ်းၽိတ်းႁဵတ်းပိူင်ႈသင်တီႈသူၵေႃႈ ႁဝ်းတေၵႂႃႇၼင်ႈတြႃးၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ႁဝ်း ယႃႇပေပၼ်ၽေးပၼ်ၽႆးၼႃႇၼႆ။ ဢၼ်ၼႆႉၵေႃႈလီဢႃႈ မဵဝ်းယွမ်းမႃႇၼၸဝ်ႈၵဝ်ႇၼႆႉ ႁဵတ်းၽိတ်းၵေႃႈ လူဝ်ႇႁူႉၸၵ်းၽိတ်းၼၼ်ႉၼႃႇ။ ပေႃးတၢႆမႃးၵေႃႈ ဢႁူဝ်သိၵမ်ႇပၼ်ၵၼ် ထုရႁၢင်ႈၼၼ်ႉ ယဝ်ႉၵေႃႈယဝ်ႉဝႃႈ မၼ်းၸၢင်ႈႁဵတ်းႁိုဝ်ဢႃႈ၊ မၼ်းတေႁူႉဢမ်ႇႁူႉၵေႃႈ ဢမ်ႇႁူႉဢႃႈ။ တၢႆမႃးၵေႃႈ ပၼ်ၵၼ်ၵိၼ်လီလီၵေႃႈ ဢမ်ႇထုရႁၢင်ႈဢႃႈ၊ မၼ်းလႆႈၵိၼ် လႆႈၵိၼ်ၵေႃႈ ဢမ်ႇႁူႉ။ ၸွင်ႇဝႃႈ မိူဝ်ႈႁဝ်းယင်းတိုၵ်ႉမီးတူဝ်မီးတူၼ်ယူႇ ယင်းတိုၵ်ႉယူႇၸွမ်းၵၼ်ယူႇ မဵဝ်းဝႃႈ ယူႇၸွမ်းၵၼ် ၼႂ်းႁေႃၼႂ်းႁိူၼ်းၼႆႉ မၼ်းတိုၼ်းတေလႆႈမီးလွင်ႈတၢင်းတုမ်ႉတိူဝ်ႉၵၼ်ဢႃႈ။ ပေႃးမၼ်းမႅၼ်ႈႁူမႅၼ်ႈတႃမႃးၵေႃႈ ၶႂ်ႈလၢတ်ႈဢႃႈ၊ မႅၼ်ႈႁူၵေႃႈ ထွမ်ႇလႆႈဢႃႈ၊ မႅၼ်ႈတႃၵေႃႈ မၼ်းယိူၼ်ႉလႆႈဢႃႈ၊ သူပ်းၵေႃႈ ၶႂ်ႈလၢတ်ႈဢွၵ်ႇမႃး။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယဝ်ႉ ႁဝ်းၵေႃႈ လူဝ်ႇမေႃထဝ်ႈ။ ၵိူတ်ႇပဵၼ်ၵူၼ်းထဝ်ႈၼႆႉၵေႃႈ ထဝ်ႈမေႃထဝ်ႈၵေႃႈ လုၵ်ႈလၢၼ်ၸင်းဢႃႈ၊ ပဵၼ်မေႃပဵၼ်ၵေႃႈ လုၵ်ႈလၢၼ်ၸင်း၊ တၢႆမေႃတၢႆၵေႃႈ လုၵ်ႈလၢၼ်ႁမ်ႉၸင်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တွၼ်ႈၼႆႉၵႂႃႇၼႆႉၵေႃႈ ထဝ်ႈၵေႃႈ လူဝ်ႇမေႃထဝ်ႈၼေႃႈ၊ ယႃႇပေထဝ်ႈ ၵိၼ်ၶဝ်ႈၵေႃႈ ပိူဝ်ႈထဝ်ႈ ဢမ်ႇၸႂ်ႈၼႃႇ။ ဢသၢၵ်ႈယၢဝ်းၵေႃႈ ပိူဝ်ႈၵိၼ်ၶဝ်ႈဢႃႈ၊ ထဝ်ႈၵေႃႈ ပိူဝ်ႈယူႇႁိုင်ၼႆႉ ယႃႇပေႁဵတ်းၸိူင်ႉၼၼ်ၼႃႇၼေႃႈ။ ထဝ်ႈၵေႃႈ ပိူဝ်ႈယူႇႁိုင်ဝႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈၵိၼ်ၶဝ်ႈၼႆႉ ယႃႇပေႁဵတ်းပဵၼ်ၸိူင်ႉၼၼ်ၼႃႇ။ ထဝ်ႈၵေႃႈ ၶိုဝ်းမီးပိင်ႇၺႃႇ၊ ထဝ်ႈၵေႃႈ လူဝ်ႇမေႃထဝ်ႈ၊ ထဝ်ႈယႃႇပေသူပ်းၼမ်ၼၼ်ႉၼႃႇ။ ႁဝ်းလူဝ်ႇမေႃထိင်းၸႂ်ႁဝ်း၊ လူဝ်ႇမေႃထိင်းသူပ်းႁဝ်း၊ လူဝ်ႇမေႃထိင်းၵၢၼ်ႁဵတ်းႁဝ်းၼၼ်ႉၼႃႇၼေႃႈ။ ၶိုဝ်းပိူၼ်ႈပေႃးလႆႈႁၵ်ႉလႆႈႁုမ်ႁဝ်း ႁဝ်းပဵၼ်ၵူၼ်းထဝ်ႈၵေႃႈ ၶိုဝ်းပိူၼ်ႈပေႃးၶုၵ်းၸႂ်လႆႈႁဝ်း ၵမ်းပေႃးဢမ်ႇၸႂ်ႈ ပိူၼ်ႈမွင်းႁဝ်းတၢႆ။ ပေႃးပဵၼ်ၼၼ်မႃးၼႆၵေႃႈ မိူဝ်ႈႁဝ်းယင်းတိုၵ်ႉပဵၼ်တူဝ်ပဵၼ်တူၼ်ယူႇၼၼ်ႉၼႆ ႁဝ်းလူဝ်ႇမေႃႁၵ်ႉၵၼ်ၼႃႇ။ ယူႇၼႂ်းႁေႃႁိူၼ်းလဵဝ်ၵၼ်ၵေႃႈ ႁဝ်းပဵၼ်ၵူၼ်းထဝ်ႈၵေႃႈ ႁဝ်းလူဝ်ႇမေႃသင်ႇသွၼ်ၶဝ်။ ႁဝ်းသင်ႇသွၼ်ၶဝ်ဝႃႈ သူပေႉဢႅဝ်ႇလူး သမ်ႉပေႉၵိၼ်လဝ်ႈၼႃႇၼႄႇ၊ သူပေႉၵမ်ႈၼမ်လူး ႁဝ်းသမ်ႉၵမ်ႈၼမ်တေႃႇၶဝ် ၶဝ်ဢမ်ႇထွမ်ႇႁဝ်းတေႃႇ။ ႁဝ်းပဵၼ်ပေႃႈမႄႈ ႁဝ်းသွၼ်လုၵ်ႈၵေႃႈ ႁဝ်းသမ်ႉႁဵတ်းယူႇလူး။ ယႃႇပေဢႅဝ်ႇ ႁဝ်းသမ်ႉဢႅဝ်ႇၼႃႇ၊ ယႃႇပေၵိၼ် ႁဝ်းသမ်ႉၵိၼ်ၼႃႇ၊ ၶဝ်တေၵႂႃႇထွမ်ႇႁဝ်းလႃႇ၊ ႁဝ်းသမ်ႉဢမ်ႇႁဵတ်းလႆႈလူး။ ယႃႇပေသူပ်းၼမ် ႁဝ်းသမ်ႉသူပ်းၼမ်ၼႄၶဝ်လူး။ ဢၼ်ၼႆႉၵေႃႈ မၼ်းလီဝၢင်းၶႂၢင်းပၼ်ၵၼ် မိူဝ်ႈႁဝ်းယင်းတိုၵ်ႉမီးတူဝ်သၢႆၸႂ်ယူႇၼႆႉ။ ဝၢႆးသေတၢႆၵႂႃႇၼႆႉ မၼ်းၸၢင်ႈႁဵတ်းၸိူင်ႉႁိုဝ် ဢႁူဝ်သိၵမ်ႇ ဝၼ်းၼႆႉပဵၼ်ပၢၵ်ႇပွၵ်ႈၵေႃႈ မၼ်းဢမ်ႇႁူႉယဝ်ႉဢႃႈ။ မိူဝ်ႈႁဝ်းယင်းတိုၵ်ႉပဵၼ်တူဝ်ပဵၼ်တူၼ်ယူႇ ယင်းတိုၵ်ႉယူႇၸွမ်းၵၼ်ယူႇၼၼ်ႉ ႁဝ်းလူဝ်ႇတွင်ႉပၢၼ်ႇတိၵ်းတိၵ်း၊ ႁဝ်းလႆႈႁဵတ်းၽိတ်းႁဵတ်းပိူင်ႈသင်ၵေႃႈ လူဝ်ႇဝၢင်းၶႂၢင်းပၼ်ၵၼ်၊ လူဝ်ႇလဵင်ႉၵၼ်လီလီ။ မိူဝ်ႈတိုၵ်ႉမီးတူဝ်မီးတူၼ်ယူႇၼၼ်ႉ လူဝ်ႇမေႃလုမ်းလႃးၵၼ်။ ပေႃးတၢႆမႃးၵေႃႈ ဢူဝ်ႈ ပေႃႈၶဝ်ၸိူၵ်ႈၵိၼ်ဢၼ်ၼႆႉ မႄႈၶဝ်ၸိူၵ်ႈၵိၼ်ဢၼ်ၼႆႉ ၵွႆႈၶုၵ်းၸႂ်လႆႈ မၼ်းဢမ်ႇလႆႈၵိၼ်ယဝ်ႉ။ လူဝ်ႇလဵင်ႉၵေႃႈ လူဝ်ႇလဵင်ႉ မိူဝ်ႈဢမ်ႇပႆႇတၢႆၼႆႉ ႁဝ်းတေလဵင်ႉပေႃႈလဵင်ႉမႄႈႁဝ်းၵေႃႈ ႁဝ်းပဵၼ်လုၵ်ႈလၢင်းၼႆႉ ႁဝ်းယႃႇပေပႂ်ႉၶဝ်တၢႆ ႁဝ်းၵွႆႈလဵင်ႉ။ တွၼ်ႈၼင်ႇပီၼိုင်ႈၼႆႉ ႁဝ်းႁဵတ်းပၼ်သွင်သၢမ်ပွၵ်ႈၵူၺ်းၼႃႇ ဢွၵ်ႇဝႃႇၶဝ်ႈဝႃႇ ႁူတ်းၼမ်ႉၼႆႉ မၢင်ပွၵ်ႈႁဝ်းသမ်ႉလိုမ်းၼႆၵွၼ်ႇၼႃႇ ႁဵတ်းၵႂႃႇႁဵတ်းမႃး ႁၢႆပႅတ်ႈယဝ်ႉ လိုမ်းႁဵတ်းပႅတ်ႈယဝ်ႉ ၸိူင်ႉၼႆၵေႃႈၸၢင်ႈမီး။ ၼႆႉ မိူဝ်ႈႁဝ်းယင်းတိုၵ်ႉပဵၼ်တူဝ်ပဵၼ်တူၼ် ဢၼ်ၼႆႉၵေႃႈ ပဵၼ်ဢၼ်လီဢၼ်ၶႅမ်ႉဢၼ်ၼိုင်ႈယူႇ။ ပေႃးႁဝ်းမေႃယွမ်းမႃႇၼ ႁဝ်းမေႃယွမ်းတၢင်းၽိတ်း ႁဝ်းႁဵတ်းၽိတ်း ႁဝ်းယင်းႁူႉၸၵ်းၽိတ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းမီးပိင်ႇၺႃႇ။ ၵူၼ်းဢၼ်တေမီးပိင်ႇၺႃႇ သမ်ႉတူဝ်ၸဝ်ႈၵဝ်ႇႁဵတ်းၽိတ်း သမ်ႉဢမ်ႇႁူႉၸၵ်းၽိတ်းၼႆႉ ဢၼ်ၼၼ်ႉၼႆႉ ၵူၼ်းဢမ်ႇမီးပိင်ႇၺႃႇ ပဵၼ်ၵူၼ်းၽၢၼ်းဝႃႈ ပဵၼ်ၵူၼ်းလိူင်ႇဝႃႈၼၼ်။ ၵွပ်ႈပိူဝ်ႈၼၼ် လွင်ႈတၢင်းသၼ်ႇၺႃႇၼႆႉ မၼ်းသမ်ႉမႃးၵပ်းၵၢႆႇလူၺ်ႈလွင်ႈ ႁဝ်းလူဝ်ႇႁေႃးတြႃးမိူဝ်ႈၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢွၵ်ႇမႃးၼေႃႈ မႄႈၸဝ်ႈမႄႈႁဝ်းၶဝ် မိူဝ်ႈၸႅတ်ႈတြႃးၼၼ်ႉၼႃႇ။ ႁဝ်းၵေႃႈဝႃႈၵေႃႈ ဢမ်ႇဝႃႈၵေႃႉမၼ်းၼင်ႇၵဝ်ႇၼေႃႈ။ ၵူၺ်းၵႃႈ မၼ်းၵေႃႈဢမ်ႇလီဢၢႆၼင်ႇၵဝ်ႇ၊ မၼ်းပဵၼ်တူဝ်ယၢင်ႇတီႈလီတေႃႇပိူၼ်ႈၼႃႇ။ ႁဝ်းႁဵတ်းသင်ဝႆႉတၢင်းလင် မၼ်းၵႆႉမႃးႁႃႁဝ်း။ ၵူၺ်းၵႃႈ လွင်ႈဢယုင်ႇတၢင်းလင်ပူၼ်ႉမႃးၼႆႉ ႁဝ်းႁဵတ်းသင်ဝႆႉ ယႃႇပေၵုမ်ႇၵႃႈၶုၵ်းၸႂ်လႄႈ မၼ်းတိၵ်းၼင်ႇၵဝ်ႇဢႃႈ။ ပေႃးၶုၵ်းၸႂ်လႄႈၵေႃႈ ဢမ်ႇလီဝႃႈ၊ သေတီႈမၼ်းယဝ်ႉ လူဝ်ႇဢမ်ႇၸၢင်ႈႁဵတ်းၸိူင်ႉႁဝ်းၼႃႇ၊ ၵူၺ်းၵႃႈ ယႃႇပေႁဵတ်းၶိုၼ်းၼၼ်ႉၼႃႇၼေႃႈ။ ဢၵုသူဝ်ႇၵဝ်ႇ တီႈႁဝ်းယၢမ်ႈႁဵတ်းဝႆႉ ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၵေႃႈ ယႃႇပေဢဝ်မႃးဝူၼ်ႉမႃးလၢတ်ႈမႃးႁဵတ်းထႅင်ႈဝႃႈ၊ ယဝ်ႉၵေႃႈယဝ်ႉဝႃႈ။ ဢၵုသူဝ်ႇမႂ်ႇ တီႈႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေၶိုၼ်းဝူၼ်ႉလႃးလႃး၊ ယႃႇပေၶိုၼ်းႁဵတ်းလႃးလႃးဝႃႈ။ ယႃႇပေၶိုၼ်းလၢတ်ႈလႃးလႃးဝႃႈ။ ၼင်ႇႁိုဝ်လႄႈ ၵုသူဝ်ႇမႂ်ႇႁဝ်းတေလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ၼင်ႇႁိုဝ်လႄႈ ၵုသူဝ်ႇၵဝ်ႇ တီႈႁဝ်းယၢမ်ႈဝူၼ်ႉလီလၢတ်ႈလီႁဵတ်းလီဝႆႉၼၼ်ႉၼႆၵေႃႈ ႁဝ်းလူဝ်ႇဢဝ်မေႃပႂ်ႉၸွမ်းတူဝ်ႁဝ်းဝႃႈ။ ဢမ်ႇၸႂ်ႈဝႃႈ ၵိူတ်ႇမႃးလႄႈ ႁဝ်းပဵၼ်ၵူၼ်းမိူင်ႈတိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းယၢမ်ႈႁဵတ်းလီၵေႃႈ မီးတင်းၼမ်၊ တိူၵ်ႈတိူၵ်ႈမၼ်းၵေႃႈ ႁဝ်းၵေႃႈႁဵတ်းလီဝႆႉၼင်ႇၵဝ်ႇ။ ယႃႇပေၵုမ်ႇၵႃႈဝူၼ်ႉတၢင်းဢမ်ႇလီဝႃႈ။ ပေႃးဢမ်ႇၸႂ်ႈၼႆၼႆႉ လွင်ႈတၢင်းဢၵုသူဝ်ႇၼႆႉ မၼ်းႁႅင်းယႂ်ႇၼႃႇ။ ပေႃးမၼ်းမႃးသူမ်ႈႁဝ်းဝႆႉယဝ်ႉၼႆၼႆႉ ႁဝ်းဢမ်ႇၶုၵ်းၸႂ်လႆႈ၊ ႁဝ်းလႆႈႁဵတ်းၵၢၼ်လီၵၢၼ်မျၢတ်ႈသင် ႁဝ်းလိုမ်းပႅတ်ႈမူတ်း။ ယူႇလၢႆၽြႃးပဵၼ်ၸဝ်ႈႁေႃးဝႆႉ မီးယူႇၼၼ်ႉၼၼ်ႉ ဢၵုသူဝ်ႇ ဢၼ်ၵဝ်ႇၼၼ်ႉ ႁဝ်းယႃႇပေဝူၼ်ႉဝႃႈ။ ဢၵုသူဝ်ႇမႂ်ႇ ဢၼ်ပႆႇႁဵတ်းၼၼ်ႉ ယႃႇပေႁဵတ်းဝႃႈ။ ၵုသူဝ်ႇမႂ်ႇ တီႈဢၼ်ယင်းပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ၵုသူဝ်ႇၵဝ်ႇၼၼ်ႉ ႁႂ်ႈပႂ်ႉပႃးၸွမ်းတူဝ်သေႇသေႇဝႃႈ။ ဢၼ်ၼႆႉၵေႃႈ သမ်ႉလီဝူၼ်ႉယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသၼ်ႇၺႃႇ ၼၶၼ်ႇထႃႇ ဢၼတ်ႉတႃႇၼေႃႈ၊ ၵပ်းၵၢႆႇလူၺ်ႈလွင်ႈသၼ်ႇၺႃႇ ၼၶၼ်ႇထႃႇ ဢၼိၸ်ႉၸႃႇ။ သၼ်ႇၺႃႇ ၼၶၼ်ႇထႃႇ တုၵ်ႉၶႃႇ၊ လွင်ႈတၢင်းသၼ်ႇၺႃႇၵဝ်ႇ ပူၼ်ႉမႃးၵေႃႈ မၼ်းယဝ်ႉယဝ်ႉ ႁွင်ႉဝႃႈ သၼ်ႇၺႃႇတူဝ်ၼၼ်ႉၵေႃႈ ပဵၼ်ဢၼိၸ်ႉၸႃႇဝႆႉဝႃႈ၊ မၼ်းသုတ်းသဵင်ႈၵႂႃႇယဝ်ႉဝႃႈ၊ မၼ်းၸၢင်ႈဢဝ်ၶိုၼ်းလႆႈယဝ်ႉဝႃႈ။ လႆႈႁဵတ်းလီႁဵတ်းၸႃႉဝႆႉၵေႃႈယဝ်ႉ၊ ႁဵတ်းလီၵေႃႈ မၼ်းတိုၼ်းတေလႆႈၸၢမ်ၵူၺ်းဝႃႈ၊ ႁဵတ်းဢမ်ႇလီၵေႃႈ တိုၼ်းတေလႆႈၶၢမ်ႇၵူၺ်းဝႃႈ၊ မၼ်းယဝ်ႉယဝ်ႉဝႃႈ၊ ယႃႇပေဢဝ်ပွၵ်ႈၶိုၼ်းမႃးဢုၼ်ႇထႅင်ႈဝႃႈ၊ မၼ်းတေတုၵ်ႉၶၵူၺ်းဝႃႈ။ ပေႃးမိူဝ်ႈလႂ်ႁဝ်းမႃးဝူၼ်ႉယူႇတိၵ်းတိၵ်းၼႆ မၼ်းတေပဵၼ်ၸိူင်ႉလႃႇ သၼ်ႇၺႃႇ ၼၶၼ်ႇထႃႇ တုၵ်ႉၶႃႇဝႃႈ။ ၵွပ်ႈပိူဝ်ႈႁဝ်းဢဝ်လွင်ႈၵဝ်ႇဝၼ်းလင်မႃးဝူၼ်ႉၼႆလႄႈ ဢေႃႈ ၵဝ်လႆႈႁဵတ်းၼၼ်ႉဝႆႉ ႁဵတ်းၼႆႉဝႆႉ သမ်ႉၸႂ်တူၵ်းပႅတ်ႈလႄႈ သမ်ႉၸႂ်ၶီၸႂ်မွင်ပႅတ်ႈလႄႈ ပေႃးႁဝ်းဢမ်ႇႁဵတ်းၵၢၼ်တြႃးၵေႃႈ သမ်ႉလီၵူဝ်ၼင်ႇၵဝ်ႇ။ မၼ်းၵေႃႈပဵၼ်ၸႂ်ဢၵုသူဝ်ႇၵၼ်ၼႃႇၼေႃႈ၊ ၸႂ်လႆႈႁဵတ်းႁၢင်ႈပိူၼ်ႈၼႆႉ ဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ သတ်းသွင်တိၼ်သီႇတိၼ် သတ်းဢၼ်မီးတိၼ်ၸိူဝ်းၼႆႉ သတ်းယူႇၼိူဝ်ဢႃႇၵၢတ်ႇၵၢင်ႁၢဝ် ၼႂ်းၼမ်ႉၼႂ်းလိၼ်ၸိူဝ်းၼႆႉ ပေႃးမၼ်းၶုၵ်းၸႂ်လႆႈမႃးၵေႃႈ ဢၵုသူဝ်ႇၼႆႉ မၼ်းတေၵိူတ်ႇ။ ၵူၺ်းၵႃႈ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ဢေႃႈ ၵဝ်လႆႈႁဵတ်းဝႆႉလူးၼႆႉ ၵဝ်ၵေႃႈဢမ်ႇႁူႉလူး ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ။ ဢၼ်ၵဝ်လႆႈၼင်ႈတြႃးၼႆႉ ၵူၺ်းဝူၺ်ႇဝႃႈ ၵုသူဝ်ႇပၼ်ၼၼ်ႉၵေႃႈ လီယူႇၵူၺ်းၼင်ႇၵဝ်ႇ ဢမ်ႇလီတႄႉ ဢမ်ႇၸႂ်ႈ။ ၵူၺ်းၵႃႈ ယႃႇပေၵုမ်ႇၵႃႈဢဝ်မႃးဝူၼ်ႉတိၵ်းတိၵ်းၵေႃႈ မၼ်းၵေႃႈဢမ်ႇၶႅမ်ႉၼင်ႇၵဝ်ႇ။ ပေႃးမၼ်းၽၢၼ်ႇပူၼ်ႉၵႂႃႇလႄႈၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇႁူႉတူဝ်ႁူႉၸႂ်ႁဝ်းၶိုၼ်းၼႆလႄႈ ယႃႇပေၶိုၼ်းႁဵတ်းၼၼ်ႉၼႃႇၼေႃႈ။ ႁဝ်းယၢမ်ႈပဵၼ်ၸိူင်ႉ ႁဝ်းယၢမ်ႈဝူၼ်ႉလီၵေႃႈ လူဝ်ႇဝူၼ်ႉလီၽွင်ႈ၊ ထဝ်ႈၵေႃႈ လူဝ်ႇမေႃထဝ်ႈ လူဝ်ႇမေႃဢုပ်ႇမေႃလၢတ်ႈမေႃၸႃ၊ ၸဵပ်းၵေႃႈ လူဝ်ႇမေႃၸဵပ်း။ မၢင်ၸိူဝ်းမၢင်မဵဝ်း ႁဝ်းယၢမ်ႈႁၢႆၵႃႈၵႃႈလႅဝ်တြႃးယႃ တၢႆၵေႃႈ လူဝ်ႇမေႃတၢႆၼင်ႇၵဝ်ႇ၊ ထဝ်ႈၵေႃႈ ႁႂ်ႈပိူၼ်ႈပေႃးလႆႈႁၵ်ႉ၊ ၸဵပ်းမႆႈၵေႃႈ ႁႂ်ႈပိူၼ်ႈပေႃးလႆႈႁၵ်ႉ၊ တၢႆၵေႃႈ ႁႂ်ႈပိူၼ်ႈပေႃးလႆႈႁၵ်ႉ ႁႂ်ႈပိူၼ်ႈပေႃးသေလၢႆ။ ႁဵတ်းၵႂႃႇႁဵတ်းမႃး ပေႃးထဝ်ႈမႃး လုၵ်ႈလၢၼ်ၵေႃႉလႂ်ပၢႆႈမူတ်း ဢမ်ႇၶႅမ်ႉယဝ်ႉဢႃႈ။ ထဝ်ႈမႃးသမ်ႉ သူပ်းၼမ်ၵမ်းၼမ်မႃး လုၵ်ႈလၢၼ်ၵေႃႉလႂ်ၵေႃႈ ဢမ်ႇၶႂ်ႈယူႇ၊ ပဵၼ်မႃးၼႆၵေႃႈ သမ်ႉၶီႈပွင်ႉၶီႈလႃႇ ၽႂ်ၵေႃႈဢမ်ႇၶႂ်ႈမႃးလုမ်းလႃးဢႃႈ။ ပေႃးၸမ်တၢႆမႃးၵေႃႈ ပဵၼ်ဢၼ်ႁွင်ႉဢၼ်ႁႆႈသၼ်ႇ ႁႂ်ႈပိူၼ်ႈပေႃးလႆႈတုၵ်ႉၶယွၼ်ႉႁဝ်းၵေႃႈ ယႃႇပေႁႂ်ႈမၼ်းမီး။ ပေႃးပဵၼ်ၼၼ်ၼႆ ႁဵတ်းၵႂႃႇႁဵတ်းမႃး ထဝ်ႈၵေႃႈ မီးၽႂ်တူၺ်း၊ ပဵၼ်မႃးၵေႃႈ ဢမ်ႇမီးၽႂ်တူၺ်း၊ တၢႆမႃးၵေႃႈ ဢမ်ႇမီးၽႂ်တူၺ်း ၼႆ တေတုၵ်ႉၶႁင်းၵူၺ်း။ ဢၼ်ၼႆႉၵေႃႈ ပွင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး မိူဝ်ႈလဵဝ်ၼႆႉၼႆၵေႃႈ လႆႈဝႃႈ မၼ်းပဵၼ်တြႃး တႃႇတေႁဵတ်းႁႂ်ႈႁဝ်းၽိုၵ်းမေႃထဝ်ႈ၊ တႃႇတေႁဵတ်းႁႂ်ႈႁဝ်းမေႃပဵၼ်၊ တႃႇတေႁဵတ်းႁႂ်ႈႁဝ်းမေႃတၢႆ။ ၵွပ်ႈၼၼ် ပေႃးႁဝ်းမေႃထဝ်ႈ မေႃပဵၼ် မေႃတၢႆယဝ်ႉၼႆၵေႃႈ ၽဝမႂ်ႇႁဝ်းၼႆႉ တိုၼ်းတေလႆႈၸၢမ်းမၼ်းမၼ်း။ ၵူၼ်းလီၽီမျၢတ်ႈ ဢၼ်ဝႃႈၼၼ်ႉ ၵမ်းလိုၼ်းသုတ်း ႁွတ်ႈထိုင်တီႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းတေလႆႈမၢၼ်ႇမၢၼ်ႇဢႃႈ၊ သုၵ်ႉသၢမ်ၽၵၢၼ် သုၵ်ႉသၢမ်ပိူင်ၼၼ်ႉၼႃႇ၊ သုၵ်ႉၶသၢမ်ပိူင်ၼၼ်ႉ တိုၼ်းတေလႆႈႁပ်ႉမၢၼ်ႇမၢၼ်ႇဢႃႈ၊ တိုၼ်းတေလႆႈၸၢမ်းမၢၼ်ႇမၢၼ်ႇဢႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၼ်ၼိုင်ႈ။ ၵေႃႈၼႂ်းသၼ်ႇၺႃႇ ၼႂ်းပရမတ်ႉတႄႉတႄႉ သမ်ႉပဵၼ်သင်လႃႇၼႆ သၼ်ႇၺႃႇတူဝ်ၼၼ်ႉ ပေႃးႁဝ်းမႃးၼင်ႈတြႃးမိူဝ်ႈလႂ်ၼႆ ပေႃးႁဝ်းၼင်ႈမႃးၶၢဝ်းယၢမ်းႁိုင်ၼၼ်ႉ ပေႃးႁဝ်းဢမ်ႇၵႆႉၽိုၼ်ႉ ႁဝ်းဢမ်ႇၼိုင်မႃးၼႆ ပေႃးႁဝ်းၼင်ႈတၢင်ႇၶိုၼ်ႈတၢင်ႇၶိုၼ်ႈၼႆ မၼ်းၵေႃႈၸဵပ်းဝႆႉတီႈၵဝ်ႇတီႈလဵဝ်ဢႃႈ။ မၢင်ပွၵ်ႈၵေႃႈ ၸဵပ်းဝႆႉတီႈပၢႆတိၼ်၊ မၢင်ပွၵ်ႈၵေႃႈ ၸဵပ်းဝႆႉတီႈပၢႆၼိဝ်ႉ၊ မၢင်ၵေႃႉၵေႃႈ ၸဵပ်းဝႆႉတီႈၵူၼ်ႈၶဵတ်ႇ၊ ယိင်ႈလဵၵ်ႉယိင်ႈၸဵပ်း ယိင်ႈလဵၵ်ႉယိင်ႈတုၵ်ႉၶ။ ၼၼ်ႉႁွင်ႉဝႃႈ သၼ်ႇၺႃႇၼၼ်ႉ။ တူၺ်းသိုဝ်ႈၵေႃႈလၢႆးၼႆ တူၺ်းၵႂႃႇတူၺ်းမႃး လဵၵ်ႉလဵၵ်ႉ ႁႂ်ႈၸဵပ်းၶိုၼ်ႈ ၸဵပ်းၶိုၼ်ႈ ၼမ်ႉႁူၼမ်ႉတႃ ပေႃးၶႂ်ႈဢွၵ်ႇ မၼ်းၵေႃႈဢမ်ႇယႂ်ႇၼင်ႇၵဝ်ႇ မွၵ်ႈၶဵမ်ၸိူင်ႉၼႆၵူၺ်း။ ပေႃးတူၺ်းၵႂႃႇတူၺ်းမႃး လဵၵ်ႉလိူဝ်ၶဵမ်ၼႃႇၵေႃႈ ယင်းတိုၵ်ႉၸဵပ်းယူႇ ၼမ်ႉႁူၼမ်ႉတႃ ပေႃးၶႂ်ႈဢွၵ်ႇ ၼၼ်ႉပဵၼ်သၼ်ႇၺႃႇၼၼ်ႉ။ ပေႃးပဵၼ်ၼၼ်မႃး တေလႆႈႁဵတ်းၸိူင်ႉလႂ်ၼႆ မၼ်းမီးလၢႆးယူႇလၢႆမဵဝ်းၼၼ်ႉ။ မၢင်ၵေႃႉၼႆႉ ၸဵပ်းၸဵပ်း သဵင်ႁွင်ႉသဵင်ႁႆႈ ပေႃးဢွၵ်ႇ မၼ်းတုၵ်ႉၶၼႃႇ ၶၢၼ်ၸႂ်ၼႃႇ။ ၵူၺ်းၵႃႈ ဢၼ်ႁဝ်းႁဵတ်းၵၢၼ်တြႃးတႄႉ ဢမ်ႇလီႁႆႈၼင်ႇၵဝ်ႇၼေႃႈ။ ႁႆႈၵေႃႈႁႆႈၼႂ်းၸႂ် ႁွင်ႉၵေႃႈႁွင်ႉၼႂ်းၸႂ် ယႃႇပေႁွင်ႉဢွၵ်ႇသူပ်း ယႃႇပေႁႆႈဢွၵ်ႇသူပ်း လီဢၢႆပိူၼ်ႈ။ ႁဝ်းလူဝ်ႇမေႃယိူၼ်ႉၼႃႇ။ ပေႃးပဵၼ်ၼၼ်ၼႆ တေလႆႈႁဵတ်းၸိူင်ႉလႂ်ၼႆ တေလႆႈဢဝ်သတိၼႆႉ မႃးယူႇတီႈလူမ်းထူၺ်ႈၸႂ်ၵမ်းၼိုင်ႈ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းၸွမ်းၵၼ်ၼႃႇ မၼ်းတေႁၼ်သွင်ဢၼ်ၼေႃႈ။ တတ်းၸိူင်ႉၼႆ ပေႃးဝႃႈဢမ်ႇပႆႇႁၢႆၼႆၵေႃႈ ဝၢင်းၵမ်းၼိုင်ႈၵွၼ်ႇ ဢၼ်ၸဵပ်းၼၼ်ႉ မႃးၶိုၼ်းတီႈလူမ်းထူၺ်ႈၸႂ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈၼၼ်ႉၼႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈၼၼ်ႉၼႆ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈၼၼ်ႉၼႆ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈၼၼ်ႉၼႆ ႁဵတ်းၸိူင်ႉၼႆဢႃႈ။ ၵေႃႈၼႆ ပေႃးယင်းဢမ်ႇပႆႇႁၢႆၼႆၸိုင် တေလႆႈဝူၼ်ႉပဵၼ်ထၢတ်ႈလူမ်းဢႃႈ။ တူၺ်းလီလီ တူၺ်းၶဝ်ႈၵႂႃႇလီလီ မၼ်းမီးၸဵပ်းဢၼ်လဵဝ်ၵူၺ်း ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼႃႇ ပေႃးၵႂႃႇႁၼ်ၸိူင်ႉၼၼ်။ ၵူၺ်းၵႃႈ မၼ်းတူၺ်းယၢပ်ႇသေတႃႉၼႆၵေႃႈ တူၺ်းၶဝ်ႈၵႂႃႇလီ မၼ်းတိုၼ်းႁၼ် မၼ်းမီးဢၼ်ၸဵပ်းဢၼ်လဵဝ် မီးတႅင်းဢၼ်လဵဝ် တိုၼ်းၸဵပ်း တိုၼ်းသႅပ်ႇ ၵမ်းၸဵပ်း ၵမ်းသႅပ်ႇ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၸိူဝ်းၼႆႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼႅတ်ႈသၼ်ႇၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းလူးၼႆႉ ဢမ်ႇၸႂ်ႈၵဝ်လူးၼႆႉ။ ဢၼ်မႆႈယူႇသႅပ်ႇယူႇၼႆႉ ဢေႃႈ ၼႆႉပဵၼ်ထၢတ်ႈၾႆးလူးၼႆႉ ဢမ်ႇၸႂ်ႈၵဝ်လူးၼႆႉ ႁဵတ်းၸိူင်ႉၼႆ။ ပေႃးၸိူင်ႉၼၼ်ၵေႃႈ မၼ်းတေႁၢႆၵႂႃႇ မၼ်းတေမႃးပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ မၼ်းတူၺ်းငၢႆႈ။ သင်ဝႃႈမၼ်းႁၢႆလႃးလႃးၼႆၵေႃႈ တူၺ်းႁႂ်ႈမၼ်းသုတ်းဢႃႈ တူၺ်းႁႂ်ႈမၼ်းသုတ်းသုတ်း။ ၵူၺ်းၵႃႈ မၼ်းၵႆႉတိုတ်ႉႁဝ်းၵႂႃႇႁႃမၼ်းတိၵ်းတိၵ်းဢႃႈ။ မၢင်ပွၵ်ႈ မိူၼ်ၼင်ႇမၼ်းမီးၼမ်ႉမီးတူဝ်လႄႈ ႁဝ်းၵႂႃႇတူၺ်းၵႂႃႇမၢတ်ႈမၼ်းၼႆ ၶႂ်ႈမၼ်းႁၢႆဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းသၢင်ႇထုၵ်ႇ လူဝ်ႇလႆႈတိုတ်ႉမႃးလႄႈ ယႃႇပေပွႆႇပူၼ်ႉ ယႃႇပေၸမ်ပူၼ်ႉ ယူႇၵၢင်ၵၢင်။ မၼ်းပေႃႇမႃးၵမ်းလႂ် ဢေႃႈ တိုၵ်းတိုၵ်းၼႆ ဢေႃႈ ဢမ်ႇၸႂ်ႈၵဝ် ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ တိုၵ်းတိုၵ်း ဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ပေႃးယဝ်ႉ မၼ်းတေလူႉပႅတ်ႈဢႃႈ။ ပေႃးမၼ်းလူႉပႅတ်ႈယဝ်ႉ မၼ်းပဵၼ်ႁိုဝ်လႃႇ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ သၺ်ႇၺႃႇတူဝ်ၼၼ်ႉၼႆႉ ထၢင်ႇဝႃႈမၼ်းမၼ်ႈၵိုမ်းတီႈတႄႉ တူၺ်းၵႂႃႇတူၺ်းမႃး ဢမ်ႇမၼ်ႈၵိုမ်း။ သၺ်ႇၺႃႇၼၶၼ်ႇထႃႇ တုၵ်ႉၶ မိူဝ်ႈဢၼ်မၼ်းပဵၼ်ယူႇ မၼ်းလႅၵ်ႈလၢႆႈၶၢႆႉယူႇၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇ။ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆႉ ဢေႃႈ တီႈတႄႉၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆ ဢဝ်ဢၼ်ၼႆႉဝူၼ်ႉ ၼႂ်းသၺ်ႇၺႃႇၼၶၼ်ႇထႃႇ ဢၼ်ၼႆႉ လွင်ႈတၢင်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတၼၼ်ႉၼႆၵေႃႈ မိူၼ်ၼင်ႇၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူၼ်ၼင်ႇၵေႃႉထီႉသီႇ ၸဝ်ႈမႁႃႇၼၢမ်ႇၼၼ်ႉၼႆၵေႃႈ မၼ်းၶဝ်ႈၸႂ်ပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ တူၵ်းၵမ်းလဵဝ်ၵၼ် သၢမ်မၵ်ႉ ဢွၼ်တၢင်းလႆႈသေႃးတႃႇပတ်ႉတိၽူဝ်ႇၼႃႇ မၼ်းၵေႃႈၶိုၼ်ႈၵမ်းလဵဝ်ၵၼ် ထၢင်ႇယူႇသၢမ်မၵ်ႉသၢမ်ၽူဝ်ႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၢၼ်းတၢင်ႇၵႂႃႇ မိူဝ်ႈလိူၼ် 8 လွင်ႈ 4 ၶမ်ႈ ၸဝ်ႈဢသၸီႇယမ်ႇ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵေႃႈၼႆ သိုပ်ႇဝူၼ်ႉမႃးၼႂ်းသင်ႇၶႃႇရတူဝ်ၼႆႉၼႆ သင်ႇၶႃႇရတၢင်းၼွၵ်ႈလႄႈသင် သင်ႇၶႃႇရတၢင်းၼႂ်းလႄႈသင် သင်ႇၶႃႇရတၢင်းၼွၵ်ႈ ဢၼ်ဝႃႈၼၼ်ႉ ဢၼ်ႁဝ်းဝူၺ်ႇၽၢၼ်ႇဢဝ် ၵူႈၸိူဝ်ႉၵူႈလွင်ႈ ၶႂ်ႈႁဵတ်းဢၼ်ၼႆႉ ၶႂ်ႈႁဵတ်းဢၼ်ၼၼ်ႉ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ မဵဝ်းၼိုင်ႈယဝ်ႉၸပ်းမဵဝ်းၼိုင်ႈ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈ ဢၼ်ၼိုင်ႈယဝ်ႉသမ်ႉၶႂ်ႈလႆႈဢၼ်ၼိုင်ႈ ဢၼ်ၼိုင်ႈပႆႇသဵင်ႈတိူဝ်ႉ ပေႃးၶႂ်ႈလႆႈဢၼ်ၼိုင်ႈထႅင်ႈယဝ်ႉ ၸိူင်ႉၼႆ လွင်ႈတၢင်းသင်ႇၶႃႇရလႄႈသင် လွင်ႈတၢင်းႁဵတ်း ႁွင်ႉဝႃႈ သင်ႇၶႃႇရ မီးမိူဝ်ႈတိူဝ်ႉၵၼ် ပိူၼ်ႈဝႃႈၼၼ်ႉၼႃႇၼေႃႈ။ ပေႃးတေႁဵတ်းႁိုဝ်ယဝ်ႉ ဢၼ်ဝႃႈၼႆႉ မၼ်းမီးယဝ်ႉ ႁဵတ်းပွၵ်ႈဢႃႈ၊ မီးႁိူၼ်းလင် ၶႂ်ႈလႆႈသွင်လင်၊ မီးသွင်လင် ၶႂ်ႈလႆႈသၢမ်လင်၊ မီးၸၼ်ႉၼိုင်ႈ ၶႂ်ႈလႆႈသွင်ၸၼ်ႉ၊ မီးသွင်ၸၼ်ႉ ၶႂ်ႈလႆႈသၢမ်ၸၼ်ႉ၊ မီးသၢမ်ၸၼ်ႉ ၶႂ်ႈလႆႈသီႇၸၼ်ႉၼႆႉ။ မိူဝ်ႈပႆႇထဝ်ႈတႄႉ မၼ်းပဵၼ်ႁၢင်ႈၼင်ႇၵဝ်ႇ ၶႂ်ႈယူႇသုင်သုင် ၶႂ်ႈယူႇသီႇၸၼ်ႉ ႁႃႈၸၼ်ႉၼႃႇ။ မိူၼ်ႁိူၼ်းဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉၼႃႇ ပေႃးၵူၼ်းထဝ်ႈၼႆႉ ၶႂ်ႈလိူဝ်ၸႂ်ဢႃႈ၊ ပေႃးႁႂ်ႈၶဝ်ၶိုၼ်ႈတၢင်းၼိူဝ်တႄႉ ဢႃးလူဝ်း ၶႂ်ႈၶိုၼ်ႈဢႃႈ။ ပေႃးဢမ်ႇထဝ်ႈၵေႃႈ သမ်ႉဢမ်ႇႁူႉၼေႃႈ၊ ပေႃးထဝ်ႈမႃး ဢီႈသင်ၵေႃႈ ဢမ်ႇမိူၼ်ၵဝ်ႇသေ ပေႃးမိူဝ်ႈတိုၵ်ႉၼုမ်ႇတႄႉၵေႃႈ မၼ်းလၼ်ႇၵၼ်ႇ လႅၼ်ႈၶိုၼ်ႈလႅၼ်ႈလူင်း ဝၼ်း 10 ပွၵ်ႈၵေႃႈ ဢမ်ႇပဵၼ်ၼင်ႇၵဝ်ႇ။ ၸဝ်ႈႁဵၼ်းမၼ်းၵေႃႈ ၶိုၼ်ႈၵႂႃႇၶိုၼ်ႈမႃးၼႆႉ သႂ်ႇပေႃးလူင်းၼၼ်ႉၼႃႇ ပေႃးလႆႈၽႃႇၼၼ်ႉၼႃႇ ၼၼ်ႉ ႁဵတ်းတေႃႉၶိုၼ်ႈတေႃႉလူင်းၼႆႉ ၵေႃႈၶတ်းၸႂ်ႁဵတ်းမႃးၼၼ်ႉ လႄႈ ပေႃးဢမ်ႇထဝ်ႈမႃးၵေႃႈ ဢမ်ႇႁူႉၼေႃႈ။ မၼ်းၵေႃႈဢမ်ႇယဝ်ႉၼင်ႇၵဝ်ႇဢႃႈ။ သင်ႇၶႃႇရဢၼ်ဝႃႈၼၼ်ႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဢႃႈ။ မဵဝ်းၼိုင်ႈၸပ်းမဵဝ်းၼိုင်ႈဢႃႈ။ ၵမ်းပေႃးယဝ်ႉႁိူၼ်း ၵမ်းပေႃးယဝ်ႉလုၵ်ႈ ၵမ်းပေႃးယဝ်ႉလၢၼ် ၵမ်းပေႃးယဝ်ႉလႅၼ် တီႈၼႆႈတီႈ မၼ်းယၢဝ်းၼႃႇ။ သင်ႇၶႃႇရတူဝ်ၼၼ်ႉၼၼ်ႉ ဢၼ်ၼၼ်ႉ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ မၼ်းဢမ်ႇမၼ်ႈၵိုမ်းၼႆၼႃႇ မၼ်းဢမ်ႇမၼ်ႈၵိုမ်းၸိူင်ႉၼႆ။ ဢၼ်လႂ်ဢၼ်ၼၼ်ႉၼႆႉ ႁႂ်ႈမၼ်းယဝ်ႉၵႂႃႇ မၼ်းဢမ်ႇမီးၼႆၼႃႇ။ ဢၼ်ၼိုင်ႈယဝ်ႉ ဢၼ်ၼိုင်ႈသိုပ်ႇ ဢၼ်ၼိုင်ႈယဝ်ႉ ဢၼ်ၼိုင်ႈသိုပ်ႇ တိၵ်းတိၵ်းၼႃႇ။ ႁဝ်းမႃးဝူၼ်ႉတူၺ်းလီလီ ၼႂ်းတူဝ်ၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၶႂ်ႈလႆႈႁိူၼ်း ၶႂ်ႈလႆႈလူတ်ႉ ပေႃးဢၼ်မႂ်ႇမႃးထႅင်ႈ ပေႃးၶႂ်ႈလႆႈထႅင်ႈႁဝ်းၼႃႇ မိူၼ်ၽူင်းဢၼ်ၼၼ်ႉၼေႃႈ။ ဢၢႆႇၾူၼ်းၸိူဝ်းၼႆႉ ၵမ်း 16 ၵမ်း 17 ၵမ်း 18 ဝႃႈ ၶႂ်ႈပဵၼ်ဢၼ်မႂ်ႇထႅင်ႈတိၵ်းတိၵ်းဢၼ်ၼႃႇ ဢၼ်ၵဝ်ႇမၼ်းတူၵ်းလုၼ်ႈဢဝ်လူး။ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ၵေႃႈၶႅၼ်းယူႇၼေႃႈ ယႃႇပေႁိုင်ပဵၼ်ၵူၼ်းၼေႃႈ။ ၶိူင်ႈတၢင်ႇၸိူဝ်ႉတၢင်ႇမဵဝ်း မၼ်းႁႃလႆႈယူႇၼေႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းၼႆႉ မၼ်းၶိုၵ်ႉဢဝ်ဝႃႈ မၼ်းတေၼႃႈႁိူၼ်းႁဝ်းတေယုင်ႈ ၼႃႈႁိူၼ်းႁဝ်းတေသုၵ်ႉသၵ်ႉဢႃႈ။ ပေႃးပဵၼ်ၵူၼ်းၼႆႉ မၼ်းၶႅမ်ႉၼင်ႇၵဝ်ႇ ၵေႃႉလႂ်ၵေႃႉၼၼ်ႉ ႁၵ်ႉလဵဝ်ၸႂ်လဵဝ် မီးၽူဝ်လဵဝ် မေးလဵဝ် လီတီႈသုတ်းဢႃႈ။ ဢဝ်ယႃႇပေလၢႆၸႂ် ယႃႇပေလၢႆၵေႃႉ ပေႃးလၢႆၵေႃႉလၢႆၸႂ် တေလႆႈၶၢမ်ႇမူတ်းမူတ်းဢႃႈ။ သင်ႇၶႃႇရမၼ်းယၢဝ်းထႅင်ႈဢႃႈ။ ၵမ်းလူဝ်ႇတူၺ်းၼႆႉတူၺ်းၼႃႈ ၵမ်းလူဝ်ႇလဵင်ႉၵေႃႉၼႆႉၵေႃႉၼႃႈ တူဝ်ႁဝ်းၸႂ်ႁဝ်းႁိူၼ်းႁဝ်းၵေႃႈ ပေႃးလဵင်ႉၶႂ်ႈၵုမ်ႇဢဝ်ၼႃႇ ႁဝ်းသမ်ႉၶႂ်ႈၵႂႃႇမီးဢၼ်မႂ်ႇထႅင်ႈၼႆႉ မၼ်းပေႃးၶႅမ်ႉ။ ၵေႃႉလဵဝ်ၸႂ်လဵဝ်ၵေႃႈပေႃး မီးၼမ်ၵေႃႈတုၵ်ႉၶၼမ်ဢႃႈ မေးၼမ်ၵေႃႈတုၵ်ႉၶၼမ်ဢႃႈ ၽူဝ်ၼမ်ၵေႃႈတုၵ်ႉၶၼမ်ဢႃႈ။ ဢၼ်မီးၼမ် မၼ်းတုၵ်ႉၶၼမ် မၼ်းမီး ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉႁဝ်းဝႃႈ သင်ႇၶႃႇရပၢႆးၼွၵ်ႈၼေႃႈ။ လွင်ႈတၢင်းသင်ႇၶႃႇရ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ ၵွပ်ႈပိူဝ်ႈမၼ်းမၼ်ႈၵိုမ်းၼႆလႄႈ ၶိူင်ႈပွင်ၵၢၼ်ၵူႈၸိူဝ်ႉၵေႃႈ မၼ်းမၼ်ႈၵိုမ်းႁေပွၵ်ႈ မၼ်းမိူၼ်ၸႂ်ႁေပွၵ်ႈဢႃႈ မၼ်းလႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်းၼၼ်ႉၼႃႇ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ သင်ႇၶႃႇရၼတုၵ်ႉ ၶၼ်ႇထႃႇတုၵ်ႉၶႃႇ ၵွပ်ႈပိူဝ်ႈၶၼ်ႇထႃႇတူဝ်ၼၼ်ႉၼႆႉ မၼ်းပဵၼ်ၸိူင်ႉလွင်ႈတၢင်းဢၼ်ဢမ်ႇမၼ်ႈၵိုမ်းမႃးယဝ်ႉ ၸင်ႇလႆႈမီးလွင်ႈတၢင်းတုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈႁဝ်းၶႂ်ႈလႆႈၵႃႈဝႃႈၵႃႈပဵၼ် ဝူၺ်ႇၽၢၼ်ႇၵႂႃႇၵႃႈဝႃႈၵႃႈပဵၼ် ပေႃးမၼ်းလႆႈမိူၼ်ၸႂ်မႃး ႁိုဝ်မၼ်းလႆႈမိူၼ်ၸႂ် ၵူႈၸိူဝ်ႉၵူႈသမ်ႇသႅၼ်းပိူင် မၼ်းမီးလူး ပေႃးမီးၵေႃႈတုၵ်ႉၶၼႃႇ ၶၢၼ်ၸႂ်ဢဝ်ၼႃႇ။ လၢႆတီႈလၢႆတၢင်း လၢႆၵေႃႉလၢႆၽူႈမႃးၵေႃႈတုၵ်ႉၶၼႃႇ။ ၸင်ႇဝႃႈ သင်ႇၶႃႇရၼၶၼ်ႇထႃႇတုၵ်ႉၶ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼႆႉ သင်ႇၶႃႇရတူဝ်ၼၼ်ႉၵေႃႈ မၼ်းပဵၼ်သၽႃႇဝဢၼတ်ႉတ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ မိူၼ်ၵၼ်မူတ်းမူတ်းၵူၺ်း ပေႃးပဵၼ်မဵဝ်းႁိူၼ်းၵေႃႈ ပေႃးမၼ်းယူႇလႆႈၵေႃႈယဝ်ႉ မၼ်းယူႇပဵၼ်ငိုၼ်းပဵၼ်ၶမ်း ၵိၼ်ငိုၼ်းၵိၼ်ၶမ်းၵေႃႈ မၼ်းၶီႈဢွၵ်ႇမႃးၵေႃႈ မၼ်းၸႂ်ႈပဵၼ်ငိုၼ်းပဵၼ်ၶမ်းပဵၼ်ၶီႈၵူၺ်းၼင်ႇၵဝ်ႇ။ ႁႃၵူၼ်း ပၢႆႈၵူၼ်းၵေႃႈ သမ်ႉႁႃၵူၼ်းၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈဝႃႈတေမီးသၢမ်ႁူဝ်သီႇႁူဝ် ဢမ်ႇၸႂ်ႈ။ မၼ်းတေမိူၼ်ၵၼ်မူတ်းမူတ်းၵူၺ်းၼင်ႇၵဝ်ႇ။ မီးႁူဝ်မီးၶႃ မီးမိုဝ်းမီးတူဝ် မိူၼ်ၵၼ်မူတ်းမူတ်းၵူၺ်းၼင်ႇၵဝ်ႇ။ ဝႆႉၸႂ်ၸိူင်ႉၼႆ မၼ်းၸင်ႇတေတတ်းသင်ႇၶႃႇရလႆႈ။ ဢၼ်ၼႆႉၵေႃႈ ႁဝ်းဢဝ်တြႃးတၢင်းၼွၵ်ႈလႄႈတၢင်းၼႂ်း ႁႂ်ႈသႂ်ႇၸႂ်ၼေႃႈ။ တၢင်းၼွၵ်ႈၵေႃႈ သမ်ႉလူဝ်ႇဝႃႈၼင်ႇၵဝ်ႇ။ ပေႃးတေၵုမ်ႇၵႂႃႇဝႃႈတၢင်းၼႂ်းၵေႃႈ ၶွင်ၵူၼ်းႁဝ်းၼႂ်းလေႃးၵၼႆႉ မၼ်းသမ်ႉယူႇၸွမ်းၵူၼ်းၼေႃႈ။ ၵႃႈလႆႈတိတ်းၵူၼ်းၼႃႇ ပေႃးဢမ်ႇယူႇၸွမ်းၵူၼ်း မၼ်းၵႃႈလႆႈတိတ်းၵူၼ်းၼႃႇ။ တွင်ႈယူႇဝတ်ႉ လႆႈတိတ်းဝတ်ႉၼႃႇၼႆႉ။ တွၼ်ႈၼင်ႇဝတ်ႉဝႃးၵေႃႈ မၼ်းသမ်ႉယဝ်ႉၼင်ႇၵဝ်ႇ။ ဢၼ်ၼႆႉၵေႃႈလူဝ်ႇႁဵတ်း ဢၼ်ၼႃႈၵေႃႈလူဝ်ႇႁဵတ်း တိုၵ်ႉပဵၼ်သင်ႇၶႃႇရ မိူၼ်ၼင်ႇၵူၼ်းႁေႃးမၼ်းၼႆႉၵေႃႈ ဝိႁၢၼ်ယဝ်ႉ ဢၢၼ်ႇႁဵတ်းယဝ်ႉ ႁဵတ်းယဝ်ႉ တီႈၼင်ႈလႆႈမီးၼမ်ဢေႃႈ ၵူၺ်းၵႃႈတီႈၼွၼ်းသမ်ႉဢမ်ႇမီး သမ်ႉပဵၼ်တၢင်းမႆႈၸႂ်ထႅင်ႈ လူဝ်ႇႁဵတ်းထႅင်ႈ။ ပေႃးဢမ်ႇႁဵတ်းၵေႃႈ သမ်ႉပိူၼ်ႈမႃးၼင်ႈ ပိူၼ်ႈသမ်ႉမႃးၼမ် ပိူၼ်ႈသမ်ႉမႃးႁဵတ်းတြႃးတႄႉ။ ႁဝ်းၵေႃႈႁူမ်ၸူမ်းၸွမ်း ပိူၼ်ႈမႃးႁဵတ်းတြႃးၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ၵႃႈမီးၵႃႈႁဵတ်း ပၢၵ်ႇပၢၵ်ႇပိူဝ်ႇပိူဝ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းၸမ်ပဵၼ်လႆႈႁဵတ်းၼၼ်ႉၼႃႇ မၼ်းၵေႃႈတိုၵ်ႉပဵၼ်သင်ႇၶႃႇရဢေႃႈၼႃႇ တီႈတႄႉမၼ်း။ ၵူၺ်းၵႃႈ မၼ်းပဵၼ်သင်ႇၶႃႇရလွင်ႈလီၵႃႈႁဝ်းဝႃႈ ႁၼ်ပုၼ်ႈၽွၼ်းတႃႇပိူၼ်ႈ ပဵၼ်ပရႁိတ ဢမ်ႇၸႂ်ႈဝႃႈ ႁၼ်ပုၼ်ႈၽွၼ်းၸဝ်ႈၵဝ်ႇၼႆႉ ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းလူဝ်ႇ မၼ်းၸၢင်ႈႁဵတ်းႁိုဝ် မၼ်းပဵၼ်ၵၢပ်ႈမၼ်းယဝ်ႉၼႆလႄႈ ပေႃးမိူဝ်ႈၵၢပ်ႈမိူဝ်ႈၵူႈပွၵ်ႈပွၵ်ႈတႄႉ မၼ်းတုၵ်ႉၶၼႃႇ။ ၸဝ်ႈၽြႃးပဵၼ်ၸဝ်ႈၶဝ် ၸဝ်ႈရႁၼ်းတႃႇၶဝ်တႄႉ ပိူၼ်ႈမီးသထေးလူင် ပိူၼ်ႈၸွႆႈၼႆၼေႃႈ။ ဢၼႃႇထပိၼ်ႇတိၵသထေးၶဝ် ၼၢင်းဝိသႃၶႃႇၶဝ် ပိူၼ်ႈၸွႆႈၼႆ။ တၵႃႇၵေႃႈ ပဵၼ်တၵႃႇၶုၼ်ၵူၺ်းၵူၺ်းလူး တၵႃႇသထေးလူင်ၵူၺ်းၵူၺ်းၼႃႇၼေႃႈ။ ပေႃးလႆႈမႆႈၸႂ် လွင်ႈႁဵတ်းလွင်ႈသၢင်ႈၼႆႉ ပိူၼ်ႈႁဵတ်းပၼ်လဵပ်ႈလွႆႉၼႃႇ ပေႃးလူဝ်ႇလႆႈသုၵ်ႉသၵ်ႉသင်လူး။ ၵူၺ်းၵႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မိူဝ်ႈလဵဝ်မၼ်းၸႂ်ႈၼႃႇ ပဵၼ်ၵႃႈပုၼ်ၸဝ်ႈဢွၼ်ႁူဝ်တိၵ်းတိၵ်းၼႃႇ ၵူၼ်းႁိူၼ်း မၼ်းမိူၼ်မိူဝ်ႈၵူႈပွၵ်ႈပွၵ်ႈလူး။ လၢႆၸိူဝ်ႉလၢႆလွင်ႈ လၢႆၵိူင်းလၢႆပိူင် မၼ်းမႃးၼမ်ၼႃႇလူး။ သႃႇသၼႃႇပုတ်ႉထႁဝ်းၵေႃႈ မီးလၢႆၵိူင်းလၢႆပိူင်ၼႃႇ မၼ်းမီးဢၼ်ၼိုင်ႈဢၼ်လဵဝ်လူး။ ဝတ်ႉၵေႃႈမီးပဵၼ်လၢႆဝတ်ႉ လၢႆတီႈလၢႆတၢင်း လၢႆၵိူင်းၼႃႇလူး။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ဝတ်ႉပိူၼ်ႈၼမ်တၢၼ်ႇၼၼ်ႉၼႃႇ။ ပိူၼ်ႈၵေႃႈ ၼႂ်းမိူင်းသႃႇဝတ်ႉထိၼႆႉၵေႃႈ မီးလၢႆဝတ်ႉၵႅၼ်ႇၼႃႇ။ မိူင်းၵပီႇလဝတ်ႉၵေႃႈ မီးလၢႆဝတ်ႉၵႅၼ်ႇၼႃႇ။ မိူင်းယႃႇသၸူဝ်ႇၵေႃႈ မီးလၢႆဝတ်ႉၵႅၼ်ႇၼႃႇ။ ပိူၼ်ႈၼမ်လူး ပိူၼ်ႈၽႅၵ်ႇၸႄႈၵၼ်လူး ပိူၼ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ။ တၵႃႇၵေႃႈ ပိူၼ်ႈမီးလူး ပေႃးလူဝ်ႇလႆႈမႆႈၸႂ်ၼႃႇ မိူဝ်ႈလဵဝ်မၼ်းပဵၼ်ၸိူင်ႉၼၼ်။ ၼၼ်ႉၼႃႇ မုၼ်ၸဝ်ႈၵေႃႈ ႁၢမ်ႈလွတ်ႈၼင်ႇၵဝ်ႇ သင်ႇၶႃႇရတူဝ်ၼႆႉ။ ဢၼ်ၼႆႉၵေႃႈ ၵူၼ်းႁဝ်းၶႅၼ်းႁၢႆႉဢဝ် တွၼ်ႈၼင်ႇၼႂ်းဝတ်ႉၼႂ်းဝႃးၵေႃႈ ယင်းပဵၼ်ယူႇၼႆ။ ၵူၺ်းၵႃႈ မၼ်းပဵၼ်လွင်ႈလီလႄႈလွင်ႈၸႃႉၼၼ်ႉၵေႃႈ ႁဝ်းဝႃႈ ၼႂ်းလူၵ်ႈလေႃးၵၼႆႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈ။ ၵူၺ်းၵႃႈ ၼႂ်းထမ်ႇမၼႆႉဝႃႈတႄႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်း မၼ်းဝၢင်းလႆႈယူႇၼင်ႇၵဝ်ႇ ပေႃးၶႂ်ႈဝၢင်းတႄႉ။ ဢမ်ႇသိုပ်ႇႁဵတ်းၵေႃႈ မၼ်းၵေႃႈလႆႈယူႇၼင်ႇၵဝ်ႇ၊ ၵူၼ်းဢၼ်ပိူၼ်ႈတေႁဵတ်းၵေႃႈ ပိူၼ်ႈတေႁဵတ်းၵႂႃႇၵူၺ်းၼင်ႇၵဝ်ႇ။ မၼ်းမီးလွင်ႈတၢင်းၸိူင်ႉၼၼ်ဝႆႉ၊ မၼ်းမီးမိူဝ်ႈသုတ်းယူႇ၊ ပေႃးၶႂ်ႈႁႂ်ႈမၼ်းသုတ်း ၶႂ်ႈသိုပ်ႇၵေႃႈ မီးယူႇၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈမၼ်းယင်းတိုၵ်ႉ တေႁိူဝ်ႈႁိူင်းပိူင်းသႂ် ၼင်ႇႁိုဝ်လႄႈ ပိူၼ်ႈပေႃးတေပွင်ႇၸႅင်ႈလႅင်းၸႂ် မၼ်းလူဝ်ႇလႆႈမီးၶေႃႈယိူင်းဢၢၼ်းၼၼ်ႉၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးၶေႃႈယိူင်းဢၢၼ်း၊ ပေႃးဢမ်ႇမီးၼႆ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢမ်ႇထူဝ်းလၢင်ႉ။ လူဝ်ႇလႆႈမီးၼၼ်ႉၼႃႇ။ ဢေႃႈ မၼ်းပဵၼ်ၽွၼ်းလီတႄႉ၊ ပိူၼ်ႈၶဝ်ႈၸႂ်တြႃးတႄႉ၊ ပိူၼ်ႈပွင်ႇၸႅင်ႈလႅင်းၸႂ်တႄႉ၊ ပိူၼ်ႈႁဵတ်းတႄႉ ၵၢၼ်တြႃးၼႆႉ၊ ပိူၼ်ႈပႃးဝႃႇသၼႃႇတႄႉ၊ ပိူၼ်ႈၵေႃႈၶႂ်ႈသမ်ႉၶႂ်ႈႁဵတ်းတႄႉ။ ၸိူင်ႉၼၼ်တႄႉၵေႃႈ ပဵၼ်ထႅင်ႈပိူင်ၼိုင်ႈ။ ပေႃးပိူၼ်ႈၶႂ်ႈႁဵတ်းၼႆၵေႃႈႁဵတ်း၊ ဢမ်ႇႁဵတ်းၵေႃႈ ဢမ်ႇထူဝ်းလၢင်ႉၼႃႇ။ ႁဵတ်းမႃးၵေႃႈ ဢမ်ႇမီးၵူၼ်းယူႇ၊ ႁဵတ်းမႃးၵေႃႈ ဢမ်ႇမီးၵူၼ်းပတ်းၵူၼ်းၽဵဝ်ႈ ဢမ်ႇထူဝ်းလၢင်ႉၼင်ႇၵဝ်ႇ။ ႁဵတ်းၵေႃႈ လူဝ်ႇမီးၵူၼ်းပတ်းၵူၼ်းၽဵဝ်ႈ ၵူၼ်းလုမ်းလႃး၊ ႁဵတ်းၵေႃႈ လူဝ်ႇမီးၵူၼ်းယူႇ၊ လူဝ်ႇၸႂ်ႉဢၵျူဝ်းလႆႈတႄႉလႄႈ ၸင်ႇတေႁဵတ်းဢႃႈ။ ပေႃးဢမ်ႇၸႂ်ႉဢၵျူဝ်းႁဵတ်းဢေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢမ်ႇမီးဢထိပ်ႉပႄႇသင်ၵေႃႈ မၼ်းသုမ်းငိုၼ်းမႃးလၢႆ သေၵိင်ႇသေၶၢဝ်းယၢမ်းမႃးလၢႆၵူၺ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ သင်ႇၶႃႇရတၢင်းၼွၵ်ႈ ၵမ်းၼႆႉ သင်ႇၶႃႇရပၢႆးၼႂ်းလူး ပဵၼ်ႁိုဝ်ၼႆ သင်ႇၶႃႇရပၢႆးၼႂ်းၼၼ်ႉ ပေႃးႁဝ်းမႃးၼင်ႈၼႆ ပေႃးဝေႇတၼႃႇမၼ်းလူႉပႅတ်ႈယဝ်ႉၼႆ ပေႃးႁဝ်းမႃးယၵ်ႉတူၺ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ပေႃးမႃးတူၺ်း လူႉပႅတ်ႈ လူႉပႅတ်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႃႇ ပေႃးႁဝ်းတင်ႈၸႂ်တူၺ်းၼႆၵေႃႈ လူႉပႅတ်ႈ လူႉပႅတ်ႈ။ ၵမ်းပေႃးမၼ်းၸဵပ်းယူႇ ပေႃးႁဝ်းတူၺ်းၵႂႃႇတူၺ်းမႃး ဢၼတ်ႉတ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉၸပ်းၸပ်း ႁၼ်လီလီၼႆၵေႃႈ လူႉပႅတ်ႈ သင်ႇၶႃႇရတူဝ်ၼၼ်ႉ။ ၵူၺ်းၵႃႈ မိူဝ်ႈမၼ်းလူႉပႅတ်ႈၼႆႉ မၢင်ၽွင်ႈမၢင်ပွၵ်ႈၼႆႉ ထၢင်ႇဝႃႈမၼ်းပဵၼ်ၼိပ်ႉပၢၼ်ႇ ဢမ်ႇပႆႇၸႂ်ႈတိူဝ်ႉ၊ မၼ်းယင်းတိုၵ်ႉမီးဢၼိၸ်ႉၸယူႇတႄႉ၊ မၼ်းယင်းတိုၵ်ႉပဵၼ်သင်ႇၶႃႇရ လႅၵ်ႈလၢႆႈၶၢႆႉယူႇတႄႉ ဢမ်ႇပႆႇပဵၼ်ၼိပ်ႉပၢၼ်ႇတိူဝ်ႉ၊ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇလႄႈ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸၼႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶၼႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၵူၺ်းၵႃႈ ၼႂ်းသင်ႇၶႃႇရတူဝ်ၼၼ်ႉၼႆႉ မိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပေႃးပဵၼ်သင်ႇၶႃႇရ ၼႂ်းၶၼ်ႇထႃႇႁႃႈပိူင်တႄႉတႄႉ တီႈမၼ်းပဵၼ်ပရမတ်ႉတႄႉတႄႉၼႆႉ ၵွပ်ႈပိူဝ်ႈမၼ်းၽၢၼ်ႇပူၼ်ႉမႃး ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းသၺ်ႇၺႃႇယဝ်ႉ မၼ်းၸင်ႇတေမႃးႁွတ်ႈထိုင်တီႈသင်ႇၶႃႇရ။ ၵူၼ်းဢၼ်ႁဝ်းယၢမ်ႈၼင်ႈတြႃးမႃးၼႆႉ ပေႃးမၼ်းယၢမ်ႈဝေႇတၼႃႇလူႉ မၼ်းတေထူပ်း ဝေႇတၼႃႇဢွၼ်ႇ ဝေႇတၼႃႇဢီႈလႄႈသင် ဝေႇတၼႃႇလူင်လႄႈသင်။ ၵူၺ်းၵႃႈ ပေႃးဝေႇတၼႃႇလူင်တႄႉ ပေႃးမၼ်းယၵ်ႉၵမ်းလဵဝ်ၵေႃႈ မၼ်းလူႉၵမ်းလဵဝ်။ ၵူၺ်းၵႃႈ ပေႃးမၼ်းယၢမ်ႈယၵ်ႉဝေႇတၼႃႇဢွၼ်ႇ မၼ်းလူႉမႃးၼႆႉ ပေႃးမၼ်းၶတ်းၸႂ်တူၺ်း မၼ်းလူႉ မၼ်းၵႆႉလူႉတိၵ်းတိၵ်းၼင်ႇၵဝ်ႇ။ ဢၼ်ၼၼ်ႉၼႃႇ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸယူႇၼႃႇ။ တိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇတုၵ်ႉၶ။ ပေႃးတူၺ်းတူၺ်းၵႂႃႇတိၵ်းတိၵ်းၼႆႉ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈၼႃႇ။ ၼႂ်းသင်ႇၶႃႇရတူဝ်ၼၼ်ႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သမ်ႉႁႅင်းၶိုၼ်ႈ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သမ်ႉႁႅင်းၶိုၼ်ႈ။ မိူဝ်ႈမၼ်းပဵၼ်ၸိူင်ႉၼၼ်ၼႆႉ မၼ်းတေမီးဢႃႇရမ်ႇမၼသွင်ပိူင်ၵူၺ်းဢႃႈ၊ မၼ်းတေမီးတေႃးမၼသဝေႇတၼႃႇလႄႈ သေႃးမၼသဝေႇတၼႃႇ။ ပေႃးတုၵ်ႉၶၵေႃႈ တုၵ်ႉၶတီႈသုတ်း၊ သုၶၵေႃႈ သုၶတီႈသုတ်း မီးဢုပဵၵ်ႉၶႃႇ။ ပေႃးၼႂ်းသင်ႇၶႃႇရတူဝ်ၼၼ်ႉႁဵတ်းၵၢၼ်ၼႆႉ ပေႃးတုၵ်ႉၶၵေႃႈ ၼမ်ႉမူၼမ်ႉတႃ ပေႃးၶႂ်ႈဢွၵ်ႇၼင်ႇၵဝ်ႇ။ ပေႃးတူၺ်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 းၵႂႃႇယဝ်ႉၼႆႉ ပေႃးမၼ်းလူႉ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 ၵႂႃႇယဝ်ႉၼႆႉၵေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈၼႃႇ။ ၵူၺ်းၵႃႈ ၼႂ်းၵၢင်ၵႄႈၼၼ်ႉ မၢင်ၽွင်ႈမၢင်ပွၵ်ႈ ႁဝ်းသမ်ႉဢမ်ႇႁူႉ ဢၼ်ထၢင်ႇပဵၼ်တြႃး ထၢင်ႇဝႃႈႁဝ်းလႆႈမၵ်ႉလႆႈၽူဝ်ၼႆႉ ဢၼ်ၼႆႉၵေႃႈ သမ်ႉပဵၼ်ဢၼ်ႇတရၢႆႇထႅင်ႈၵမ်း။ ပေႃးမၼ်းပႆႇသုတ်းတိူဝ်ႉၵေႃႈ မၼ်းပႆႇပဵၼ်တိူဝ်ႉ၊ ပေႃးဝႃႈမၼ်းပဵၼ်တႄႉၼႆႉ မၼ်းမီးဢၼိၸ်ႉၸၼႆႉ လွင်ႈတၢင်းသိုပ်ႇပဵၼ်သိုပ်ႇလူႉ မၼ်းၵိုတ်းပႅတ်ႈဢႃႈ မၼ်းတေပဵၼ်ၼိၸ်ႉၸၶိုၼ်ႈမႃး။ ပေႃးဢၼိၸ်ႉၸသုတ်းၵေႃႈ ၼိၸ်ႉၸၵိူတ်ႇဢႃႈ၊ ပေႃးတုၵ်ႉၶသုတ်းၼႆႉ သုၶၵိူတ်ႇ၊ ပေႃးဢၼတ်ႉတသုတ်းၼႆႉ ဢမတၵိူတ်ႇၵေႃႈ တေလႆႈဝႃႈ မၼ်းတေလႆႈပဵၼ် ၼိၸ်ႉၸ သၼ်ႇတိ သုၶ မတ ထႃႇ။ မၼ်းႁပ်ႉႁူႉလႆႈၸူဝ်ႈၶၢဝ်း မၼ်းလႆႈထႃႇဝရသေႇတၼႆႉၵေႃႈ မၼ်းႁပ်ႉႁူႉလႆႈၵမ်းလဵဝ်။ မၼ်းတေပဵၼ်သၽႃႇဝတူဝ်ၼၼ်ႉၼႃႇ။ ပေႃးမၼ်း ထိင်းသိမ်းပႅတ်ႈၼႂ်းၶၼ်ႇထႃႇႁႃႈပိူင်လႆႈယဝ်ႉၼႆၵေႃႈ မၼ်းၶဝ်ႈၵႂႃႇတီႈပဵၼ် ၼိၸ်ႉၸ သၼ်ႇတိ သုၶ မတ ထႃႇ။ မိူဝ်ႈမၼ်းတေထိင်းသိမ်းလႆႈၼၼ်ႉၼႆႉ မၼ်းတေၵိူတ်ႇၶိုၼ်ႈ ဢၼုလေႃးမၺၢၼ်ႇ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းတေၸုပဵၼ်ၼိုင်ႈဢၼ်လဵဝ်။ ပေႃးမၼ်းၸုပဵၼ်ဢၼ်ၼိုင်ႈဢၼ်လဵဝ်မႃးယဝ်ႉၼႆၵေႃႈ ဢၼ်ထၢတ်ႈႁူႉတူဝ်ၼၼ်ႉ လႄႈ ဝေႇတၼႃႇ လႄႈ ရုပ်ႈသၢမ်တူဝ်ၼႆႉ မၼ်းမႃးၸုဢၼ်ၼိုင်ႈဢၼ်လဵဝ်။ ပေႃးမၼ်းမႃးၸုဢၼ်ၼိုင်ႈဢၼ်လဵဝ်ၼၼ်ႉ တူဝ်ဝိၺ်ႇၺၢၼ်ႇဢၼ်ႁပ်ႉႁူႉၼၼ်ႉၼႆႉ မၼ်းတေၶၢတ်ႇ။ ပေႃးတူဝ်ႁပ်ႉႁူႉၶၢတ်ႇၵႂႃႇယဝ်ႉၼႆၵေႃႈ ဝေႇတၼႃႇဢၼ်ၸဵပ်းၵႅၼ်ႇၼႆႉၵေႃႈၶၢတ်ႇ။ ပေႃးၸဵပ်းၵႅၼ်ႇၶၢတ်ႇယဝ်ႉၼႆၵေႃႈ ဢၼ်ၸႂ်တီႈဢၼ်မၼ်းလဵင်ႉႁဝ်းယူႇမိူဝ်ႈလဵဝ် တီႈဢၼ်တိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ မၼ်းၵေႃႈၶၢတ်ႇပႅတ်ႈ။ ပေႃးဝႃႈမၼ်းၶၢတ်ႇတူၵ်းပႅတ်ႈၵမ်းလဵဝ်ၵၼ်ၼႃႇ သၢမ်တူဝ်ၼႆႉ ပေႃးမၼ်းၶၢတ်ႇတူၵ်းပႅတ်ႈယဝ်ႉၵေႃႈ တိုၼ်ႇမႃးၶိုၼ်းမႂ်ႇ ပဵၼ်ၵူၼ်းမႂ်ႇ ပဵၼ်ဢႃႈ ၵူၼ်းၵဝ်ႇ ဢၼ်တီႈယၢမ်ႈပဵၼ်မႃး တင်းလင်ပူၼ်ႉမႃးၼႆႉ ပဵၼ်ၵူၼ်းမႂ်ႇ ပဵၼ်တူဝ်မႂ်ႇ ၸႂ်မႂ်ႇ။ ၼမ်ႉမိူၵ်ႈတီႈၸူဝ်ႈၸဝ်ႈၵဝ်ႇလႆႈႁဵတ်းဝႆႉယဝ်ႉၵေႃႈ မၼ်းဢွၵ်ႇလႆႈသဵင်ႈသဵင်ႈ မၼ်းဢွၵ်ႇပႅတ်ႈၼမ်ယဝ်ႉ။ မၼ်းတေပဵၼ်ၸိူင်ႉၼၼ်မႃးၵေႃႈ ႁဝ်းဝႃႈၼႂ်း သင်ႇၶႃႇရၼၶၼ်ႇထႃႇ ဢၼတ်ႉတၼၼ်ႉ မႃးႁွတ်ႈထိုင်တီႈ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ သင်ႇၶႃႇရ တီႈမၼ်းပဵၼ်ယူႇ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းမၼ်ႈၵိုမ်းတူၺ်း ႁႂ်ႈမၼ်းသုတ်းသုတ်းလႄႈၼႆႉ ပွင်ႇဝႃႈၸိူင်ႉၼၼ်။ မိူဝ်ႈမၼ်းတိုၵ်ႉယၢင်ႈၸွမ်းသဵၼ်ႈတၢင်းယူႇ မိူဝ်ႈတိုၵ်ႉႁဵတ်းၵၢၼ်ယူႇၼႆႉ မၼ်းတုၵ်ႉၶၶၢၼ်ၸႂ် ဢူတ်းဢဝ် ဢူတ်းဢဝ်လႄႈ ၵွပ်ႈပိူဝ်ႈမၼ်းမၼ်ႈၵိုမ်း မၼ်းၸင်ႇတေတုၵ်ႉၶ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇလႆႈ ႁဝ်းဢမ်ႇၸၢင်ႈၵႂႃႇၸီႉသင်ႇ မိူၼ်ဢၼ်ၵၢင်ၸႂ်ႁဝ်းၶႂ်ႈပဵၼ် မၼ်းဢမ်ႇမီးလွၼ်ႉမီးၵႅၼ်ႇသင်ၼၼ်ႉ ပဵၼ်သၽေႃးဢၼတ်ႉတ။ ၵေႃႈဢဝ်ဢၼ်ၼႆႉႁဵတ်းၵၼ်။ ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတ။ လၵ်ႉၶၼသုတ်ႈၼၼ်ႉၼႆႉ ၸဝ်ႈမႁႃႇၼၢမ်ႇၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈ ထွမ်ႇယႃတြႃးတူဝ်ၼႆႉယဝ်ႉၼႆႉၵေႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵမ်းလိုၼ်းသုတ်း ထိုင်မႃးႁွတ်ႈထိုင်လိူၼ်ပႅတ်ႇလွင်ႈ ႁႃႈၶမ်ႈၼၼ်ႉၼႆႉၵေႃႈ ၸဝ်ႈမႁႃႇၼၢမ်ႇ တူၵ်းပဵၼ် ရႁၼ်းတႃႇၵႂႃႇ။ ၼႆႉ ႁဝ်းၵေႃႈယၢမ်ႈဢဝ်မႃးႁေႃး ၵူႈတီႈၵူႈတၢင်း ပေႃးႁဝ်းပိုတ်ႇပၢင်တြႃး ဢၼတ်ႉတမိူဝ်ႈလႂ်ၼႆႉၵေႃႈ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၵႃႈႁဝ်းဝႃႈ ဢၼ်ႁဝ်းႁဵတ်းမႃး ၶၢဝ်းယၢမ်း ၼႂ်းရုပ်ႈလႄႈသင် ဝိၺ်ႇၺၢၼ်ႇလႄႈသင် ဝေႇတၼႃႇလႄႈသင် သၺ်ႇၺႃႇလႄႈသင် သင်ႇၶႃႇရလႄႈသင် ၼႂ်းႁႃႈပိူင်ၼႆႉ မၼ်းတိုၼ်းၵႂႃႇတီႈၼႆႈတီႈတီႈ။ ႁဝ်းၼႆႉ မိူၼ်ၼင်ႇႁဝ်းမီးလုၵ်ႈႁႃႈၵေႃႉ ၶၼ်ႇထႃႇႁႃႈပိူင်ၼႆႉ ႁဝ်းပဵၼ်ပေႃႈပဵၼ်မႄႈ ၵူၺ်းၵႃႈ ႁဝ်းမီးလုၵ်ႈႁၵ်ႉယူႇႁႃႈၵေႃႉ။ ၵမ်းပေႃးယဝ်ႉ ႁဝ်းၵႂႃႇတီႈလုၵ်ႈႁၵ်ႉၵေႃႉထူၼ်ႈၼိုင်ႈ ၼႂ်းရုပ်ႈတူဝ်ၼၼ်ႉ ၼႂ်းလုၵ်ႈၶၼ်ႇတူဝ်ၼၼ်ႉ ပေႃးယူႇၵႂႃႇယူႇမႃးၼႆႉ ပေႃးႁိုင်ပဵၼ်ႁိုင်မႃးၼႆႉ ပိူၼ်ႈၸင်းဢႃႈ ပိူၼ်ႈၶႂ်ႈယူႇဢႃႈ။ ပေႃးယူႇႁိုင်ပဵၼ်ႁိုင်မႃးၵေႃႈ ပိူၼ်ႈသမ်ႉတေလိုပ်ႈဢႃႈ။ ဢမ်ႇၸႂ်ႈမီးႁဝ်းၵေႃႉလဵဝ်လူး လုၵ်ႈၼႆႉ မၼ်းပေႃးဢမ်ႇမေႃၵႂႃႇတၢင်ႇတီႈၼႆႉ မီးလုၵ်ႈၵေႃႉလဵဝ်ၵေႃႈ ဢမ်ႇၸႂ်ႈ မိူဝ်ႈပၼ်ဝႃႈ ဢမ်ႇပၼ်ၽဵင်ႇၵၼ်ဝႃႈၵေႃႈၼႆႉ ၵဝ်လႆႈၵႄႇ မိူဝ်းလႆႈၼမ်။ မၼ်းတေၶႂ်ႈမိူၼ်ၸိူင်ႉၼၼ်ၵႃႈႁဝ်းဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းလၢၵ်ႈၼၢၵ်ႈမၼ်းၼေႃႈ။ ပေႃးမၼ်းၵႂႃႇတီႈႁိူၼ်းယူႇဝႃႈၼႆႉ မၼ်းၶၢမ်ႇ မၼ်းပူၼ်ႉႁိူၼ်းယူႇဝႃႈ မၼ်းသမ်ႉမႃးႁိူၼ်းဝိၺ်ႇၺၢၼ်ႇၼႃႇ မႃးၵေႃႉထီႉသွင်။ ပေႃးယူႇယူႇၵႂႃႇႁိူၼ်းဝိၺ်ႇၺၢၼ်ႇယဝ်ႉၼႆႉ သမ်ႉပိူၼ်ႈလိုပ်ႈဢႃႈ ၵမ်းၼႆႉ သမ်ႉတေၶၢႆႉၵႂႃႇ ယူႇဢမ်ႇလႆႈဢႃႈ။ ႁိူၼ်းဝိၺ်ႇၺၢၼ်ႇၼၼ်ႉၵေႃႈ ၶၢႆႉမႃးႁိူၼ်းဝေႇတၼႃႇ။ ပေႃးယူႇႁိုင်ပဵၼ်ႁိုင်မႃး မိူၼ်ၼၼ်ၼင်ႇၵဝ်ႇ လုၵ်ႈၵေႃႉထူၼ်ႈသၢမ်ၵေႃႈလိုပ်ႈဢႃႈ လိုပ်ႈမႃးတီႈႁိူၼ်းသၺ်ႇၺႃႇ ၵမ်းၼႆႉ။ ပေႃးယူႇၵႂႃႇ 3 ဝၼ်း 7 ဝၼ်း ပိူၼ်ႈပေႃးၸိူၵ်ႈၵၼ်လိုပ်ႈဢႃႈ ၵမ်းၼႆႉ လိုပ်ႈၵႂႃႇယူႇတီႈႁိူၼ်းယၢင်ႇ ႁိူၼ်းသင်ႇၶႃႇရ။ လုၵ်ႈႁႃႈၵေႃႉၼႆႉ ပၼ်ႇၵႂႃႇပၼ်ႇမႃးတိၵ်းတိၵ်း။ မၼ်းမီးမိူဝ်ႈပျေႃႇလႆႈ ပေႃးမၼ်းထိင်းသိမ်းပႅတ်ႈ ပေႃးဢမ်ႇပွႆႇၽႃႈပႅတ်ႈ လုၵ်ႈႁႃႈၵေႃႉၼၼ်ႉ ႁိူၼ်းႁႃႈလင်ၼၼ်ႉ တေလႆႈတုၵ်ႉၶတိၵ်းတိၵ်း။ မၼ်းပဵၼ်တီႈဢၼ်ၵတ်းယဵၼ်လႆႈ ယိင်ႈယူႇယိင်ႈတုၵ်ႉၶ။ ၶွင်ႁဝ်းလႆႈပႆ မၼ်းယဝ်ႉၼႃႇၼေႃႈ၊ ၶွင်လႆႈမေႃးမႄးၵၼ်ယဝ်ႉၼႃႇ မၼ်းၵႂႃႇယူႇၵေႃႈ မၼ်းၶႂ်ႈမိူၼ်ၵဝ်ႇဢႃႈ၊ မၼ်းတေတုၵ်ႉၶတိၵ်းတိၵ်းဢႃႈ၊ မၼ်းတေလႆႈပၢႆႈယူႇတိၵ်းတိၵ်း၊ မၼ်းမီးမိူဝ်ႈသုတ်းမိူဝ်ႈသဵင်ႈလႆႈ။ ပေႃးပဵၼ်ၼၼ်ၼႆ ပေႃးဢမ်ႇၶႂ်ႈတုၵ်ႉၶထၢင်ႇၵေႃႈ ႁဝ်းတေၵွႆပႅတ်ႈဢႃႈ ႁိူၼ်းႁႃႈလင်တူဝ်ၼၼ်ႉ၊ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇမၼ်းၼႃႇ။ မိူၼ်ၼင်ႇႁိူၼ်းတီႈမၼ်းမီးဝႆႉ မိူဝ်ႈဢတ်ႉတၼႆႉ မၼ်းမိူၼ်ၼင်ႇ မိူဝ်ႈဢမ်ႇပႆႇႁူႉၼႆၵေႃႈ မၼ်းၵဵပ်းၶဝ်ႈမႃးတိၵ်းတိၵ်း၊ ဢၼ်လႂ်ႁၢင်ႈလီႁၢင်ႈငၢမ်း ဢၼ်လႂ်ၶႅမ်ႉၼႆၵေႃႈ ၶဝ်ႈမႃးႁိူၼ်းတိၵ်းတိၵ်းဢႃႈ၊ တူၵ်းတႅင်ႇၼင်ႇၵေႃႈ တေႁၢင်ႈလီႁၢင်ႈငၢမ်း။ ပေႃးမၼ်းႁၢင်ႈလီႁၢင်ႈငၢမ်းမႃးယဝ်ႉ မီးၵႃႈမီးၶၼ်မႃးယဝ်ႉ ပေႃးဝႆႉဝၢင်းသႂ်ႇ သမ်ႉဢဝ်ၵၢပ်ႇသေႃးထႅပ်းဝႆႉ ဢဝ်ၵွင်ႈဝူင်းၸွမ်းပိတ်းဝႆႉ ၵူဝ်ပိူၼ်ႈမႃးလၵ်ႉ ၵူဝ်ပိူၼ်ႈမႃးၸူၼ်။ မၼ်းမိူၼ်ၼင်ႇၼၼ် ဢတ်ႉတၼႆႉ။ ဢၼတ်ႉတၼႆႉ သမ်ႉပဵၼ်ၸိူင်ႉၼၼ်။ ႁိူၼ်းတီႈမၼ်းလီ ၼင်ႇႁိုဝ်လႄႈ မၼ်းတေဢမ်ႇမီးၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉၼႆႉ ၶူဝ်းၶွင်ဢၼ်မီးၵႃႈမီးၶၼ် ဢဝ်ဢွၵ်ႇသဵင်ႈသဵင်ႈ ၵုၺ်ၽၵ်းတူဝႆႉ ထိုင်ပဵၼ်ႁိူၼ်းႁၢမ်းပႅတ်ႈလႄႈ။ ပေႃးႁိူၼ်းႁၢမ်း ပိူၼ်ႈဢမ်ႇႁတ်းယူႇၼေႃႈ။ ၵေႃႈၼႆ ႁဵတ်းၵႂႃႇႁဵတ်းမႃးၼႆႉ မၼ်းမီးၵႃႈမီးၶၼ်ၼေႃႈ ပိူၼ်ႈၶႂ်ႈၵေႃႈ ဢမ်ႇၶႂ်ႈမႃးဢဝ်။ ႁိူၼ်းလင်ၼႆႉၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ မၼ်းၵေႃႈဢမ်ႇပႆႇယဝ်ႉတိူဝ်ႉ သမ်ႉတေလႆႈသႂ်ႇၶွၼ်ႇၼႃႇ။ ပေႃးမီးႁိူၼ်းမၼ်းၼႆႉ ႁိူၼ်းၵေႃႈတေလႆႈယႃႉပႅတ်ႈဢႃႈ ထိုင်တေဢမ်ႇလႆႈမႆႈၸႂ်။ ပေႃးမိူင်းႁဝ်းၼႆႉ ပေႃးမီးႁိူၼ်းလႆႈသႂ်ႇၶွၼ်ႇၼႃႇၼေႃႈ။ ၵူၺ်းၵႃႈ မိူင်းၼႆႉ သမ်ႉပေႃးမီးတိူၵ်ႈ သမ်ႉလႆႈသႂ်ႇၶွၼ်ႇဝႃႈ။ ပေႃးမီးႁိူၼ်းၼႆႉ ဢမ်ႇလူဝ်ႇသႂ်ႇဝႃႈ။ မိူင်းႁဝ်းသမ်ႉ ပေႃးဝႃႈတိုၵ်ႉမီးႁိူၼ်းယူႇ လႆႈသႂ်ႇၶွၼ်ႇမၼ်းၼႃႇ၊ လႆႈသႂ်ႇလိူၼ်လႂ်ၵေႃႈႁိုဝ် ပီလႂ်ၵေႃႈႁိုဝ် ပိူၼ်ႈၵဵပ်းၶွၼ်ႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၶၼ်ႇထႃႇႁႃႈပိူင်ၼႆႉၵေႃႈ ပေႃးမိူဝ်ႈလႂ်ႁဝ်းဢမ်ႇပႆႇထိင်းသိမ်းပႅတ်ႈၼႆတႄႉၵေႃႈ ႁဝ်းတေတုၵ်ႉၶယွၼ်ႉမၼ်းတိၵ်းတိၵ်း။ ဢၼ်ၼႆႉ ႁဝ်းဝႃႈလွင်ႈတၢင်းၸႅၵ်ႇၽႄ လွင်ႈတၢင်းဢၼတ်ႉတလၵ်ႉၶၼသုတ်ႈ မႃးႁွတ်ႈထိုင်ၶမ်ႈၶိုၼ်းဝၼ်းသုတ်းထၢႆႉၼႆႉၵေႃႈ ႁဝ်းႁုပ်ႈႁူဝ်သွင်ဢၼ်ၼႆႉလႄႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ရူႇပၶၼ်ႇထႃႇ ဢၼိၸ်ႉၸႃႇ ရူႇပၶၼ်ႇထႃႇ တုၵ်ႉၶ ရူႇပၶၼ်ႇထႃႇ ဢၼတ်ႉတႃႇ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇ တုၵ်ႉၶ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇ တုၵ်ႉၶ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇ တုၵ်ႉၶ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ယႃႇပေဝူၺ်ႇၽၢၼ်ႇ ယႃႇပေၶႂ်ႈလႆႈၶႂ်ႈပဵၼ် ၶႂ်ႈၵိူတ်ႇၶႂ်ႈမီးထႅင်ႈယဝ်ႉ။ မၼ်းဢမ်ႇမၼ်ႈၵိုမ်း ပဵၼ်ၵူၼ်းၵေႃႈယဝ်ႉ ၽီၵေႃႈယဝ်ႉ သၢင်ၵေႃႈယဝ်ႉ မၼ်းပဵၼ်တီႈဢၼ်ယဝ်ႉတူဝ်ႈလီငၢမ်း။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇရၼႆႉ မၼ်းပဵၼ်ၵွင်တုၵ်ႉၶလူင်။ ဢၼ်ႁဝ်းၶႂ်ႈလႆႈၶႂ်ႈၵိူတ်ႇ ၶႂ်ႈပဵၼ် ၶႂ်ႈမီးၸိူင်ႉၼၼ်ၼၼ်ႉ ၶႂ်ႈမီးၸိူင်ႉၼၼ် ၶႂ်ႈပဵၼ်သင်ၵေႃႈ တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ မၼ်းၽုတ်းပေႃႇမႃးၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း ဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ၼႆ ပဵၼ်ၸိူင်ႉၼၼ်ၼႃႇ။ ၼႂ်းၶၼ်ႇထႃႇႁႃႈပိူင် ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတၼႃႇ။ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈ ဢၼ်မီးယူႇ 84,000 ၼႆႉ ယႃႇပေၵႂႃႇဝူၼ်ႉ ယႃႇပေၵႂႃႇဝူၼ်ႉယၢဝ်းဝူၼ်ႉလိုၵ်ႉသင် ယႃႇပေၵႂႃႇႁႃယၢဝ်းႁႃလိုၵ်ႉသင်ယဝ်ႉ။ လူဝ်ႇဝႆႉၸႂ်ဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင် ၼႆႉႁဝ်းလူဝ်ႇဝၢင်းၵူၺ်း ဢမ်ႇလူဝ်ႇပႅၵ်ႇယဝ်ႉ။ ယႃႇပေၸႂ်တိတ်းၸႂ်ၸပ်းၸႂ်ပႅတ်ႈ ဢၼ်ႁွင်ႉဝႃႈ ဢၼတ်ႉတ ဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းႁၼ်ႁဵတ်းၸိူဝ်ႉႁဵတ်းလွင်ႈ တၢင်းၼွၵ်ႈလႄႈသင် တၢင်းၼႂ်းတူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ တင်ႈတႄႇမႃးတႄႇပတိသၼ်ႇထေႇၵေႃႈ ပႆႇမီးႁူဝ်မီးၶႃမီးမိုဝ်းတိူဝ်ႉ ယင်းၵေႃႈ ထိုင်တီႈတၢႆမႃးၼႆႉၵေႃႈ ဢၼ်လႂ်ၵေႃႈ ဢမ်ႇၵႂႃႇၸွမ်းႁဝ်းတႄႉၼေႃႈ။ ၵေႃႈဢဝ်ၼႆႉသႂ်ႇဢူၵ်းသႂ်ႇၸႂ် ၵေႃႈႁဝ်းၵေႃႈတေၵႂႃႇၸွမ်းသဵၼ်ႈတၢင်း ၽြႃးပဵၼ်ၸဝ်ႈၶဝ် ၵႂႃႇၸွမ်းသဵၼ်ႈတၢင်းပၸ်ႉၸေႇၵပုတ်ႉထ ၵႂႃႇၸွမ်းသဵၼ်ႈတၢင်းၸဝ်ႈရႁၢၼ်းတႃႇၶဝ် ၵႂႃႇၸွမ်းသဵၼ်ႈတၢင်းဢရိယႃႇၶဝ်။ ပေႃးၼၼ်ၵေႃႈ ပိၵ်ႉပႅတ်ႈလႆႈ ဢပႄႇသီႇပုမ်ၼႆႉ ပေႃးႁဝ်းႁူႉၸၵ်းလၢႆးမၼ်းၵေႃႈ ပေႃးႁဝ်းႁူႉၸၵ်းလၢႆးမၼ်းၵေႃႈ ပိုတ်ႇယူႇတိၵ်းတိၵ်း မိူင်းၽီမိူင်းၵူၼ်းမိူင်းသၢင်ၼိပ်ႉပၢၼ်ႇၼႆႉ ယွၼ်းသူပ်းပေႃးၶီၵေႃႈ ဢမ်ႇပႆႇလႆႈဢႃႈ။ ၵေႃႈၵႃႈတေလႆႈလူင်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်ၼၼ်ႉၵေႃႈ ဢၼ်ၼႆႉႁဝ်းမႃးၽိုၵ်းပွႆႇဝၢင်း လွင်ႈဢၼ်ႁဝ်းမီးသင်ၵေႃႈ ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ဝူၼ်ႉလွင်ႈႁိူၼ်းဢမ်ႇမီးႁိူၼ်း ဝူၼ်ႉလွင်ႈမေးဢမ်ႇမီးမေး ဝူၼ်ႉလွင်ႈလုၵ်ႈဢမ်ႇမီးလုၵ်ႈ။ မိူဝ်ႈႁဝ်းဝူၼ်ႉၵႂႃႇၵႂႃႇ ႁဝ်းဝႃႈ မိူဝ်ႈႁဝ်းတိုၵ်ႉႁဵတ်းၵၢၼ်တြႃးၼႆႉၵႃႈ ၵေႃႉၼၼ်ႉၵေႃႈ ပၵတိမိူၼ်ၵဝ်ႇၼေႃႈ။ မိူဝ်ႈႁဝ်းတိုၵ်ႉႁဵတ်းၵၢၼ်တြႃးၼႆႉ ၸၢမ်းဝၢင်းတူၺ်းလူး မၼ်းတေသၢမ်းသႃႇ သၢမ်းသႃႇ သမ်ႉဝႃႈတေငဝ်ၼႆယဝ်ႉ ပေႃးဢမ်ႇမီးမေး ဢမ်ႇမီးၽူဝ် ဢမ်ႇမီးလုၵ်ႈၼႆ ဢမ်ႇမီးၵူၼ်းဢုပ်ႇယဝ်ႉ။ ပေႃးၵႃႈႁဝ်းထုၵ်ႇၽိုၵ်းဝႆႉ ဝၼ်းၼိုင်ႈမႃးၵေႃႈ ၶဝ်ဢမ်ႇၵႂႃႇၸွမ်းႁဝ်းၼင်ႇၵဝ်ႇ။ ပေႃးႁဝ်းတေတၢႆၵေႃႈ ႁဝ်းထဝ်ႈၵေႃႈ ၶဝ်ဢမ်ႇထဝ်ႈၸွမ်းႁဝ်းၼင်ႇၵဝ်ႇ မၼ်းပၼ်ၵၼ်လႆႈလူး ဢမ်ႇႁိမ်ၵၼ်လႆႈၼႃႇ။ မိူဝ်ႈၼုမ်ႇမႃးၽႄႈၵၼ်ၵဝ်ဢိတ်းလူး ၵဝ်တေလႆႈၼုမ်ႇမႃးၵေႃႈ ဢမ်ႇဝႃႈလႆႈလူးၼႃႇ။ တႃႇယေႃးၵႃႇၵဝ်ၼႆႉ ပဵၼ်ၼမ်ၼႃႇ မႃးဢဝ်ပၼ်ၽွင်ႈလူး ဢမ်ႇဝႃႈလႆႈလူးၼႃႇ ဢမ်ႇၸၢင်ႈၽႄႈၵၼ်ၼင်ႇၵဝ်ႇ။ ၵဝ်တေတၢႆယဝ်ႉဝႃႈ မႃးယွၼ်းဢဝ်ဢိတ်းၼိုင်ႈၼႆ ၵဝ်တေလႆႈသၢၵ်ႈယၢဝ်း ဢမ်ႇဝႃႈလႆႈၼင်ႇၵဝ်ႇ။ မီးၽႂ်ၸွႆႈၽႂ်လႆႈၼင်ႇၵဝ်ႇ။ ပဵၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းဝႃႈ လွင်ႈတၢင်းၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ႁဝ်းလူဝ်ႇၽိုၵ်းဝႆႉ တင်ႈတႄႇႁူဝ်ပိုၼ်းငဝ်ႈမၼ်းၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ဢၼတ်ႉတ ပေႃးတေလႆႈပွင်ႇၸႅင်ႈလႅင်းၸႂ်ဢၼတ်ႉတ။ ဢၼတ်ႉတၼႆႉၵေႃႈ လူဝ်ႇၽိုၵ်းတီႈပွင်ႇမၼ်းၼႃႇ။ ယၢင်ႇဢိင်ၵေႃႈ ဢၼတ်ႉတၵေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ၸိူဝ်ႉမၢင်မဵဝ်း မဵဝ်းဢၼ်လီဢၢႆၼၼ်ႉၵေႃႈ ဢၼတ်ႉတၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈ လူဝ်ႇမေႃထိင်းတူဝ်ထိင်းၸႂ် လူဝ်ႇမေႃထိင်းဢိၼ်ႇတရႄႇၶွင်ႁဝ်း။ ဢဝ်ၵႂႃႇၸႂ်ႉၸပ်းမဵဝ်းမၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၵႂႃႇၸႂ်ႉႁႅမ်သတ်ႉတဝႃႇ ႁႅမ်ယုင်း ႁႅမ်မူတ်ႉပူၵ်ႇမူင်ႈမႅင်း ပဵၼ်ဢၼတ်ႉတၵေႃႈ ဢမ်ႇလႆႈၼင်ႇၵဝ်ႇ။ ၵႂႃႇႁႅမ်ပိူၼ်ႈၼႆႉ ဢမ်ႇလႆႈၼင်ႇၵဝ်ႇ။ ၵႂႃႇၶႃႈၵႂႃႇႁႅမ်ပိူၼ်ႈ ႁႂ်ႈပဵၼ်ဢၼတ်ႉတ ႁဵတ်းပဵၼ်သင်ဢႃႈ၊ ပေႃးပဵၼ်ဢၼတ်ႉတၵေႃႈ ယဝ်ႉၵေႃႈ ၽိတ်းၼင်ႇၵဝ်ႇၼႃႇ။ ႁႂ်ႈမၼ်းၸႂ်ႉၸပ်းထုၵ်ႇၸပ်းတီႈၸပ်းတၢင်းမၼ်းၼႃႇ။ ႁဝ်းလူဝ်ႇတူၺ်းတူဝ်တူၺ်းၸႂ် တုၵ်ႉၶၶၢၼ်ၸႂ်မႃး ၵႃႈႁိုဝ် ဢၼ်ႁၵ်ႉၼႃႇလိူဝ်ပိူၼ်ႈ ၸဝ်ႈၵဝ်ႇၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ တေႃႈၼင်ႇတူဝ်ၸဝ်ႈၵဝ်ႇ ႁၵ်ႉၼႃႇလိူဝ်ပိူၼ်ႈၼႆႉ ၵဝ်ယင်းၸုၼ်ႉလႆႈဢႃႈၼႆ ဝႆႉၸႂ်တီႈၼႆႈၵမ်း။ ၸႂ်ၵဝ်ယင်းၸုၼ်ႉလႆႈဢႃႈ၊ ၸဵပ်းၵဝ်ယင်းၸုၼ်ႉလႆႈဢႃႈ၊ တၢင်ႇၸိူဝ်ႉတၢင်ႇလွင်ႈၼႆႉ ၵဝ်သမ်ႉၸုၼ်ႉလႆႈၼႆ ဢမ်ႇၸႂ်ႈမဵဝ်းမၼ်းယဝ်ႉ၊ ၽိတ်းတႃၽိတ်းတၢင်းမၼ်းယဝ်ႉ။ ဝႆႉၸႂ်တီႈၼႆႈၵမ်းၼိုင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ႁွတ်ႈထိုင်မႃး မိူဝ်ႈလိူၼ် 8 လွင်ႈ 5 ၶမ်ႈၼၼ်ႉၼႆႉၵေႃႈ ၸဝ်ႈရႁၢၼ်းတႃႇၶဝ် ၸဝ်ႈၵေႃးရၼ်ႇယ ၸဝ်ႈဝပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ်ၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶူပ်းၵၼ်မူတ်းမူတ်းသဵင်ႈသဵင်ႈ ပႃးၽြႃးပဵၼ်ၸဝ်ႈၵေႃႈ သူႇၼိုင်ႈၼၼ်ႉ။ ဢၼ်ၼႆႉ ႁဝ်းဝႃႈ ဢဝ်လွင်ႈတၢင်းပၵ်းပိူင် တီႈဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးၼႄႁဝ်း ၵွပ်ႈပိူဝ်ႈမၼ်းလိုၵ်ႉလမ်ႇ မၼ်းလီႁေႃး မၼ်းလီထွမ်ႇ မၼ်းလီၵျၢင်ႉတိုဝ်းၵမ်ၼႃႇ ၵွပ်ႈပိူဝ်ႈမၼ်းပဵၼ်လွၵ်းလၢႆး ဢၼ်ႁဝ်းႁဵတ်းယူႇၼၼ်ႉလႄႈ ႁဝ်းၵေႃႈ ၵိုင်ႇတၢၼ်ႇတေႁူႉ ၵိုင်ႇတၢၼ်ႇတေဢဝ်မႃးၸႂ်ႉတိုဝ်းၵမ်ၼင်ႇၵဝ်ႇ။ မၼ်းယူႇႁိူၼ်းလႂ်လင်လႂ်ၵေႃႈ ယႃႉပႅတ်ႈမူတ်းမူတ်းၼၼ်ႉၼႃႇလီ မၼ်းသုၵ်ႉသၵ်ႉ။ ၵုမ်ႇၵႃႈၸႂ်တိတ်းဢၼ်ၼႆႉၼႃႇ တိတ်းလင်ၼိုင်ႈလင်သွင် မၼ်းယဝ်ႉဢီႈပွၵ်ႈဢႃႈ။ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ် ၸုၼ်ႉၸႂ်၊ မႃးတီႈၸဵပ်း ၸုၼ်ႉၸဵပ်း ဢၼ်ၼၼ်ႉ ပွင်ႇဝႃႈ ယႃႉပႅတ်ႈဢႃႈ။ မႃးတီႈသၺ်ႇၺႃႇ ၸုၼ်ႉသၺ်ႇၺႃႇ၊ မႃးတီႈသင်ႇၶႃႇရ ၸုၼ်ႉသင်ႇၶႃႇရ။ ၸႂ်ႁၼ် ၸႂ်ႁူႉ ၸႂ်ႁပ်ႉ ၸႂ်တွင်း ၸႂ်လႅၵ်ႈလၢႆႈ ဢၼ်ၼၼ်ႉၼႃႇ မၼ်းၶႂ်ႈမႃးလွၵ်းလႂ်ၸႂ်လႂ်ၵေႃႈ ၸုၼ်ႉမူတ်းမူတ်း။ ယႃႇပေဢဝ်ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇၸွမ်းမၼ်း။ ဢၼ်ၼႆႉၵေႃႈ ႁႂ်ႈႁဝ်း ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်ႈတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ၊ ထမ်းၸႂ်ႁူႉႁူႉ ဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်ႈတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ ၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ၼႆတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉဢေႇၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။